ၵူၼ်းမိူင်းၶၢင်ၶဝ် ႁၼ်ဝႃႈ တပ်ႉသိုၵ်း TNLA ပူၼ်ႉပႅၼ် ပေႉၵိၼ်ၶဝ်မႃးၼႆႉ ၶဝ်ၵေႃႈ ႁႃလွၵ်းလၢႆး တႃႇတေၶိုၼ်းႁပ်ႉမိုဝ်း တွပ်ႇတႅၼ်းၵႂႃႇၼႆႉ ဢၼ်ၼၼ်ႉၵေႃႈ ပဵၼ်ဢၼ်ႁၢင်ႈႁႅၼ်း တပ်ႉသိုၵ်းၶၢင် KIA ၶဝ်ၶႃႈၼေႃႈ။ တႄႉတႄႉမၼ်းတႄႉ ဢၼ်ၸၢဝ်းၶိူဝ်းၶဝ် ႁၢင်ႈႁႅၼ်းသိုၵ်းတေႃႇၵၼ် ၸိူဝ်းၼႆႉတႄႉ မၼ်းပဵၼ်ၽွၼ်းတုမ်ႉယွၼ်ႈ ဢၼ်ၸၢင်ႈႁၢႆႉၸႃႉ ဝၼ်းတၢင်းၼႃႈ။ ပေႃးဝႃႈ ၸၢဝ်းၶိူဝ်းလႆႈတိုၵ်းၵၼ်မႃးၼႆ တူၵ်းလွၵ်းသိုၵ်းမၢၼ်ႈလႄႈ တူၵ်းလွၵ်းမိူင်းၶႄႇ လိူဝ်ၼၼ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ လႆႈထူပ်းၽေးပၢင်တိုၵ်း ၵူၼ်းသိုၵ်းတင်းသွင်ၽၢႆႇၵေႃႈ လႆႈတၢႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီသေလၢႆတႄႉတႄႉ။ လွၵ်းလၢႆးပၢႆးဝူၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢၼ်လူဝ်ႇႁဵတ်းမီးတင်းၼမ် ၵူၺ်းၵႃႈ သမ်ႉလူဝ်ႇၽိူမ်ႉႁႅင်းသိုၵ်းသႂ်ႇၵၼ်ၼႆ ယွၼ်ႉပိူဝ်ႈဝႃႈ တၢင်းၽၢႆႇ TNLA ၵေႃႈ သမ်ႉႁုပ်ႈသိမ်းပႅတ်ႈ တပ်ႉသိုၵ်းၶၢင် KIA လၢႆပိုၼ်ႉတီႈၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၸွမ်းၵိၵ်ႈၸွမ်းလၢၼ်ႇ ဢမ်ႇဝႃႈတေပဵၼ်တီႈလုမ်းၵပ်းသၢၼ်ၼႆႉ ၸိူဝ်းၼၼ်ႉၵေႃႈ ထုၵ်ႇ TNLA ၶဝ်ယႃႉပႅတ်ႈၼႆ။ တႄႇပေႃးမႃးထွမ်ႇတူၺ်း တၢင်းၽၢႆႇတပ်ႉသိုၵ်း TNLA ၶဝ်တႄႉၵေႃႈ ၶဝ်ၵေႃႈသမ်ႉဝႃႈ ၶၢင် KIA ပူၼ်ႉပႅၼ်ၵူၼ်းၶိူဝ်းၶဝ်ၼႆၼၼ်ႉၶႃႈၼေႃႈ။ တင်းသွင်ၽၢႆႇၵေႃႈ ပွင်ႇဝႃႈ ၵႃၼႆႉၵဝ်ႉ ၵဝ်ႉၼႆႉၵႃၼႆ ပေႃးႁႃတၢင်းဢွၵ်ႇမၼ်းဢမ်ႇလႆႈၵေႃႈ တေပဵၼ်ပၢင်တိုၵ်းၵၼ်၊ ပေႃးတိုၵ်းၵၼ်မႃးၵေႃႈ တုမ်ႉတိူဝ်ႉတေႃႇၵူၼ်းမိူင်းလႄႈ ၵူၼ်းသိုၵ်းတင်းသွင်ၽၢႆႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းၼႂ်းမိူင်းတႆးႁဝ်း ပေႃးတေလူလႆႈႁူႉၶိုတ်းတၼ်းငဝ်းလၢႆးၼၼ်ႉၼႆ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်ၵႂႃႇၸွမ်းၵၼ်ၼႆၶႃႈၼေႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးၵၼ် တူၵ်းမၼ်းယူႇၶိုၼ်း ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈမႃးတူၺ်းတင်း တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းၶၢင် KIA လႆႈထုၵ်ႇမိူင်းၶႄႇမိပ်ႇငႅၼ်းႁၢဝ်ႈႁႅင်းသေလႄႈ လႆႈၵႂႃႇၶိုၼ်ႈပၢင်ၵုမ်တီႈမိူင်းၶႄႇ။ ၶႄႇၸီႉသင်ႇတင်းသွင်ၸုမ်း ဢမ်ႇဝႃႈတေပဵၼ် တပ်ႉသိုၵ်းၶၢင် KIA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ ၶႄႇလၢတ်ႈဝႃႈ ႁႂ်ႈၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈ ယဝ်ႉၵေႃႈ လွင်ႈၵၢၼ်ၵႃႉၶၢႆ ၼႂ်းမိူင်းၶၢင် ၼႂ်းမိူင်းတႆးၼၼ်ႉၵေႃႈ ႁႂ်ႈၶိုၼ်းလႆႈႁဵတ်းမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ လူဝ်ႇလႆႈၵိုတ်းပၢင်တိုၵ်းၼႆၶႃႈၼေႃႈ။ ၽၢႆႇတၢင်းသိုၵ်းၶၢင်ၶဝ်ၼႆႉ လႆႈဝႃႈထုၵ်ႇမိူင်းၶႄႇၼႆႉ မိပ်ႇႁၢဝ်ႈႁႅင်းဝႆႉၶႃႈၼေႃႈ ႁႂ်ႈၵိုတ်းပၢင်တိုၵ်း ယွၼ်ႉပိူဝ်ႈဝႃႈ သိုၵ်းၶၢင် KIA ၼၼ်ႉ မၼ်းပဵၼ်ဢဵၼ်ႁႅင်းယႂ်ႇၸုမ်းၼိုင်ႈ ယဝ်ႉၵေႃႈ ႁူမ်ႈၸွမ်း PDF ယဝ်ႉၵေႃႈ သိုပ်ႇၶဝ်ႈပၢင်တိုၵ်းတေႃႇသိုၵ်းမၢၼ်ႈၶႃႈၼေႃႈ။ မၼ်းၵႂႃႇယူႇၵႃႈလုၵ်ႉလၢမ်း ႁဵတ်းႁႂ်ႈ လွင်ႈႁူမ်ႇလူမ်ႈသိုၵ်းမၢၼ်ႈၼၼ်ႉ ဢေႇမႃးၵူႈဝၼ်းၼႆ။ ၵမ်းၼႆႉ ပၢႆးမၢၵ်ႈမီးၶွင်ၶႄႇၼၼ်ႉၵေႃႈ ဢမ်ႇၸၢင်ႈႁဵတ်းသၢင်ႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တပ်ႉသိုၵ်းၶၢင် KIA ၼၼ်ႉ ၵုမ်းၵမ်ဝႆႉ။ ၵမ်းၼႆႉ သိုၵ်းမၢၼ်ႈၵေႃႈ သမ်ႉဢဝ်ၶိူင်ႈမိၼ်ယိုဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ တႃႇတေဢဝ်ပၢႆးမၢၵ်ႈမီး ၼႂ်းမိူင်းၶၢင်ၵႂႃႇၸူးမိူင်းၶႄႇၵေႃႈယၢပ်ႇ။ ယဝ်ႉၵေႃႈ ထႅင်ႈတၢင်းၼိုင်ႈ KIA ၼႆႉသမ်ႉ ဢဝ်ႁႅင်းသိုၵ်းထူဝ်းၶဝ်ႈၼႂ်းမိူင်းတႆးဝႆႉတင်းၼမ်။ တီႈၼႆႈၵေႃႈ ႁဵတ်းႁႂ်ႈမိူင်းၶႄႇၵေႃႈ ဢမ်ႇပေႃးၶႂ်ႈပေႃးၸႂ်ၼိူဝ်ၶၢင် KIA ၶႃႈၼေႃႈ။ မိူၼ်ၸိူင်ႉဝႃႈ ႁဵတ်းႁႂ်ႈ KIA ၼႆႉ ဢဝ် PDF ၶဝ်ႈမိူင်းတႆး ယဝ်ႉၵေႃႈ ၸၢင်ႈမီးလွင်ႈတုမ်ႉတိူဝ်ႉတေႃႇလွင်ႈၵၢၼ်ၵႃႉၶၢႆတေႃႇၸူးမိူင်းၶႄႇ။ ဢၼ်ၼၼ်ႉၵေႃႈ KIA လႆႈဝႃႈ ထုၵ်ႇၶႄႇၼႆႉ မိပ်ႇငႅၼ်းတႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ၵူဝ်းၵၢင်ႉလူးၼႆႉ ၵူဝ်းၵၢင်ႉၼႆႉၵေႃႈ ၶႄႇႁွင်ႉၵႂႃႇၵေႃႈ ႁွင်ႉတင်းသွင်ၽၢႆႇၶႃႈၼေႃႈ။ ႁွင်ႉၵႂႃႇမိူဝ်ႈဝႃးၶႃႈၼေႃႈ။ ႁွင်ႉၵႂႃႇမိူဝ်ႈဝႃး မိူဝ်ႈၼႆႉၵေႃႈ ႁဝ်းၶႃႈလႆႈႁၼ်ၶၢဝ်ႇ ႁွင်ႉၵႂႃႇမိူဝ်ႈဝႃး ႁွင်ႉတင်းသိုၵ်း MNDAA ၵူဝ်းၵၢင်ႉလႄႈ သိုၵ်းၶၢင် KIA ႁဵတ်းသင်လႄႈ ႁွင်ႉၵႂႃႇၽွမ်ႉၵၼ်လႃႇ သွင်ၸုမ်းၼႆႉၼႆ ပေႃးတၢင်းႁွင်ႇၼႆႉ ပေႃးဝႃႈဢုပ်ႇလႆႈၵူဝ်းၵၢင်ႉ ၵူဝ်းၵၢင်ႉႁဵတ်းၸွမ်း ၵေႃႈတေလူတ်းႁႅင်း တိုၵ်းသိုၵ်းမၢၼ်ႈၼႂ်းမိူင်းတႆး။ မိူၼ်ၸိူင်ႉၼင်ႇ TNLA ၸုမ်းလဵဝ် တိုၵ်းသိုၵ်းမၢၼ်ႈၼႂ်းမိူင်းတႆးၼၼ်ႉၼႆႉ မၼ်းၵေႃႈတေဢမ်ႇမီးႁႅင်းၵမ်းလိုၼ်းမႃး TNLA ၵေႃႈတေၵိုတ်းၵႂႃႇ။ ပဝ်ႉမၢႆၶွင်မိူင်းၶႄႇၼၼ်ႉ ၶႂ်ႈႁႂ်ႈ TNLA ၼႆႉ လႆႈထွႆတပ်ႉသိုၵ်း တီႈမိူင်းၵုတ်ႈ ယဝ်ႉၵေႃႈ တီႈၼွင်ၶဵဝ် တီႈတပဵၵ်ႉၵျိင်းၶႃႈၼေႃႈ။ တီႈၼၼ်ႈၼႆႉ ၶဝ်ႁူမ်ႈၵၼ်တင်း PDF ၵမ်းၼႆႉ PDF လႄႈတင်း TNLA ၼႆႉ မၼ်းတိုၵ်ႉႁူမ်ႈမိုဝ်းၵၼ် ပဵၼ်ဢဵၼ်ႁႅင်း ဢၼ်တိုၵ်းသိုၵ်းမၢၼ်ႈၼႂ်းမိူင်းတႆး ၵေႃႈလႆႈဝႃႈ ႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ သိုၵ်းၵူဝ်းၵၢင်ႉၼႆႉ ယႃႇပေႁႂ်ႈလႆႈယုင်ႈၸွမ်း TNLA ယႃႇပေၸွႆႈ TNLA ဢၼ်ၼၼ်ႉၵေႃႈ မိူင်းၶႄႇၶဝ်ၵေႃႈ မိပ်ႇငႅၼ်း ယဝ်ႉၵေႃႈ ႁႂ်ႈ KIA ၼၼ်ႉ ႁႂ်ႈထွၼ်ပၼ်ဝဵင်းလႃႈသဵဝ်ႈၼႃႇ။ ပေႃးဝႃႈ KIA ၶဝ်ထွၼ်ဢဝ် ပေႃးဝႃႈ MNDAA ၵူဝ်းၵၢင်ႉၶဝ် ထွၼ်ဢွၵ်ႇဝဵင်းလႃႈသဵဝ်ႈၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင်ၵေႃႈ ယႃႇပေႁႂ်ႈလႆႈမႃးသုၵ်ႉယုင်ႈ တေႃႇသိုၵ်းမၢၼ်ႈၼႂ်းမိူင်းတႆးၼႆႉ။ ဢၼ်ၼၼ်ႉၵေႃႈ မိူင်းၶႄႇၼႆႉ မိပ်ႇငႅၼ်းသွင်ၸုမ်းႁၢဝ်ႈႁႅင်းဝႆႉၶႃႈၼေႃႈ။ ႁဵတ်းသင်လႄႈ မိူင်းၶႄႇၼႆႉ မိပ်ႇၵူဝ်းၵၢင်ႉလႃႇ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉၼၼ်ႉ မၼ်း ၵမ်ႈၼမ်မၼ်းၵေႃႈ ၸမ်ၸႂ်ၵၼ်တင်းၶႄႇယူႇၼၼ်ႉၶႃႈၼေႃႈ၊ မၼ်းၸမ်ၸႂ်ၵၼ်တင်းၶႄႇယူႇ။ ၵူၺ်းၵႃႈ ၵူဝ်းၵၢင်ႉသမ်ႉ ၸွႆႈထႅမ်ဝႆႉ TNLA ၼေႃႈ၊ မိူဝ်ႈတၢင်းၶဝ်ၵေႃႈ ယၢမ်ႈႁူမ်ႈမႃးၼႂ်းတိုၵ်းၼေႃႈ၊ ယဝ်ႉၵေႃႈ ၶဝ်ၵေႃႈတင်း AA ႁေ TNLA ယဝ်ႉၵေႃႈ MNDAA ၶဝ်သၢမ်ၸုမ်းၼႆႉ လႆႈဝႃႈပဵၼ်ဢဵၼ်ႁႅင်းလၵ်းၵေႃႈဝႃႈလႆႈ ဢၼ်တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆးပွတ်းႁွင်ႇၶႃႈၼေႃႈ။ ၶဝ်သၢမ်ၸုမ်းၼႆႉ လႆႈဝႃႈပဵၼ်ဝႆႉထီႉၼိုင်ႈၼႂ်းမိူင်းတႆးၶႃႈ၊ ဢၼ်တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆးၶႃႈၼေႃႈ။ ၵမ်းၼႆႉ လၢႆလိူၼ်ပူၼ်ႉမႃးၼၼ်ႉၼႆႉ ၵူဝ်းၵၢင်ႉၼၼ်ႉ လႆႈတူၵ်းလူင်းၵႂႃႇတီႈမိူင်းၶႄႇဝႃႈ တေၵိုတ်းပၢင်တိုၵ်းၼႃႇ၊ ၵူၺ်းၵႃႈ ဢမ်ႇပႆႇယွမ်းထွႆပၼ်တီႈဝဵင်းလႃႈသဵဝ်ႈၼႃႇ။ ဢၼ်ဢွၵ်ႇၵေႃႈ လႆႈငိၼ်းထွႆဢွၵ်ႇမၢင်သုၼ်ႇၶႃႈၼေႃႈ၊ ၵူၺ်းၵႃႈ ဢမ်ႇၸႂ်ႈလႆႈထွႆဢွၵ်ႇတင်းမူတ်း။ ၵမ်းၼႆႉ ၽၢႆႇတၢင်းၵူဝ်းၵၢင်ႉၶဝ်သမ်ႉ မီးၽႅၼ်တွၼ်ႈတႃႇတေ တိုၵ်းသူၼ်းၵူၼ်းမိူင်းၼႂ်းပိုၼ်ႉတီႈဝဵင်းလႃႈသဵဝ်ႈၼၼ်ႉ ဢွၵ်ႇမႃးၼႄၵၢင်ၸႂ်တေႃႇမိူင်းၶႄႇ ဝႃႈတီႈၼႆႈၼႆႉ KIA မႃးဢဝ် MNDAA ၵူဝ်းၵၢင်ႉမႃးၵုမ်းၵမ်ၵေႃႈ မၼ်းၵတ်းယဵၼ်ယူႇယဝ်ႉၼႃႇ၊ ယႃႇပေႁႂ်ႈမိူင်းၶႄႇၼႆႉမႃးၸိမ်ၸွမ်းၼႃႇ။ ၼႂ်းပိူဝ်ႈႁဵတ်းၸိူင်ႉၼႆၼႆႉ မိူၼ်ၸိူင်ႉဝႃႈ ၵူၼ်းမိူင်းၼႆႉ ႁပ်ႉႁွင်းတပ်ႉသိုၵ်းၵူဝ်းၵၢင်ႉယူႇ။ တပ်ႉသိုၵ်းၵူဝ်းၵၢင်ႉၵေႃႈ တေဢဝ်လွင်ႈတၢင်းၼႆႉသေလႄႈ ၶိုၼ်းငူပ်ႉငီႉတေႃႇၶႄႇၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈၶႄႇၼႆႉ ႁဵတ်းလႆႈၵူဝ်းၵၢင်ႉထွႆဢွၵ်ႇလႃႈသဵဝ်ႈလႆႈၼႆ သိုၵ်းမၢၼ်ႈၵေႃႈ ၶိုၼ်းယူႇလႃႈသဵဝ်ႈ။ ၵမ်းၼႆႉ ပေႃးသိုၵ်းမၢၼ်ႈၶိုၼ်းယူႇတီႈဝဵင်းလႃႈသဵဝ်ႈၼႆ တႃႇသိုၵ်းမၢၼ်ႈတေၶိုၼ်းၵႂႃႇတိုၵ်း သီႇပေႃႉဝႃႈ ၵျွၵ်ႉမႄး မၼ်းတေဢမ်ႇယၢပ်ႇဢႃႈ။ ၸွမ်းပိူဝ်ႈသင်ၼႆ မၼ်းတေတင်ႈၵႂၢင်ႈႁိူဝ်းမိၼ် မၼ်းတီႈလႃႈသဵဝ်ႈၼၼ်ႉ မၼ်းမီးၵႂၢင်ႈႁိူဝ်းမိၼ်ၼၼ်ႉၶႃႈၼေႃႈ၊ မၼ်းမီးၵႂၢင်ႈႁိူဝ်းမိၼ် မၼ်းမီး တႃႇတေဢဝ်ၶိူင်ႈၵွင်ႈလူင်မႃးတမ်းၼႆၵေႃႈ ၵုမ်းၵမ်မိူင်းတႆးပွတ်းႁွင်ႇတင်းသဵင်ႈ ဝႃႈတေဝႆႉပၢၵ်ႇမၼ်းၵႂႃႇၸူးၽႂ်တင်းလႂ်ၵေႃႈလႆႈၼၼ်ႉၶႃႈၼေႃႈ။ တႄႇဝႃႈ ဢၼ်ၼႆႉၼႆႉ ဝဵင်းလူင်လႃႈသဵဝ်ႈၼႆႉ မၼ်းပဵၼ်မႁႃႇပျူႇႁႃႇတၢင်းၵၢၼ်သိုၵ်းၶွင်သိုၵ်းမၢၼ်ႈ မၼ်းလမ်ႇလွင်ႈတွၼ်ႈတႃႇသိုၵ်းမၢၼ်ႈတႄႉတႄႉ ဝဵင်းလူင်လႃႈသဵဝ်ႈၶႃႈၼေႃႈ။ ၵမ်းၼႆႉ ဢၼ်လမ်ႇလွင်ႈထႅင်ႈ မိူၼ်ၸိူင်ႉၼင်ႇ ႁဝ်းၶႃႈဝႃႈ ဝဵင်းမိူင်းၵုတ်ႈလႄႈ ဝဵင်းၼွင်ၶဵဝ် ႁူမ်ႈပႃးတင်းတပိၵ်ႉၸိင်းၼႆႉ ဢၼ်ၼႆႉ ၼႂ်းသၢမ်ဝဵင်းၼႆႉ ပေႃးဝႃႈ လုတ်ႈမိုဝ်းၵႂႃႇဝဵင်းလႂ်ဝဵင်းၼိုင်ႈၵေႃႈ မိူၼ်ၸိူင်ႉၼင်ႇ တႃႇတေလွၵ်ႇငိူတ်ႈတေႃႇဢႃႇၼႃႇသိုၵ်းမၢၼ်ႈၼႃႇ ၼင်ႇႁိုဝ် PDF လႄႈ TNLA ၶဝ် တႃႇတေလွၵ်ႇငိူတ်ႈတေႃႇႁႅင်းသိုၵ်းမၢၼ်ႈၼၼ်ႉ မၼ်းတေလူတ်းဢေႇလူင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈၵူဝ်းၵၢင်ႉလႄႈ KIA ၼႆႉ လႆႈၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႆ TNLA လႄႈတင်း PDF ၼၼ်ႉ တေဢမ်ႇမီးႁႅင်းႁၵ်ႉသႃလႆႈ ဝဵင်းမိူင်းၵုတ်ႈလႄႈ ဝဵင်းၼွင်ၶဵဝ် ဝႃႈႁူမ်ႈပႃးတင်းဝဵင်းတပိၵ်ႉၸိင်းၶႃႈၼေႃႈ။ တီႈၼႆႈၼႆႉ ပေႃးဝႃႈ ပဝ်ႉမၢႆၶွင်ၶႄႇၼႆႉ မၼ်းၶႂ်ႈႁႂ်ႈသိုၵ်းမၢၼ်ႈၼႆႉ ၶိုၼ်းၽိုၼ်ႉမီးႁႅင်းမႃးၶိုၼ်းၼႃႇ။ ႁဵတ်းၸိူင်ႉႁိုဝ်လႃႇၼႆ မိၼ်းဢွင်ႇလႅင်ႇၼႆႉ မၼ်းလႅၼ်ႈႁႃရတ်ႉသျႃး။ ၵမ်းၼႆႉ ၶႄႇဝႃႈ ႁဝ်းတိတ်းၸပ်းမိူင်းသူဝႆႉယူႇယဝ်ႉၼႃႇ၊ ပေႃးဝႃႈသူႁဵတ်းၸွမ်းႁဝ်း ႁဝ်းၵေႃႈတေၸွႆႈသူၼႃႇ၊ ၶႄႇၵေႃႈတေၸွႆႈသိုၵ်းမၢၼ်ႈၼၼ်ႉၶႃႈၼေႃႈ။ ယႃႇပေဢဝ်ရတ်ႉသျႃးၶဝ်ႈမႃး ၼႆ ၶႄႇၼႆႉ မၼ်းၵေႃႈၸိူင်ႉၼၼ်။ တႄႉတႄႉၼႆႉ ရတ်ႉသျႃးလႄႈၶႄႇၼႆႉ ၶဝ်ႁဵတ်းၵေႃႉၵၼ်ၼႃႇ၊ ယွၼ်ႉပိူဝ်ႈၽူႈၶဵၼ်ၶဝ်ပဵၼ်ၵေႃႉလဵဝ်ၵၼ်ၵူၺ်း၊ ၽူႈၶဵၼ်ၶဝ်ၼႆႉပဵၼ်ဢမေႇရိၵၢၼ်ႇၼင်ႇၵၼ်။ ၵမ်းၼႆႉ ပေႃးဝႃႈၶဝ်ဢမ်ႇႁူမ်ႈႁွမ်းၵၼ်ၼႆ ရတ်ႉသျႃးၵေႃႈ ဢမ်ႇၸၢင်ႈၵႂႃႇပိုင်ႈၽႂ်။ ၵမ်းၼႆႉ ပေႃးဝႃႈရတ်ႉသျႃးတေၶဝ်ႈမႃးယူႇၼႂ်းမိူင်းႁူမ်ႈတုမ်တႄႉတႄႉ ၼႂ်းမိူင်းမၢၼ်ႈၼႆႉတႄႉတႄႉၼႆ ၶႄႇၵေႃႈမႆႈၸႂ်ဢႃႈ။ ဝၼ်းမိူဝ်းၼႃႈမႃးၼႆ ရတ်ႉသျႃးၼႆႉ မၼ်းၸၢင်ႈပိၼ်ႇၶၢင်ႈမၼ်းၼႃႇ။ မိူၼ်ၸိူင်ႉၼင်ႇၵၢၼ်မိူင်းၼႆႉ မၼ်းယၢမ်ႈပဵၼ်မႃးတႃႇသေႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ဢမေႇရိၵၢၼ်ႇၶဝ်ႁႅင်းပႆႇယႂ်ႇတႄႉတႄႉ ၶဝ်တႃႇတေတေႃႇသူႈတေႃႇသႁၽၢပ်ႈသူဝ်ႇဝဵတ်ႉၼၼ်ႉၼႆႉ ၶဝ်ၵေႃႈမႃးႁူမ်ႈမိုဝ်းၶႄႇ မၢင်သႁၽၢပ်ႈသူဝ်ႇဝဵတ်ႉ။ ၵမ်းၼႆႉ ဝၢႆးသေသႁၽၢပ်ႈသူဝ်ႇဝဵတ်ႉၵူၼ်ႇပင်းၵႂႃႇယဝ်ႉၼႆႉ ဢမေႇရိၵၢၼ်ႇၶဝ်ၵေႃႈ ပဵၼ်မႃးၼႃႇတူဝ်ႇၶႃႈၼေႃႈ။ ယဝ်ႉၵေႃႈ ၶဵင်ႈၶႅင်တေႃႇၶႄႇၶိုၼ်း၊ ယဝ်ႉၵေႃႈ ၶိုၼ်းယိုၼ်ႈမိုဝ်းႁႃရတ်ႉသျႃး၊ ၶိုၼ်းၶၢၼ်ႉဢမ်းၼၢတ်ႈတေႃႇၶႄႇၶွမ်ႇမိဝ်ႇၼိတ်ႉ။ ၼႂ်းဢမေႇရိၵၢၼ်ႇလႄႈရတ်ႉသျႃးဢေႃႈ ၶႄႇၼႆႉ ၶဝ်သၢမ်မိူင်းၼႆႉ ၶဝ်တိုၼ်းယၢမ်ႈပဵၼ်ၽူႈၶဵၼ်ၵၼ်။ ယဝ်ႉၵေႃႈ ပေႃးဝႃႈငဝ်းလၢႆးမၼ်းလႅၵ်ႈလၢႆႈမႃး ၶဝ်ၵေႃႈၶိုၼ်းပဵၼ်ဢူၺ်းလီၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉၼႆႉ ၶႄႇၼႆႉမႆႈၸႂ်ယဝ်ႉဝႃႈ မိၼ်းဢွင်ႇလႅင်ႇၼႆႉ ပေႃးဝႃႈ မိူင်းၶႄႇၼႆႉ ဢမ်ႇႁႄႉႁၢမ်ႈၸၢဝ်းၶိူဝ်းလႆႈလႄႈ ၸၢဝ်းၶိူဝ်းတိုၵ်ႉသိုပ်ႇလုၵ်ႉလၢမ်းၶဝ်ႈၸမ်ပိုၼ်ႉတီႈ တီႈသိုၵ်းမၢၼ်ႈယူႇတိၵ်းတိၵ်း ပေႃးၼႆၸိုင် လွင်ႈမၼ်ႈၵိုမ်း လွင်ႈႁူမ်ႇလူမ်ႈ တွၼ်ႈတႃႇသိုၵ်းမၢၼ်ႈၼၼ်ႉ မၼ်းဢေႇမႃးၵူႈဝၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈ မိၼ်းဢွင်ႇလႅင်ႇၵေႃႈ လႅၼ်ႈႁႃရတ်ႉသျႃး။ ၵမ်းၼႆႉ ၶႄႇႁႅမ်ဝူၼ်ႉဝႃႈ ပေႃးဝႃႈရတ်ႉသျႃးၶဝ်ႈမႃးၼႆ ပေႃးဝႃႈရတ်ႉသျႃးၶဝ်ႈမႃးၼႆ ၶႄႇၸိူဝ်းၼၼ်ႉ ၶႄႇဢၼ်ၶႂ်ႈတူင်ႉၼိုင်မၢင်ပိုၼ်ႉတီႈ မၼ်းၵေႃႈတေယၢပ်ႇၼႃႇ၊ မၼ်းၵေႃႈတေယၢပ်ႇ။ ယွၼ်ႉပိူဝ်ႈဝႃႈ တင်းသွင်ၽၢႆႇတေမႃးႁၵ်ႉသႃ ၽွၼ်းပရယူတ်ႇၼၼ်ႉၼႃႇၼေႃႈ။ မၼ်းၸင်ႇဝႃႈ ၽွၼ်းပၢင်ႈ ပၢႆးမၢၵ်ႈမီး ဢၼ်မိူဝ်းလူင်းတိုၼ်းလၢင်း ၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ မၼ်းၸင်ႇၼင်ႇ ပေႃးဝႃႈရတ်ႉသျႃးမႃးၼႆ ရတ်ႉသျႃးၵေႃႈတေၶႂ်ႈတင်ႈတပ်ႉႁိူဝ်း တင်းပၢင်ႇလၢႆႇ၊ ၶႄႇၵေႃႈတင်ႈဝႆႉယူႇယဝ်ႉၼေႃႈ။ ၵမ်းၼႆႉ ၶႄႇၵေႃႈဢမ်ႇၶႂ်ႈႁႂ်ႈရတ်ႉသျႃးၶဝ်ႈမႃးၼႃႇ၊ ၶႄႇၼႆႉဢမ်ႇၶႂ်ႈႁႂ်ႈရတ်ႉသျႃးၶဝ်ႈမႃး။ ယွၼ်ႉပိူဝ်ႈၼႆ ရတ်ႉသျႃးလႄႈၶႄႇၼႆႉ ၽႅၼ်ႇလိၼ်ၶဝ်ၸပ်းၵၼ်ၼေႃႈ၊ ၶဝ်တိတ်းၸပ်းၵၼ် ဢၼ်တၢင်းပွတ်းတၢင်းၵဝ်းလီၼိူဝ်ၼၼ်ႉၶႃႈၼႃႇၼေႃႈ။ တိတ်းၸပ်းၵၼ်တၢင်းၵဝ်းလီၼိူဝ် ၶႄႇၵေႃႈၸပ်းၵၼ်။ ၵမ်းၼႆႉ ရတ်ႉသျႃးလႄႈ ၶႄႇၵေႃႈ ၸပ်းၵၼ်ဝႆႉ။ ယွၼ်ႉပိူဝ်ႈၸိူင်ႉၼႆလႄႈ တႄႉဝႃႈ ၵမ်းၼႆႉ ၶဝ်ၼႆႉ ႁိမ်လႅၼ်လိၼ်ၵၼ်ၶႃႈၼႃႇၼေႃႈ။ ၵမ်းၼႆႉ ၼင်ႇႁိုဝ် ရတ်ႉသျႃး တေဢမ်ႇမႃးမီးဢႃႇၼႃႇပႃႇဝႃႇ ၼႂ်းမိူင်းႁူမ်ႈတုမ်တူႉၼႆႉ ၼင်ႇႁိုဝ် မႁႃႇဢမ်းၼၢတ်ႈၼၼ်ႉ ႁႂ်ႈမၼ်းမီးမၼ်းၵေႃႉလဵဝ် ႁႂ်ႈမၼ်းမီးၶႄႇၵေႃႉလဵဝ် ယႃႇပေႁႂ်ႈမႁႃႇဢမ်းၼၢတ်ႈ ၸိူင်ႉၼင်ႇ ရတ်ႉသျႃးမႃးၼႃႇ။ မိူၼ်ၸိူင်ႉဢမေႇရိၵႃႇၼႆႉ မိူဝ်ႈလဵဝ်ၼႆႉ မၼ်းပႆႇပေႃးသူၼ်ၸႂ်တႄႉတႄႉ မၼ်းၵေႃႈပႆႇမႃးၼႃႇ။ ၵူၺ်းၵႃႈ ရတ်ႉသျႃးၼႆႉ လႆႈမီးၼွင်ႉလႅင်ၵႂႃႇၽိတ်ႈမွၵ်ႇမၼ်းမႃးယဝ်ႉ တေမႃးႁဵတ်းပၼ် ႁႅင်းၾႆးၾႃႉၼိဝ်းၶလီးယႃးၼေႃႈ။ ဢၼ်ၼၼ်ႉတႄႉ ပဵၼ်ၶဝ် ဢၼ်ၶဝ်ဢွၵ်ႇၶၢဝ်ႇၼေႃႈ။ ၵူၺ်းၵႃႈ လိုၵ်ႉလိုၵ်ႉ မီးၼွင်ႉလႅင်ၼၼ်ႉတႄႉ ၶဝ်တိုၼ်းဝူၼ်ႉဝႃႈ တေလႆႈမီးၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ဢၼ်ၼၼ်ႉပဵၼ်ပၢႆးဝူၼ်ႉမီးၼွင်ႉလႅင်ယဝ်ႉ။ ပေႃးဝႃႈ မီးၼွင်ႉလႅင်ၼႆႉ လႆႈတၢင်းႁူမ်ႈမိုဝ်းတီႈရတ်ႉသျႃးၼႃႇ လႆႈလၵ်ႉလွမ်ႁဵတ်းၼိဝ်းၶလီးယႃး ဝႃႈၼႆၸိုင် မိူၼ်ၸိူင်ႉၼင်ႇ မီးၼွင်ႉလႅင်ၵေႃႈ တေလႆႈယိပ်းဢမ်းၼၢတ်ႈၵႂႃႇလႆႈ ထႅင်ႈၶၢဝ်းၵႆ ထႅင်ႈၶၢဝ်းယၢဝ်း။ ဢၼ်ၼၼ်ႉၵေႃႈ ပဵၼ်ပဝ်ႉမၢႆၶွင် ပေႃးဝႃႈၵႂႃႇယွၼ်းၶႄႇတႄႉ ၶႄႇတိုၼ်းပၼ်မၼ်းၼေႃႈၼႃႇ။ ဝႃႈၵႂႃႇယွၼ်းႁႂ်ႈၶႄႇၼႆႉ မႃးၸွႆႈလွင်ႈၼိဝ်းၶလီးယႃးၼႆႉ ၶႄႇၼႆႉ တိုၼ်းတေဢမ်ႇပၼ်သိုၵ်းမၢၼ်ႈ ယွၼ်ႉပိူဝ်ႈသင် လႅၼ်လိၼ်မၼ်းတိတ်း လႅၼ်လိၼ်မၼ်းၸပ်းၵၼ်။ ပေႃးလႅၼ်လိၼ်မၼ်းၸပ်းၵၼ်ၼႆ သင်ဝႃႈဝၼ်းၼိုင်ႈမႃး ၶႄႇလႄႈမၢၼ်ႈ မီးပၼ်ႁႃၵၼ်မႃးၼႆ ၶႄႇၸၢင်ႈယိုဝ်းသႂ်ႇမိူင်း မၢၼ်ႈၵေႃႈ ၸၢင်ႈယိုဝ်းသႂ်ႇမိူင်းၶႄႇလႆႈၼႃႇ။ ပဵၵ်ႉသမ်ႉမၼ်းပဵၼ်မိူင်းလဵၵ်ႉသေတႃႉၵေႃႈ ပေႃးဝႃႈမၼ်းမီးၼိဝ်းၶလီးယႃးၼႃႇ ပိူၼ်ႈၵေႃႈၵူဝ် မိူၼ်ၸိူင်ႉၼင်ႇ ၵဝ်းလီၼိူဝ် ဢမေႇရိၵၢၼ်ႇ တင်းမႆႈၸႂ်ၶႃႈၼေႃႈ။ ၼႃႇ ၶႃႈယုၵ်ႉၼႄတူဝ်တႅၵ်ႈမၼ်းၼႆႉၵေႃႈ ယွၼ်ႉပိူဝ်ႈၸိူင်ႉၼႆလႄႈ တႄႉဝႃႈ ၵမ်းၼႆႉၼႆႉ ၶႄႇၼႆႉမၼ်း မီးၼွင်ႉလႅင်ၼႆႉ မၼ်းဝႃႈၸိူင်ႉႁိုဝ်လႃႇၼႆ ပေႃးဝႃႈၶႄႇၼႆႉ ဢမ်ႇႁၢမ်ႈလႆႈၸၢဝ်းၶိူဝ်း ၸိူဝ်းၼႆႉၵေႃႈ ႁဝ်းၵေႃႈတေဢဝ်ရတ်ႉသျႃးၶဝ်ႈမႃး ၼႂ်းၵႂၢမ်းမၢႆၶွင်သိုၵ်းမၢၼ်ႈၼၼ်ႉ။ ၵမ်းၼႆႉ ၶႄႇၵေႃႈ ၼင်ႇႁိုဝ်တေၼႄမီးၼွင်ႉလႅင်လႆႈဝႃႈ ၵဝ်ၶတ်းၸႂ်ၸွႆႈမႂ်းဢႃႉ ၼႃႇ ၸၢဝ်းၶိူဝ်းၸိူဝ်းၼႆႉၵေႃႈ ၵိုတ်းပၢင်တိုၵ်းဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မႂ်းၵေႃႈယႃႇပေႁွင်ႉရတ်ႉသျႃးၶဝ်ႈမႃး ၼႃႇ။ မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းလၵ်ႉလၵ်ႉလွမ်လွမ်ၵူဝ်ရတ်ႉသျႃးဝႆႉယူႇၶႃႈၼႃႇ၊ မၼ်းလၵ်ႉလၵ်ႉလွမ်လွမ်ၵူဝ်ဝႆႉယူႇ။ မႁႃႇဢမ်းၼၢတ်ႈဢၼ်ဝႃႈၼႆႉ ၶဝ် မိူဝ်ႈပဵၼ်ဢူၺ်းၵေႃႉၵၼ်ၵေႃႈတေမီး၊ မိူဝ်ႈပဵၼ်ၽူႈၶဵၼ်ၵေႃႈတေပဵၼ်ၼေႃႈၼႃႇ။ တင်းမႁႃႇဢမ်းၼၢတ်ႈၶဝ်ၼၼ်ႉ ၶဝ်ဢမ်ႇၸႂ်ႈပဵၼ်ၽူႈၶဵၼ်လႄႈ တေႃႇၸူဝ်ႈယဝ်ႉၵေႃႈ ဢမ်ႇပဵၼ်ဢူၺ်းလီၵၼ်လႄႈ တႃႇသေႇ။ မၼ်းတေလႅၵ်ႈလၢႆႈလႄႈ ယူႇတီႈငဝ်းလၢႆးဝၢၼ်ႈမိူင်း ယူႇတီႈငဝ်းလၢႆးမိူင်းၼိုင်ႈလႄႈမိူင်းၼိုင်ႈ ပဵၼ်ၸိူင်ႉႁိုဝ်။ မိူၼ်ၸိူင်ႉၼင်ႇၶႄႇၼႆႉ မိူၼ်ၸိူင်ႉၼင်ႇၵဝ်းလီၼိူဝ်ၼေႃႈ၊ ၵဝ်းလီၼိူဝ်ၼႆႉ တမ်ၸႂ်ရတ်ႉသျႃး ၵူၺ်းၵႃႈ မၼ်းၵေႃႈႁဵတ်းၵေႃႉၶႄႇၵေႃႈ ၵူၺ်းၵႃႈဝႃႈ ၵၢၼ်ႁဵတ်းၵေႃႉၶႄႇၼၼ်ႉ ဢမ်ႇၸႂ်ႈဝႃႈ ၶႄႇၼႆႉၵႂႃႇႁဵတ်းၸွႆႈမၼ်းလွင်ႈၼိဝ်းၶလီးယႃး၊ ၵူၺ်းၵႃႈ ရတ်ႉသျႃးၼႆႉ ၸွႆႈမၼ်းႁဵတ်းၼိဝ်းၶလီးယႃး။ ၵမ်းၼႆႉ သိုၵ်းမၢၼ်ႈၼႆႉၵေႃႈ ပေႃးတေၵႂႃႇယွၼ်းတီႈၶႄႇၼႆႉ ၶႄႇတိုၼ်းပၼ်ယူႇယဝ်ႉ တွင်းၵဵဝ်ႇၶွင်ႈလွင်ႈၼိဝ်းၶလီးယႃးၼၼ်ႉၼႃႇ။ ၵမ်းၼႆႉ မၼ်းၵေႃႈဝႃႈ ရတ်ႉသျႃးၼႆႉ ပၼ်ယွၼ်ႉဝႃႈ မိူင်းမၢၼ်ႈလႄႈ မိူင်းရတ်ႉသျႃးၼၼ်ႉ မၼ်းမီးလွင်ႈတၢင်းသင် တေလႆႈမီးၶေႃႈၽိတ်းၽၢတ်ႈလႄႈ တိုၵ်းယိုဝ်းၵၼ်ၼၼ်ႉ မၼ်းတိုၼ်းမီး။ ယွၼ်ႉပိူဝ်ႈရတ်ႉသျႃးၼၼ်ႉ မၼ်းယူႇၵႆ။ ၵမ်းၼႆႉ ၶႄႇၼႆႉ မၼ်းဢမ်ႇယူႇၸမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈမႆႈၸႂ်ဝႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ၶႄႇၼႆႉ ၼင်ႇႁိုဝ်သိုၵ်းမၢၼ်ႈ မီးၼွင်ႉလႅင် တေဢုၼ်ႇၸႂ်တီႈသုတ်းဝႃႈ ၶႄႇႁဵတ်းလႆႈဢႃႉ လွင်ႈဝႃႈ ၸၢဝ်းၶိူဝ်းတိုၵ်းသိုၵ်းမၢၼ်ႈၼၼ်ႉ ၼင်ႇႁိုဝ်တေဢမ်ႇလွၵ်ႇငိူတ်ႈတေႃႇသိုၵ်းမၢၼ်ႈ ႁၢဝ်ႈႁႅင်းလိူဝ်ၼႆႉၼၼ်ႉ ၶႄႇၵေႃႈ ၶတ်းၸႂ်တဵမ်တီႈၶႃႈၼေႃႈ။ ပွႆႇဝၢင်းယီႉ ၶဝ်ႈမႃးဢုပ်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ပေႃးဝႃႈ ၶႄႇၼႆႉ မၼ်းၵႂႃႇတဵၵ်းၶၢင်ဢႃႉၼႃႇ၊ တဵၵ်းၶၢင် ႁႂ်ႈၶၢင်ၼႆႉ ၵိုတ်းပၢင်တိုၵ်း။ ၶၢင်ၼႆႉ မၼ်းဢမ်ႇယွမ်းၵိုတ်း။ ယွၼ်ႉပိူဝ်ႈႁႃႉၼႆ ၶၢင်ၼႆႉ ၼႂ်းၸုမ်း ၼႂ်းၵူၼ်းၶိူဝ်းၶၢင်ၼၼ်ႉ မၼ်းၶဝ်ႈယူႇဝႆႉၼႂ်း NUG။ NUG ၼႆႉႁႃႉ လုမ်းၶဝ်ၼႆႉ တင်ႈဝႆႉယူႇတီႈၵျႃႇပၢၼ်ႇ၊ တင်ႈဝႆႉယူႇတီႈၵဝ်းလီတႂ်ႈ၊ ယဝ်ႉၵေႃႈ တင်ႈဝႆႉယူႇတီႈမိူင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင်ၼႆႉ ဢမ်ႇၸၢင်ႈၵိုတ်းတီႈၼႆႈၼႃႇ။ NUG ၼႆႉ မၼ်းၶဝ်ႈၵႂႃႇတၢင်းၵၢၼ်မိူင်း လႆႈဝႃႈယူႇၼႂ်းၼမ်းလူင်ပွင်ၸိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ သိုၵ်းၶၢင် မႃးႁူမ်ႈမိုဝ်း မႃးပၼ်ႇ PDF ၶိုၼ်ႈမႃး ဢဝ် PDF ၼႆႉ မၢင်ႇသိုၵ်းမၢၼ်ႈ။ ၵမ်းၼႆႉ ၶႄႇၼႆႉ မီးဝႃႈ ႁႂ်ႈၶၢင်ၼႆႉၵိုတ်း၊ ၵူၺ်းၵႃႈဝႃႈ ၶၢင်ၼႆႉ ဢမ်ႇယွမ်းၵိုတ်းႁေ ၵမ်းၼႆႉ ၼင်ႇႁိုဝ်ၶၢင်တေၵိုတ်းၼၼ်ႉ တေႁိုဝ်လႃႇၼႆ ပဝ်ႉမၢႆၶွင်မိူင်းၶႄႇၼၼ်ႉ ယႃႇပေႁႂ်ႈၵူဝ်းၵၢင်ႉၼႆႉ မႃးၸွႆႈ TNLA ၼႃႇ။ ယွၼ်ႉပိူဝ်ႈသင်ၼႆ TNLA တင်းၵူဝ်းၵၢင်ႉ တင်းယၶႅင်ႇၼႆႉ ၶဝ်သၢမ်ၸုမ်းၼႆႉ လႆႈမီးၶေႃႈတူၵ်းလူင်းလႆႈၸႂ်ၵၼ်ဝႃႈ လႆႈမီးၶေႃႈတူၵ်းလူင်းလႆႈၸႂ်ၵၼ်ဝႃႈ ၵၢၼ်သိုၵ်းၼႆႉ တိုၼ်းတေႁူမ်ႈၵၼ်ၼႃႇ။ ၶဝ်ၽွႆႉၵၼ်ၵေႃႈ မိူၼ်ၸိူင်ႉၽွႆႉၵၼ်ၼႂ်းၼမ်းၼႃႇတူဝ်ႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼၼ်ႉၶႃႈၼေႃႈ။ ၼႂ်းသၢမ်ၸုမ်းၼႆႉၼႃႇ မီးၶဝ်သၢမ်ၸုမ်းၼႆႉၵေႃႈ ဢၼ်မီးၶေႃႈၵိၼ်ၵႅၼ်ႇၵၼ် ၽွမ်ႉဢဝ်ႁႅင်းသိုၵ်းသေ ၸွႆႈတိုၵ်းၽွမ်ႉၵၼ်ၼၼ်ႉ မီးၶဝ်သၢမ်ၸုမ်းၼႆႉၵေႃႈၼႃႇ။ ဢၼ်ပဵၼ်ပီႈယႂ်ႇၶဝ်ၵေႃႈ ပဵၼ် AA ယၶႅင်ႇၶႃႈၼႃႇ၊ ပဵၼ်ယၶႅင်ႇ ပဵၼ်ထုၼ်းမႅၼ်ႈၼႆၼႃႇ ပဵၼ်ပီႈယႂ်ႇၶဝ်ၵေႃႈၼႃႇ။ ၵမ်းၼႆႉ TNLA ၼႆႉ မၼ်းတိုၵ်ႉတင်ႈၼႃႈတင်ႈတႃ တိုၵ်ႉတေႃႇသူႈတေႃႇသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းယူႇၼႃႇ။ ၵမ်းၼႆႉ ၵူဝ်းၵၢင်ႉၼႆႉ မၼ်းၵိုတ်းၵႂႃႇပႅတ်ႈယဝ်ႉ။ ၵူၺ်းၵႃႈဝႃႈ ၶႄႇၼႆႉ ဢမ်ႇယုမ်ႇၸႂ်ၵူဝ်းၵၢင်ႉ။ ၸိူင်ႉႁိုဝ်မႃးၵေႃႈ ၵူဝ်းၵၢင်ႉၼႆႉ မၼ်းယင်းတိုၵ်ႉမီးလွင်ႈလၵ်ႉလွမ်ၸွႆႈ TNLA ယူႇၼႃႇ။ ၶႄႇၵေႃႈ ဝူၼ်ႉလွင်ႈၼႆႉသေလႄႈ ၸင်ႇဝႃႈ ႁွင်ႉတဵၵ်းမိပ်ႇၵူဝ်းၵၢင်ႉ ႁႂ်ႈၵူဝ်းၵၢင်ႉၼႆႉၵႂႃႇဢုပ်ႇၼေႃႈ။ ယဝ်ႉၵေႃႈ ဢဝ်တင်းၶၢင် ႁႂ်ႈတင်းၵူဝ်းၵၢင်ႉ ႁႂ်ႈၵႂႃႇဢုပ်ႇ။ တႃႇၶၢင်ၼႆႉ မၼ်းတႃႇတေၵိုတ်းၼႆႉ မၼ်းၵေႃႈတေယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၼႆ မၼ်း တေႃႇႁႂ်ႈမိူင်းၶႄႇၼႆႉ ပိၵ်ႉပႅတ်ႈမၼ်း တတ်းၶၢတ်ႇပႅတ်ႈမၼ်းၵေႃႈ မၼ်းပႆႇဢိုပ်းၶဝ်ႈၵႂႃႇ မၼ်းတိုၵ်ႉမီးတႃဝၼ်းတူၵ်းၼႆႉ ပၼ်မႃးယူႇၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ ပေႃးဝႃႈၶႄႇပိၵ်ႉပႅတ်ႈၼႆ မၼ်းၶႂ်ႈၸမ်ဢိုပ်းၶဝ်ႈဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူဝ်းၵၢင်ႉၼႆႉ မၼ်းၵေႃႈတေထွမ်ႇၶႄႇၼမ်ဢိတ်းၼိုင်ႈၼႃႇ၊ တေထွမ်ႇၶႄႇၼမ်ဢိတ်းၼိုင်ႈ။ ၵမ်းၼႆႉ တွၼ်ႈတႃႇတေႁဵတ်းႁႂ်ႈၶၢင်ထွမ်ႇၶႄႇၼၼ်ႉၼႆ ပဝ်ႉမၢႆၶွင်မိူင်းၶႄႇၼၼ်ႉ မၼ်းၶႂ်ႈဢဝ် TNLA လႄႈ ၵူဝ်းၵၢင်ႉ MNDAA ၼႆႉ တိုၵ်းသိုၵ်းၶၢင် ဢၼ်ယူႇဝႆႉၼႂ်းမိူင်းတႆး။ ပေႃးဝႃႈၶၢင်ၼႆႉ လႆႈႁပ်ႉပၢင်တိုၵ်းၼႂ်းမိူင်းတႆးၼႆ မၼ်းတေပႃးဝႃႉၶဝ်ႈမႃးၼႃႇ။ ပေႃးဝႃႈတိုၵ်းလူင်ပွင်ၸိုင်ႈသိုၵ်းမၢၼ်ႈတႄႉ တေဢမ်ႇပႃးဝႃႉ၊ ၵူၺ်းၵႃႈ ပေႃးတိုၵ်းၸၢဝ်းၶိူဝ်းၼႂ်းဝႃႉၼႆ မၼ်းတေယူႇၽၢႆႇၵူဝ်းၵၢင်ႉလႄႈ TNLA ၶဝ်။ ယွၼ်ႉပိူဝ်ႈၼႆ ပီႈယႂ်ႇၶွင်ၵူဝ်းၵၢင်ႉၵေႃႈ မၼ်းၵေႃႈပဵၼ်ၶႄႇယူႇယဝ်ႉ၊ ပီႈယႂ်ႇၶွင်ဝႃႉ UWSA ၵေႃႈပဵၼ်ၶႄႇယူႇယဝ်ႉၼႃႇ။ ၵမ်းၼႆႉ ထႅင်ႈဢိတ်းၼိုင်ႈၼႆႉ TNLA ၵေႃႈ မိူဝ်ႈလဵဝ်တႄႉ TNLA မၼ်းယဵပ်ႇၶိူဝ်းသွင်လမ်းၼႃႇ။ ထႅင်ႈတၢင်းၼိုင်ႈၼႆႉ ႁဵတ်းၵေႃႉ NUG PDF ၶဝ်ယူႇၼႃႇ၊ ထႅင်ႈတၢင်းၼိုင်ႈသမ်ႉ ႁဵတ်းၵေႃႉၶႄႇ။ ၵူၺ်းၵႃႈ ပေႃးမၼ်းတေႁဵတ်းၵေႃႉၶႄႇလုမ်းလုမ်းၼႆ မၼ်းၵေႃႈဢမ်ႇမီးႁႅင်း တႃႇတေၶိုၼ်းႁပ်ႉမိုဝ်းတိုၵ်းသိုၵ်းမၢၼ်ႈ။ ၼႃႈလိၼ်တီႈဢၼ်မၼ်းဢဝ်လႆႈမႃးၸိူဝ်းၼၼ်ႉၵေႃႈ မၼ်းတေလႆႈထွႆၶိုၼ်းၼႃႇ၊ မၼ်းတေလႆႈ ၼႂ်းမိူင်းတႆးၼႆႉ မၼ်းတေလႆႈဢေႇၼႃႇ။ TNLA ၶဝ်ၵေႃႈသမ်ႉ ပေႃးဝႃႈႁဵတ်းၵေႃႉၶႄႇၼႆ ၶႄႇတိုၼ်းတေမီးဝႃႈ။ ၵူၺ်းၵႃႈ ပေႃးမၼ်းႁဵတ်းၵေႃႉတင်းသွင်ၽၢႆႇၼႆ ပေႃးၶႄႇမီးမၼ်းႁႅင်းၼႃႇလႃႈၵေႃႈ မၼ်းတေလၼ်ႇၵႂႃႇၸူး NUG PDF ၶဝ် တၢင်းတႃဝၼ်းတူၵ်းၶဝ် TNLA မၼ်းၵေႃႈမီးဢၼ်တေသုမ်းၵႂႃႇတႄႉတႄႉၼႃႇၶႃႈၼေႃႈ။ ပေႃးဝႃႈမၼ်းတေလၼ်ႇတၢင်းၼႆႉၵေႃႈၼႃႇ မၼ်းၸင်ႇဝႃႈ ပေႃးဝႃႈၶႄႇၼႆႉ မီးမၼ်းႁႅင်း မၼ်းၵေႃႈတေႁဵတ်းၵေႃႉၶႄႇၼႃႇ၊ TNLA မၼ်းၵေႃႈႁဵတ်းၵေႃႉၶႄႇ ၼင်ႇႁိုဝ် တၢင်းၸွႆႈထႅမ်တႃဝၼ်းတူၵ်းၵေႃႈ သမ်ႉတေလႆႈယူႇၼႃႇ။ မိူၼ်ၸိူင်ႉ TNLA ၶဝ်ၼႆႉ ႁဝ်းၶႃႈမႃးတူၺ်းၼႆႉ ၶဝ်ဢဝ်ၵူၼ်းတၢင်ႇမိူင်း မိူၼ်ၸိူင်ႉၼင်ႇ ၵူၼ်းၵလႃးၼႃႈၽိူၵ်ႇၶဝ်ၼႃႇ၊ မိူၼ်ၸိူင်ႉၾရင်ႇၶဝ်ၶႃႈၼႃႇ၊ ၶဝ်ၵေႃႈဢဝ်မႃးယူႇၼႂ်းၶဝ် သွၼ်ၵၢၼ်ၽွၼ်ႉၵၢၼ်သိုၵ်းမၼ်း ၶဝ်ၵေႃႈမီးၶႃႈၼႃႇ TNLA ၶဝ်ၼႆႉ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၶႄႇၼႆႉ ၶႂ်ႈမိပ်ႇႁႂ်ႈ TNLA ၵိုတ်းပၢင်တိုၵ်း၊ ၵူၺ်းၵႃႈ ၵွၼ်ႇတေၵႂႃႇမိပ်ႇ TNLA လႆႈၼၼ်ႉ မၼ်းတေလႆႈမိပ်ႇၵူဝ်းၵၢင်ႉဢွၼ်တၢင်း မိပ်ႇၶၢင်ဢွၼ်တၢင်းၼႃႇ။ ပေႃးမိပ်ႇၵူဝ်းၵၢင်ႉၼႆ ၸိူင်ႉႁိုဝ်လႃႇၼႆ ပေႃးမၼ်းမိပ်ႇၵူဝ်းၵၢင်ႉလႄႈ ၵူဝ်းၵၢင်ႉဢမ်ႇၸွႆႈ TNLA ပေႃးၼႆၸိုင် ၵမ်းၼႆႉ TNLA ၼၼ်ႉ မၼ်းတေလႆႈတိုၵ်းသိုၵ်းၶၢင်ႁႅမ်ၵႃးၼႆ မၼ်းတေလႆႈတိုၵ်းသိုၵ်းမၢၼ်ႈ လႄႈၵေႃႈ ႁပ်ႉမိုဝ်းသွင်ၽၢႆႇ။ ပေႃးပဵၼ်ၸိူင်ႉၼၼ်ၼႆ TNLA ၵေႃႈ ၵႃႈလႆႈၵိုတ်းယူႇယဝ်ႉၼႃႇ။ တႄႇဝႃႈ ၶႄႇၼႆႉ ပႆႇပေႃးမႃးမိပ်ႇ TNLA တႄႉတႄႉၼႃႇ။ ႁွင်ႉတႄႉ မၼ်းႁွင်ႉၵႂႃႇဢုပ်ႇၵၼ်ၵေႃႈ မၼ်းပႆႇပေႃးမိပ်ႇၽႅင်းတႄႉတႄႉ။ ပေႃးမိပ်ႇၽႅင်းၼႃႇလႃႈၵေႃႈ မၼ်းၵေႃႈတင်ႈလၼ်ႇၵႂႃႇၸူးတႃဝၼ်းတူၵ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ TNLA မၼ်းၵေႃႈယူႇ မိူၼ်ၸိူင်ႉၶႃႈဝႃႈ TNLA မၼ်းယဵပ်ႇႁိူဝ်းသွင်လမ်းၼႃႇ၊ မၼ်းယဵပ်ႇႁိူဝ်းသွင်လမ်း ၽၢႆးႁိူဝ်းသွင်လမ်း ဢၼ်ၼၼ်ႉၼေႃႈ။ ၵမ်းၼႆႉ ပေႃးဝႃႈ မိူင်းၶႄႇၼႆႉ ၸီႉသင်ႇလႆႈၵူဝ်းၵၢင်ႉတဵမ်တဵမ် ဝႃႈၵူဝ်းၵၢင်ႉဢမ်ႇၸွႆႈဢႃႉၼႃႇ။ ၵမ်းၼႆႉသမ်ႉ တႃႇႁႂ်ႈ KIA တေၵိုတ်းပၢင်တိုၵ်းလႄႈ TNLA တေၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼၼ်ႉ ႁႂ်ႈၶၢင်လႄႈတင်း TNLA ၼႆႉ လႆႈတိုၵ်းၵၼ်ၼႃႇ။ တႄႉတႄႉၼႆႉ ၶၢင်ၼႆႉ မၼ်းသုမ်းလုမ်းၵပ်းသၢၼ်မၼ်း ၼႂ်းမိူင်းတႆးၼႆႉ 10 တီႈယဝ်ႉၶႃႈၼႃႇ။ TNLA ၶဝ်ယိုတ်းသိမ်းမၼ်းၼႃႇ။ ၵူၼ်းၶဝ်ၵေႃႈ သိုၵ်း TNLA ၶဝ်ၵေႃႈ ပေႃႉၵႂႃႇႁႅမ်မႅတ်ႈၵေႃႈမီးၼေႃႈ။ ယဝ်ႉၵေႃႈ လိုပ်ႈလမ်းပႅတ်ႈၼေႃႈ။ မိူၼ်ၸိူင်ႉဝႃႈ ပေႃႉႁႅမ်ၼႆႉ ဢဝ်ၵႂႃႇမတ်ႉၵႂႃႇ ႁႂ်ႈၵႂႃႇဢဝ်တၢႆပႅတ်ႈၼႆ ၸိူင်ႉၼႆၵေႃႈမီးမႃးယဝ်ႉၼႃႇ။ သိုၵ်းၶၢင်ၶဝ်ၵေႃႈ ၺႃးၵိၼ်ၸိူင်ႉၼႆ။ ၵမ်းၼႆႉ TNLA ၶဝ်ၵေႃႈဝႃႈ ၶၢင်ၵေႃႈႁဵတ်းတင်းၶဝ်ဢိူဝ်ႈၼႆ တင်းသွင်ၽၢႆႇၶဵင်ႇလီၵၼ်ၼၼ်ႉၶႃႈၼေႃႈ။ TNLA ၶဝ်ဝႃႈ ၶၢင်ၵေႃႈႁဵတ်းတင်းၶဝ်ၼႆ မိူဝ်ႈလဵဝ်ၼႆႉ KIA ၼႆႉ မၼ်းယဵၼ်ႇၵၼ်ႈတႄႉတႄႉဢႃႉ၊ မၼ်းယဵၼ်ႇၵၼ်ႈၸိူင်ႉႁိုဝ်လႃႇၼႆ မၼ်းႁူႉယဝ်ႉဝႃႈ ပေႃးလႆႈတိုၵ်းၵၼ်တင်း TNLA ၼႆ KIA ၼႆႉ မၼ်းတေလႆႈႁပ်ႉမိုဝ်းပၢင်တိုၵ်းသၢမ်ၸုမ်း။ ၼိုင်ႈ ၵူဝ်းၵၢင်ႉၼႃႇ၊ ၵူဝ်းၵၢင်ႉၵေႃႈ ၶဝ်ႁိမ်ၵၼ်တင်း KIA ယူႇယဝ်ႉ ၼႃႈလိၼ်ၼႃႇ။ ၵမ်းၼႆႉ သွင်မႃး ဝႃႉၼႃႇ၊ ဝႃႉလႄႈ ၶၢင် KIA ၵေႃႈ ႁိမ်ၼႃႈလိၼ်ၵၼ် ပွတ်းမိူင်းယေႃၼႃႇ လႃႈသဵဝ်ႈၶႃႈၼေႃႈ။ ၵမ်းၼႆႉ TNLA လႄႈတင်း KIA ၼႆႉ လႆႈႁိမ်ၵၼ်လၢႆလၢႆပိုၼ်ႉတီႈၶႃႈၼေႃႈ။ ၵမ်းၼႆႉ TNLA ၼႆႉ မၼ်းၵေႃႈလဵင်ႉဝႆႉ PDF၊ KIA ၵေႃႈလဵင်ႉဝႆႉ PDF။ ၵမ်းၼႆႉ KIA ၼႆႉ ၽႅၼ်ၵၢၼ်တွၼ်ႈတႃႇႁႂ်ႈ PDF ၼႆႉၵေႃႈ တိုၵ်းတႅၼ်းတၢင်ၶၢင် KIA ၼႃႇ။ ႁဵတ်းသင်လႄႈ ႁဝ်းၶႃႈဝႃႈၼၼ်လႃႇၼႆ ႁဝ်းၶႃႈမႃးတူၺ်းၼႂ်းၶၢဝ်ႇၽၢႆႇၶၢင်ၶဝ်ၼေႃႈ၊ ၽၢႆႇၶၢဝ်ႇတၢင်းၶၢင်ၶဝ်ဢွၵ်ႇမႃးၼၼ်ႉၼႆ TNLA ၼႆႉ ၺွပ်းဢဝ်ၶိူင်ႈၵွင်ႈၵၢင်ႇၼေႃႈ၊ ႁုပ်ႈသိမ်းပႅတ်ႈၶိူင်ႈၵွင်ႈၵၢင်ႇၶွင် PDF ဢၼ်ယူႇဝႆႉၼႂ်းမိူင်းတႆးၼႃႇ၊ ယူႇဝႆႉၼႂ်းမိူင်းတႆး။ ၵမ်းၼႆႉဝႃႈ TNLA ၶဝ်ၺွပ်းဢဝ်ၼႆ ၽၢႆႇၶၢင်ၶဝ်ဢွၵ်ႇၶၢဝ်ႇမႃးထႅင်ႈဝႃႈ TNLA ၶဝ်ၼႆႉ ၵႂႃႇယိုဝ်းတၢႆပႅတ်ႈ ၵူၼ်းသိုၵ်းၶွင် PDF ၶဝ်ၼႆႉ သၢမ်သီႇၵေႃႉၼႃႇ၊ ဢၼ်ၼႆႉၶဝ်ယိုဝ်းပႅတ်ႈယဝ်ႉၼႃႇ။ ၵမ်းၼႆႉ ၶၢင်ၼႆႉ မၼ်းမီးပရိယႄႇၼႃႇ၊ မၼ်းမေႃသေႃႇသူၼ်း ႁဵတ်းႁႂ်ႈၶိူဝ်းၼိုင်ႈလႄႈၶိူဝ်းၼိုင်ႈ ၽိတ်းၵၼ်လႆႈၼႃႇ။ ၶၢင်ၼႆႉ မၼ်းမီးၺၢၼ်ႇတူဝ်ၼႆႉၼႃႇ။ ၵမ်းၼႆႉ ပေႃးဝႃႈ TNLA ၼၼ်ႉ လႅပ်ႈလႆႈတိုၵ်း KIA ပေႃးၼႆၸိုင် ႁဵတ်းႁိုဝ်ၵေႃႈ ဢမ်ႇဝႄႈလွတ်ႈလႆႈ ပေႃးၼႆၸိုင် ၶၢင် KIA ၼၼ်ႉ တေၶိုၼ်းဢဝ် PDF ၼၼ်ႉ ၵေႃႉတိုၵ်း TNLA တႅၼ်းၼႃႇ။ တေဢဝ် PDF ၼႂ်းမိူင်းတႆး ယဝ်ႉၵေႃႈ PDF ၼႂ်းမိူင်းၶၢင် ၵေႃႈၶဝ်ႈမႃးႁူမ်ႈၵၼ် တိုၵ်းသိုၵ်း TNLA။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ယဝ်ႉၼႆ TNLA ၵေႃႈမီးဝႆႉဢူၺ်းလီၼႃႇ။ မိူၼ်ၸိူင်ႉၼင်ႇ UWSA ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ TNLA ၼႆႉ ၶဝ်သၢမ်ၸုမ်းၼႆႉ တေတင်ႈႁူမ်ႈမိုဝ်းၵၼ်ၼႆ တိုၵ်းပႅတ်ႈ PDF ၼႂ်းမိူင်းတႆး ယဝ်ႉၵေႃႈ တိုၵ်းပႃးသိုၵ်းၶၢင်ၼႂ်းမိူင်းတႆး။ ဢၼ်ၼၼ်ႉလႄႈ မၼ်းပဵၼ်ၽႅၼ်ၵၢၼ် ပလိၶွင်မိူင်းၶႄႇယဝ်ႉၶႃႈၼေႃႈ။ ပေႃးဝႃႈ TNLA KIA တိုၵ်းၵၼ်ၼႆ တင်းသွင်ၽၢႆႇ မၼ်းမီးဢူၺ်းလီၼေႃႈ။ ဢၼ်ပဵၼ်ဢူၺ်းလီၶွင် KIA ၼႆႉ မၼ်းပဵၼ် PDF ယဝ်ႉၵေႃႈ ဢူၺ်းလီၶွင် TNLA ၵေႃႈ မၼ်းၵေႃႈမီး PDF မိူၼ်ၵၼ်ဢႃႈ။ ယွၼ်ႉပိူဝ်ႈသင် တီႈလႂ်လႃႇ တီႈၶဝ်ႁူမ်ႈၵၼ်ႁႅင်းႁႅင်းၼႆၵေႃႈ မိူၼ်ၸိူင်ႉၼင်ႇ တင်းတပ်ႉပၵ်ႉၵိင်ႇၼႆႉၶႃႈၼေႃႈ၊ တပ်ႉပၵ်ႉၵိင်ႇၼႆႉ တီႈၶဝ်ႁူမ်ႈၵၼ်ၼႆႉ တိုၵ်းယူႇယဝ်ႉ။ တီႈၼွင်ၶဵဝ်ၼႆႉၵေႃႈ ၶဝ်တင်း TNLA တင်း PDF ႁူမ်ႈၵၼ်တိုၵ်းယူႇယဝ်ႉ။ ၵမ်းၼႆႉ တင်းမိူင်းၵုတ်ႈၵေႃႈ PDF လႄႈ TNLA ၵေႃႈ ႁူမ်ႈၵၼ်တိုၵ်းယူႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ သီႇပေႃႉၼႆႉ ၵျွၵ်ႉမႄးၼႆႉ တီႈတိုၵ်းလႆႈမႃးၸိူဝ်းၼၼ်ႉ မၼ်းပႃးႁႅင်း PDF ဝႆႉယူႇယဝ်ႉၶႃႈၼေႃႈ။ ၵမ်းၼႆႉ KIA ၼႆႉ ၶႂ်ႈဢဝ် PDF ၼႆႉ လုမ်းလုမ်းၼႆႉၼႃႇ ဢွၵ်ႇႁၢင်ပႅတ်ႈ TNLA ၼႃႇ၊ ၶတ်းၸႂ်သၢင်ႈပၼ်ႁႂ်ႈ TNLA လႄႈ PDF ၼႆႉ လႆႈတိုၵ်းၵၼ်ၼႃႇ။ မိူဝ်ႈလဵဝ်ၼႆႉ မၼ်း ၸဝ်ႈ TNLA သမ်ႉ မၼ်းပဵၼ်ၵူၼ်း ၸိူင်ႉႁိုဝ်လႃႇၼႆ မၼ်းပဵၼ်ၵူၼ်းႁူဝ်ပူဝ်းလၢၼ်းၼႃႇ ႁူဝ်ၵဝ်ႇၵႄႇဢိတ်းၼိုင်ႈၼၼ်ႉၶႃႈၼေႃႈ ၸုမ်း TNLA ၶဝ်ၼၼ်ႉၼႃႇ။ ၵမ်းၼႆႉ TNLA ၶဝ်ဝႃႈ မိူင်းၼႆႉ ႁဝ်းတိုၵ်းလႆႈၼႃႇ ၸုမ်းလႂ်ၵေႃႈ ယႃႇပေယူႇၼႃႇ PDF ၵေႃႈ ယႃႇပေယူႇ ၵမ်းၼႆႉ KIA ၵေႃႈ ယႃႇပေယူႇ SSPP ၵေႃႈ ယႃႇပေယူႇ ၵူဝ်းၵၢင်ႉၵေႃႈ ယႃႇပေယူႇ ၼႂ်းၼႃႈတီႈႁဝ်းၵုမ်းၵမ်ၼႆႉၼႃႇ။ ဝႃႈ TNLA ၼႆႉ မၼ်းသမ်ႉပၢၼ်ႇၽိတ်းဝႆႉၼင်ႇၵဝ်ႇၵူႈၸုမ်းၼႃႇ။ ဢၼ်ၼၼ်ႉသမ်ႉ မၼ်းပဵၼ်ပၼ်ႁႃတီႈ TNLA ၶဝ်ၼႃႇ ၶဝ်ဝႃႈ ႁူဝ်ၵဝ်ႇၵႄႇဢိတ်းၼိုင်ႈၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇၶၢင်ႁၢမ်ႈဝႃႈ ၶၢင်ၼႆႉ မၼ်းၶႂ်ႈသူၼ်းဢဝ် SSPP လႄႈ TNLA ၼႆႉ မၢင်ၵၼ် ယဝ်ႉၵေႃႈ ဢဝ် PDF လႄႈတင်း TNLA ၼႆႉ မၢင်ၵၼ် ၶၢင်ၼႆႉ မၼ်းမႃးၼႅဝ်းၼႆႉၼႃႇ။ ႁႂ်ႈဢဝ်မၼ်းဢဝ်တူဝ်တိုၵ်းတႄႉတႄႉလႄႈ မၼ်းတေဢမ်ႇၶႂ်ႈတိုၵ်း ယွၼ်ႉပိူဝ်ႈသင်လႃႇၼႆ ပေႃးမၼ်းဢဝ်တူဝ်မၼ်းတိုၵ်းတႄႉတႄႉလႄႈ မၼ်းတေလႆႈၵိုတ်းတေႃႇသိုၵ်းမၢၼ်ႈၼႃႇ။ ယွၼ်ႉပိူဝ်ႈသင် မၼ်းတေလႆႈႁပ်ႉမိုဝ်းပၢင်တိုၵ်းၼႂ်းမိူင်းတႆးၼႆႉ ႁိုဝ်ၵေႃႈ ၶၢင် KIA ၼႆႉ မၼ်းတိုၼ်းတေဢမ်ႇပွႆႇၽႃႈမိူင်းတႆးၼႃႇ မၼ်းတိုၼ်းတေဢမ်ႇပွႆႇမိူင်းတႆးၼႆႉ ပူၼ်ႉမိုဝ်းမၼ်းလႆႈၼႃႇ။ မၼ်းမီးပဝ်ႉမၢႆယူႇယဝ်ႉဢႃႇၼႃႇ တီႈၼႆႈ KIA ၼႆႉ ၵေႃႈၼႆ ပေႃးဝႃႈမၼ်းဢဝ် PDF ၶိုၼ်းတိုၵ်း TNLA လႆႈၼႆ ပွင်ႇဝႃႈ တူဝ်မၼ်းလႆႈႁပ်ႉမိုဝ်းတိုၵ်းသိုၵ်းမၢၼ်ႈမိူၼ်ၵဝ်ႇၵူၺ်း။ ၵေႃႈၼႆ ပေႃးဝႃႈမၼ်းလႆႈတိုၵ်း ပေႃးမၼ်းလႆႈတိုၵ်းၼႆ မၼ်းၸင်ႇဝႃႈ မၼ်းလႆႈၺႃးသၢမ်ၸုမ်း သၢမ်ၸုမ်းတေႃႇသွင်ၸုမ်း မၢင်ၵၼ်ၼေႃႈ။ သွင်ၸုမ်းၼႆႉ ၸိူင်ႉႁိုဝ်လႃႇၼႆ KIA ၶဝ်ၼႆႉ မီးတင်း PDF ၼေႃႈ။ ၵမ်းၼႆႉ ၼင်ႇႁိုဝ် PDF ၼၼ်ႉတေဢမ်ႇ PDF ထႅင်ႈၽၢႆႇၼၼ်ႉ ႁိုဝ်ၵေႃႈ မၼ်းတိုၼ်း ဢၼ်မီးပၼ်ႁႃတင်း TNLA ၼၼ်ႉ ႁိုဝ်ၵေႃႈ မၼ်းတိုၼ်းတေဢမ်ႇၸွႆႈ TNLA ဢႃႇၼႃႇ။ ပဝ်ႉမၢႆၶွင်မၼ်းၼႆႉ မၼ်းၶႂ်ႈမႃးႁူမ်ႈမႃးတင်း ပေႃးဝႃႈ ၶၢင် KIA ၼႆႉ ပၼ်ႁႅင်းၼေႃႈ ပၼ်ႁႅင်း PDF ၶၢင် KIA မၼ်းပဵၼ်ၵူၼ်းမီးၵွင်ႈၼႃႇ။ ၶဝ်ႁဵတ်းဢွၵ်ႇႁင်းၵူၺ်းၶဝ် ၶဝ်ၵေႃႈမီးၼႃႇ KIA ၼႆႉ ၶဝ်မီးၵွင်ႈႁင်းၵူၺ်းၶဝ် ဢၼ်ၶဝ်သိုဝ်ႉမႃးၵေႃႈ သိုဝ်ႉငၢႆႈၼႃႇၶႃႈ ၶွင်ၶဝ်ၵေႃႈ တင်ႈမႃးႁိုင်ၶဝ်ၼေႃႈ တပ်ႉသိုၵ်းၶဝ်ၵၼ်ၼေႃႈ။ PDF ၶဝ်ၼႆႉ ႁႃၵွင်ႈၵၢင်ႇၼၼ်ႉ တိုၵ်ႉယၢပ်ႇဝႆႉၼႃႇ ႁႂ်ႈမၼ်းလႆႈၽၢၼ်ႇ ပေႃးၸမ် TNLA ၵေႃႈတေ မၼ်းတေၽၢၼ်ႇၼႃႈတီႈ TNLA ၽွင်ႈၼႆ တေၽၢၼ်ႇၼႃႈတီႈၶၢင်ၽွင်ႈၼႆ တေၽၢၼ်ႇၼႃႈတီႈၵူဝ်းၵၢင်ႉၽွင်ႈၼႆ ၼႆၵမ်ႈၼမ်လႄႈ PDF ၶဝ်လႆႈတီႈၵွင်ႈၵၢင်ႇတီႈၶဝ်လႆႈမႃးၼၼ်ႉ မၼ်းတေၽၢၼ်ႇၸၢဝ်းၶိူဝ်းၵမ်ႈၼမ် ၸၢဝ်းၶိူဝ်းၵေႃႈ သုၼ်ႇၵိၼ်သုၼ်ႇတၢင်ႇမၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉၼႆ မိူင်းၶႄႇသမ်ႉ ၸႂ်ယႂ်ႇဢီႈသင်လႃႇၼႆ မိူင်းၶႄႇၼႆႉ ပေႃးမၼ်းႁဵတ်းႁႂ်ႈ TNLA လႄႈ ၶၢင်တိုၵ်းၵၼ်လႆႈၼႆ မၼ်းပဵၼ်ၽွၼ်းလီတႃႇမိူင်းၶႄႇလႄႈ ပဵၼ်ၽွၼ်းလီတႃႇသိုၵ်းမၢၼ်ႈၼေႃႈ။ ၼႃႇ ၶၢင်ၼၼ်ႉ ထႅမ်တီႈလဵဝ် ႁႅင်းမၼ်းၵႂႃႇမၢင်ႇသႂ်ႇသိုၵ်းမၢၼ်ႈၼၼ်ႉ မၼ်းတေလႆႈဢဝ်ႁႅင်းမၼ်းသုၼ်ႇၼိုင်ႈၼၼ်ႉ မႃးမၢင်ႇ TNLA ယွၼ်ႉဝႃႈ TNLA ၼၼ်ႉ မၼ်းပေႃးၸုမ်းလဵဝ် မၼ်းပေႉၶၢင်ယူႇယဝ်ႉၼႃႇ ၸုမ်းတေႃႇၸုမ်းၼၼ်ႉ မၼ်းပေႉသိုၵ်းၶၢင်ယူႇယဝ်ႉၼႃႇ။ ႁဵတ်းႁိုဝ်လႄႈ ၶႃႈဝႃႈၼၼ်လႃႇၼႆ ပေႃးၸုမ်းတေႃႇၸုမ်းႁႅင်းလႄႈ မၼ်းပေႉၶၢင်လႃႇၼႆ ၶၢင်ၼၼ်ႉ ၼိုင်ႈ ၵူၼ်းမၼ်းၼမ်ၼေႃႈ ႁႅင်းသိုၵ်းမၼ်းၼမ်ၼႃႇ။ မိူဝ်ႈလဵဝ်ၼႆႉ သိုၵ်းမၼ်းၼႆႉ ၽႅၼ်ႉမႃးၼႂ်းမိူင်းတႆးၼႆႉ ၼမ်ၼႃႇၼႃႇ မၼ်းၸူႉဝႆႉၶွင်ဝႆႉၵေႃႈ မၼ်းၼမ်ၼႃႇ ၶၢင်ၼႃႇ။ ႁႅင်းသိုၵ်းမၼ်းၼမ် ၵမ်းၼႆႉ မၼ်းမီးမႃးထႅင်ႈ PDF PDF ၼႆႉ ႁိုဝ်ၵေႃႈယဝ်ႉ ၼႂ်း NUG ၼႆႉ ၸၢဝ်းၶိူဝ်းၶၢင်ၼႆႉ ၶဝ်ပႃးဝႆႉၼမ်ဝႆႉၼေႃႈ ပႃးဝႆႉလၢႆလၢႆၵေႃႉ ဢၼ်ၽူႈမီးၸၼ်ႉမၼ်းၶႃႈၼႃႇ။ တၢင်းဝႃႈၸိူင်ႉၼႆၼႆႉ မၼ်းတေလႆႈႁႅင်းတၢင်းၼႆႉမႃး ဝႃႈၶၢင် KIA တေမီးႁႅင်းတၢင်းၼႆႉ ၵမ်းၼႆႉ TNLA ၼႆႉ ပေႃးမၼ်းၸုမ်းလဵဝ်ပေႉ မၼ်းၵဝ်ႈၵၢင်ႉ ႁႂ်ႈတိုၼ်းတေလႆႈၸွႆႈမၼ်းၼေႃႈၼႃႇ ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်း ဢၼ်ၽွမ်ႉၸွႆႈၵၼ်တၢင်းၵၢၼ်သိုၵ်းၵေႃႈၼႃႇ။ ၵမ်းၼႆႉ ယၶၢႆႇၼႆႉ ၸွင်ႇတေၸွႆႈႁႃႉၼႆ ပေႃးဝႃႈယၶၢႆႇၼႆႉ မၼ်းတေၸွႆႈၶၢင်ၵေႃႈဢမ်ႇၸၢင်ႈၼႃႇ မၼ်းတေၸွႆႈ TNLA ၵေႃႈဢမ်ႇလႆႈ။ ပေႃးၼႂ်းမိူင်းတႆး ယွၼ်ႉပိူဝ်ႈသင်လႃႇၼႆ ပေႃးမၼ်းၵႂႃႇၸွႆႈ TNLA ယူႇၼႂ်းမိူင်းတႆး ၵမ်းၼႆႉ ယၶၢႆႇလႄႈၶၢင်ၼၼ်ႉ တေၽိတ်းၵၼ်ၼေႃႈၼႃႇ မၼ်းတေမီးပၼ်ႁႃ ယွၼ်ႉဝႃႈ ဢၼ်ပဵၼ်ၵုင်ႇမုၼ်ၵျေးၸူးၶွင်တပ်ႉသိုၵ်းယၶၢႆႇၼႆႉ မၼ်းပဵၼ်ၶၢင် ယွၼ်ႉပိူဝ်ႈဝႃႈ မိူဝ်ႈၼၼ်ႉၼႆႉ ယၶၢႆႇၶဝ်ၼႆႉ ၶဝ်မီးတီႈသွၼ်ၵၢၼ်သိုၵ်း ၶဝ်မီးတီႈတူင်ႉၼိုင် ဝႃႈၶၢင်ၼႆႉ ပၼ်ပိုၼ်ႉတီႈၶဝ် ယဝ်ႉၵေႃႈ သွၼ်ၵၢၼ်သိုၵ်းပၼ်ၶဝ်ၼႃႇ ဢၼ်ထုၼ်းမျၢတ်ႈၼႆႉၶဝ်မႃးၼႆႉၼႃႇ ထုၼ်းမျၢတ်ႈၼႆႉၶဝ် ၶႅင်တုၵ်ႉၶၶဝ်ၼႃႇ ယဝ်ႉၵေႃႈ သင်ၼႆ ၺူဝ်ႉထုၼ်းဢွင်ႇၶဝ်ၼၼ်ႉၶႃႈၼေႃႈ ၶဝ်သွင်သၢမ်ၵေႃႉၼႆႉ ၶဝ်မႃးဢွၼ်ႁူဝ်ပိူၼ်ႈၼႆႉ ၶဝ်မႃးၵေႃႇတင်ႈတပ်ႉသိုၵ်းၼႂ်းမိူင်းၶၢင်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ယၶၢႆႇၼႆႉ မၼ်းတေ ၼႂ်းမိူင်းတႆးၼႆႉ မၼ်းတေယူႇၵၢင်ၵူၺ်းၼႃႇ။ ပေႃးတိုၵ်းတႆးၼႆႉတႄႉ ပေႃးတိုၵ်းတႆးၼႆႉတႄႉ ယၶၢႆႇၼႆႉ မၼ်းတေၶဝ်ႈပႃး ၵူၺ်းၵႃႈ ပေႃးတိုၵ်း TNLA ၵေႃႈလႄႈ တိုၵ်းၶၢင်ၵေႃႈလီၼႆႉ ယၶၢႆႇၼႆႉ မၼ်းတေဢမ်ႇၶဝ်ႈပႃးတီႈၼႆႈၼႃႇ။ ယွၼ်ႉပိူဝ်ႈၼႆ မၼ်းယူႇလႆႈၼႂ်းမိူင်းတႆးၵေႃႈ မၼ်းမႃးယူႇၼႂ်းၼႃႈတီႈ TNLA ၶဝ်ယူႇယဝ်ႉၼႃႇ။ ၵမ်းၼႆႉ ဢၼ်မၼ်းၵေႃႇတင်ႈတပ်ႉသိုၵ်းလႆႈမႃးသမ်ႉ ယွၼ်ႉပိူဝ်ႈၶၢင် KIA ၶဝ်ၵေႃႇတင်ႈပၼ်မႃးၼႃႇ။ ဢၼ်ၼႆႉၵေႃႈ တင်းသွင်ၽၢႆႇ မီးၵုင်ႇမုၼ်ၵျေးၸူးၼိူဝ်ယၶၢႆႇဢႃႈ။ ၵမ်းၼႆႉ ႁဵတ်းႁႂ်ႈယၶၢႆႇၼႆႉ မီးႁႅင်းတိုၵ်းတေႃႇသိုၵ်းမၢၼ်ႈၼႆႉၵေႃႈ မၼ်းပႃးဝႆႉ TNLA တင်းၼမ်ၼႃႇ မၼ်းပႃးဝႆႉ TNLA တင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇယၶၢႆႇတေၸၢင်ႈၸွႆႈၽၢႆႇလႂ်ၽၢႆႇၼိုင်ႈလႄႈ မၼ်းတေဢမ်ႇၸၢင်ႈၸွႆႈတီႈၼႆႈၼႃႇ။ ၵမ်းၼႆႉ SSPP လူးၼႆ SSPP ၵေႃႈ မၼ်းၵေႃႈယူႇၼႂ်းဝူင်ႈၵၢင်ၶဝ်ၸိူဝ်းၼႆႉၶႃႈၼႃႇ။ SSPP ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၵေႃႈ မၼ်းၵေႃႈယူႇၼႂ်းဝူင်ႈၵၢင်ၸိူဝ်းၼႆႉ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းတေ ၸွင်ႇမၼ်းတေၸၢင်ႈၶဝ်ႈပႃးၽၢႆႇလႂ်ၽၢႆႇၼိုင်ႈႁႃႉၼႆ ၶႃႈတူၺ်းတႄႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၵေႃႈတေဢမ်ႇၸၢင်ႈၶဝ်ႈပႃးတႄႉတႄႉၼႃႇ။ ပေႃးဝႃႈ မၼ်းတေၸုၵ်းယူႇၽၢႆႇသိုၵ်းဝႃႉ တိုၵ်း TNLA ၼႃႇ KIA သမ်ႉ မၼ်းပဵၼ်ထႅင်ႈမိူင်းၶွင်မၼ်းဢႃႉ မၼ်းဝႃႈယူႇၼႂ်းမိူင်းတႆး မၼ်းၸင်ႇဝႃႈ ပေႃးဝၼ်းၼိုင်ႈမႃး တႃႇတေၶၢၼ်းဢမ်းၼၢတ်ႈတေႃႇဝႃႉၶိုၼ်းၼႆႉ တႃႇတေၶၢၼ်းဢမ်းၼၢတ်ႈတေႃႇ TNLA ၶဝ်ၶိုၼ်းၼႆႉ မၼ်းၵေႃႈတိုၼ်းလူဝ်ႇမီးဢူၺ်းလီဢႃႉၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၵေႃႈတိုၼ်းလူဝ်ႇလႆႈမီးဢႃႉ ဝႃႈမၼ်းတေၵႂႃႇတိုၵ်း TNLA ၶဝ်ဝႃႉၶဝ် ၵူဝ်းၵၢင်ႉၶဝ် သၢမ်ၸုမ်းႁူမ်ႈမိုဝ်းၵၼ်ၵေႃႈ လိုပ်ႈပႅတ်ႈမၼ်းၵေႃႈသမ်ႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵေႃႈဢမ်ႇၶႂ်ႈၽႂ်မီးႁႅင်း မၼ်းၵေႃႈဢမ်ႇၶႂ်ႈၽႂ်မီးႁႅင်းလိူဝ်ၼႆႉထႅင်ႈၵေႃႈ မၼ်းၸင်ႇပႃႇတီႇမႂ်ႇသုင်ၸိုင်ႈတႆးၼႃႇ မၼ်းၵေႃႈလႆႈလႆႈယူႇၵၢင်မၼ်းၵူၺ်း မၼ်းတေဢမ်ႇၸၢင်ႈၸွႆႈၽႂ်လႆႈတႄႉတႄႉ ႁဝ်းၶႃႈမႃးတူၺ်းၶႃႈၼႃႇ။ လွင်ႈဝႃႈသိုၵ်းဢၼ်ဝႃႈၼၼ်ႉၼႆႉ ၵူႈၸုမ်းၸုမ်းမႃး တိုၼ်းလူဝ်ႇမီးဢူၺ်းလီဢႃႉၼႃႇ ပေႃးဢမ်ႇမီးဢူၺ်းလီၵေႃႈ မၼ်းပေႉပိူၼ်ႈၼႃႇ။ တေႃႇႁႂ်ႈႁႅင်းမၼ်းယႂ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈမၼ်းဢမ်ႇမီးဢူၺ်းလီၼႆ မၼ်းပေႉပိူၼ်ႈၼႃႇ။ သိုၵ်းၼႆႉ ႁႅင်း ၵႃႈၶႂ်ႈႁႅင်းယႂ်ႇ တေႃႇၼင်ႇမိူင်းၶႄႇၼႆႉ ယင်းလူဝ်ႇမီးမႁႃႇမိတ်ႉဢူၺ်းလီၼႃႇ။ ဢမေႇရိၵၢၼ်ႇၼႆႉ ႁႅင်းယႂ်ႇမွၵ်ႈၵႃႈႁိုဝ် မၢႆၼိုင်ႈၶွင်ၵမ်ႇၽႃႇ မၼ်းၵေႃႈယင်းလူဝ်ႇမီးဢူၺ်းလီ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ RCSS လူဝ်ႇမီးဢူၺ်းလီႁႃႉၼႆ မၼ်းၵေႃႈမီးၶႃႈ။ ၵမ်းၼႆႉ RCSS ၼႆႉ မၼ်းႁဵတ်းၸိူင်ႉႁိုဝ်လႄႈ မၼ်းဢမ်ႇႁွင်ႉဢူၺ်းလီၶဝ်ႈမႃးလႃႇ မိူဝ်ႈတိုၵ်းၵၼ်တင်းမိူင်းတႆးပွတ်းႁွင်ႇၼၼ်ႉၼႆႉ ပေႃးႁွင်ႉၶဝ်ႈမႃးၼႆ မဵဝ်းသိုၵ်းမဵဝ်းႁဝ်းပႆႇမီးမိူင်းလွတ်ႈလႅဝ်းၵွၼ်းၶေႃၼႆ ပေႃးႁွင်ႉၶဝ်ႈမႃးၵေႃႈ ပိူၼ်ႈဢမ်ႇဢွၵ်ႇဢႃႉၼႃႇ။ သိုၵ်းပိူၼ်ႈထိုင်တီႈလႂ် ပိူၼ်ႈၵေႃႈယူႇတီႈၼၼ်ႈၼေႃႈၼႃႇ။ မဵဝ်းသိုၵ်းၵၼ်မႃးၼႆႉ မၼ်းဢမ်ႇၸႂ်ႈမိူင်းတေႃႇမိူင်းၶႃႈၼႃႇ။ ပေႃးဝႃႈမိူင်းတေႃႇမိူင်းတႄႉ မိူင်းၵွၼ်းၶေႃတေႃႇမိူင်းၵွၼ်းၶေႃတႄႉ မၼ်းမႃးၸွႆႈႁဝ်းလႄႈ ပေႃးႁဝ်းသူၸွႆႈႁဝ်း ပေႃးႁဝ်းပေႉၵေႃႈ သူၶိုၼ်းဢွၵ်ႇၵႂႃႇၶိုၼ်းၼေႃႈၼႃႇ။ ပေႃးသူဢမ်ႇဢွၵ်ႇၵႂႃႇၵေႃႈ ၸွႆႈႁဝ်းႁူမ်ႇလူမ်ႈၸိုင်ႈမိူင်းၼႆႉ ႁဝ်းတေယွမ်းၸၢႆႇငိုၼ်းပၼ်သူၼႃႇ။ ၵူၺ်းၵႃႈ သူတေဢမ်ႇလႆႈပေႉၵိၼ်ၵူၼ်းႁဝ်း သူတေဢမ်ႇလႆႈၵဵပ်းၶွၼ်ႇၼႂ်းမိူင်းႁဝ်းၼႃႇ။ သူလူဝ်ႇသင်ၼၼ်ႉ လူင်ပွင်ၸိုင်ႈႁဝ်းတေၸၢႆႇၼႃႇ။ ႁဝ်းယူႇလူတႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇၵျႃႇပၢၼ်ႇၼႃႇ။ ၵျႃႇပၢၼ်ႇၼႆႉ မၼ်းတွၼ်ႈတႃႇၵဝ်းလီၼိူဝ် တေဢမ်ႇႁတ်းတိုၵ်းမၼ်း၊ တႃႇၶႄႇ တေဢမ်ႇႁတ်းတိုၵ်းမၼ်း၊ တႃႇရတ်ႉသျႃး တေဢမ်ႇႁတ်းတိုၵ်းမၼ်းၼႆ ၵျႃႇပၢၼ်ႇၼႆႉ ယွမ်းၸၢႆႇငိုၼ်းပၼ်တပ်ႉသိုၵ်းဢမေႇရိၵၢၼ်ႇၼႃႇ တႃႇတေႁူမ်ႇလူမ်ႈမိူင်းၵျႃႇပၢၼ်ႇၼႃႇ။ ၵူၺ်းၵႃႈဝႃႈ သိုၵ်းဢမေႇရိၵၢၼ်ႇၼၼ်ႉ တေဢမ်ႇလႆႈၵႂႃႇပေႉၵိၼ်ၸၢဝ်းၶိူဝ်းၵျႃႇပၢၼ်ႇ ယဝ်ႉၵေႃႈ တေဢမ်ႇလႆႈၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းၼမ်ႉ ၵဵပ်းငိုၼ်း ၵဵဝ်ႇၶွင်ႈၼႂ်းလွင်ႈၵၢၼ်မိူင်းၶဝ် ၵျႃႇပၢၼ်ႇၼၼ်ႉ တိုၼ်းတေဢမ်ႇလႆႈယုင်ႈၸွမ်းၼႃႇ တိုၼ်းတေလႆႈမီးပုၼ်ႈၽွၼ်း ဢဝ်ႁူမ်ႇလူမ်ႈမၼ်းၵျႃႇပၢၼ်ႇၼႃႇ။ ၵူၺ်းၵႃႈ ၵျႃႇပၢၼ်ႇၼၼ်ႉၵေႃႈ တေလႆႈၸၢႆႇပၼ်တဵမ်တီႈၼႃႇ တွၼ်ႈတႃႇသိုၵ်းဢမေႇရိၵၢၼ်ႇ မႃးယူႇမိူင်းၵျႃႇပၢၼ်ႇ။ ၵမ်းၼႆႉ ၵဝ်းလီတႂ်ႈၵေႃႈ မိူၼ်ၵၼ်ၼႃႇ ၵဝ်းလီတႂ်ႈၵေႃႈ ၼင်ႇႁိုဝ်တေဢမ်ႇၺႃး ၵဝ်းလီၼိူဝ်လုၵ်ႉလၢမ်းမၼ်းၼႃႇ ၼင်ႇႁိုဝ်တေဢမ်ႇၺႃးၶႄႇလုၵ်ႉလၢမ်းမၼ်း မၼ်းၵေႃႈဢဝ်သိုၵ်းဢမေႇရိၵၢၼ်ႇမႃးတင်ႈဝႆႉ ယဝ်ႉၵေႃႈ ယွမ်းၸၢႆႇငိုၼ်းပၼ်သိုၵ်းဢမေႇရိၵၢၼ်ႇ။ မိူၼ်ၸိူင်ႉၼင်ႇၶူဝ်းၶွင် မိူၼ်ၸိူင်ႉၼင်ႇဢမေႇရိၵၢၼ်ႇၶဝ် သမ်ႉတေလႆႈဢီႈသင် ပဵၼ်ၽွၼ်းလီတႃႇမိူင်းဢမေႇရိၵၢၼ်ႇၸိူင်ႉႁိုဝ်ၼႆ ၶဝ်ၵေႃႈတေလႆႈၸွႆႈထႅမ် သိုၵ်းဢမေႇရိၵၢၼ်ႇတဵမ်တီႈၼၼ်ႉၶႃႈၼေႃႈ။ လၢႆးလႆႈသင်သင်ၸိူဝ်းၼႆႉၵေႃႈ ၶဝ်တိုၼ်းလႆႈၸၢႆႇပၼ်မိူင်းဢမေႇရိၵၢၼ်ႇၼေႃႈ ယွၼ်ႉပိူဝ်ႈဢမေႇရိၵၢၼ်ႇဢဝ်သိုၵ်းၶဝ်မႃးယူႇၼႂ်းမိူင်းၶဝ် ၵေႃႈႁူမ်ႇလူမ်ႈမၼ်းၶဝ်ၼႃႇ။ ဢၼ်ၼႆႉၵေႃႈ ႁဝ်းယူႇၼႂ်းတႅၵ်ႈမၼ်းၼႃႇ။ မိူၼ်ၸိူင်ႉၼင်ႇ ႁဵတ်းႁႅင်းလႄႈ RCSS ဢမ်ႇႁွင်ႉယၢင်းလႅင်ၶဝ်မိူဝ်းၸွႆႈလႃႇ၊ ႁႅင်းလႄႈ RCSS ဢမ်ႇႁွင်ႉယၢင်းၽိူၵ်ႇၶဝ်မိူဝ်းၸွႆႈလႃႇ။ သင်ဝႃႈဝၼ်းၼၼ်ႉၼႃႇ RCSS ႁွင်ႉၶဝ်ၸိူဝ်းၼႆႉၶဝ်ႈမိူဝ်းဝႃႈၼႆၸိုင် ၶဝ်ၸိူဝ်းၼႆႉဢမ်ႇထွႆၶိုၼ်းၼေႃႈၼႃႇ။ ပေႃးၶဝ်ဢမ်ႇထွႆၶိုၼ်းၼႃႇ ယႃႇဝႃႈပၼ်ႁႃမိူင်းတႆးတေယွမ်းလူင်းလႃႇ၊ ပၼ်ႁႃမိူင်းတႆးတေၼမ်မႃး။ ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၸုမ်းလႂ်ၵေႃႈယဝ်ႉ မၼ်းပႃးထူင်ၶဝ်ႈမႃးၼႃႇ၊ မၼ်းပႃးယွင်ႈၶဝ်ႈမႃး၊ မၼ်းပႃးတိုၵ်းႁႂ်ႈလွၵ်းၼႃးမႃး၊ မၼ်းတိုၼ်းတေမႃးယူႇၵေႃႈၵဵပ်းၶွၼ်ႇ၊ မၼ်းၸိုဝ်ႈလူင်ပွင်ၸိုင်ႈ ႁဝ်းဢမ်ႇမီးလူင်ပွင်ၸိုင်ႈ တႃႇတေလဵင်ႉမၼ်းလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ယွမ်းႁပ်ႉမိုဝ်းတိုၵ်းၵေႃႉလဵဝ် လႆႈၵေႃႈလႆႈ ဢမ်ႇလႆႈၵေႃႈထွႆမွၵ်ႈၼၼ်ႉၵူၺ်းၼႃႇ၊ ဢမ်ႇယွမ်းဢဝ်ၸုမ်းလႂ်ၶဝ်ႈမႃးၸွႆႈ။ ၵမ်းၼႆႉ ပေႃးမႃးတႅၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆး ႁႅင်းလႄႈ ပႃႇတီႇမႂ်ႇသုင်ၸိုင်ႈတႆး ယွမ်းဢဝ်ပိူၼ်ႈမႃးၸွႆႈလႃႇ ဢၼ်ဝႃႈၼၼ်ႉ။ ပႃႇတီႇမႂ်ႇသုင်ၸိုင်ႈတႆးႁႃႉ မၼ်းဢမ်ႇဝူၼ်ႉဝႃႈ ႁဝ်းၼႆႉ ဢႃႇယုႁဝ်းၼႆႉ ဢႃႇယုဢသၢၵ်ႈသိုၵ်းႁဝ်းၼႆႉ မၼ်းမႃးၶိုင်ၼႃႇယဝ်ႉ။ ပေႃးႁဝ်းတေႁဵတ်းၼႆ ပွႆႇသုမ်းၵႂႃႇၼႆ ႁဝ်းတေလီဢၢႆပိူၼ်ႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တိုၼ်းတေဢမ်ႇလႆႈပၼ်သုမ်း။ တေႃႇႁႂ်ႈၶိူဝ်းတႆးၼႆႉ ႁၼ်ၽိတ်းၼိူဝ်ႁဝ်းတၢၼ်ႇႁိုဝ်ၵေႃႈယဝ်ႉ ၵႃႈတေလႆႈတေႃႇသူႈၵႂႃႇၼႃႇ။ မၼ်းၵေႃႈတေႃႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေႃႇသူႈထိုင်တီႈသုတ်းဢႃႉၼႃႇ။ ဢဝ်မႃးၵူႈၸုမ်း တႃႇတေမၢင်ႉပႅတ်ႈ RCSS လႆႈၼၼ်ႉၼႃႇ။ ၵူၺ်းၵႃႈ ၵမ်းလိုၼ်းၼႃႇ ပေႃး RCSS ထွႆမႃး ထွႆမႃး တင်းသွင်ၽၢႆႇ တူၺ်းငဝ်းလၢႆးမၼ်း ပေႃးၶႅမ်ႉလႅပ်ႈဢႃႉၼႃႇ။ RCSS ၵေႃႈ တေယူႇၵႅပ်ႈမႃး၊ SSPP ၵေႃႈ တေယူႇၵႅပ်ႈမႃးၼႆ။ ၵမ်းၼႆႉ ပေႃးႁဝ်းတေမၢင်ႉၵၼ်တိၵ်းတိၵ်းၼႆ RCSS ၵေႃႈ တေဢမ်ႇယူႇလႆႈ၊ SSPP ၵေႃႈ တေဢမ်ႇယူႇလႆႈ၊ တေၵွႆတင်းသွင်ၸုမ်းမႃးၼႆ။ တင်းသွင်ၽၢႆႇၼႆႉ ၶိုၼ်းမႃးငူပ်ႉငီႉၵၼ်ၼႃႇ။ မိူဝ်ႈလဵဝ်ၼႆႉၵေႃႈ ႁၼ်လွင်ႈၵိုတ်းတိုၵ်းတေႃႇၵၼ်မႃးၼေႃႈ။ ၵမ်းၼႆႉ ႁဝ်းမႃးတူၺ်းၽၢႆႇၶၢဝ်ႇ တင်းသွင်ၽၢႆႇ မႃးတႆးလွတ်ႈလႅဝ်း မႃး SSPP ၽူႈၶဝ်ၵေႃႈ လွင်ႈသႄႉၵၼ်ဝႃႈ လွင်ႈၶၢဝ်ႇ ၸုမ်းၼၼ်ႉၸုမ်းၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆဝႃႈ ၶၢဝ်ႇၵေႃႈဢမ်ႇၶၢဝ်ႇဢႃႉ မိူဝ်ႈလဵဝ်ၼႆႉၼႃႇ။ ၶၢဝ်ႇၵေႃႈဢမ်ႇၶၢဝ်ႇ ယဵၼ်ၵႂႃႇၼႃႇ။ ပေႃးဝႃႈ ၶၢဝ်ႇၶိုၼ်းၽိတ်းၵၼ်မႃးၼႆ ၶၢဝ်ႇၶၢဝ်ႇသွင်ဢၼ်ၼႆႉ တႆးလွတ်ႈလႅဝ်းတင်း SSPP ၽူႈၵေႃႈ တေဢွၵ်ႇမႃးၶၢဝ်ႇၸွမ်း။ မိူဝ်ႈလဵဝ်ၼႆႉ မၼ်းၵိုတ်းၵူၼ်းမိူင်းၼႆႉ ဢၼ်ၶၢဝ်ႇၼႆႉၼႃႇ ၵိုတ်းၵူၼ်းမိူင်း မၼ်းၸင်ႇဝႃႈ ၵူၼ်းမိူင်းၼႆႉ မၼ်းလူဝ်ႇလွင်ႈ ၵူၼ်းမိူင်းၼႆႉ မၼ်းမီးလၢႆမဵဝ်းၵႃႈ။ မၢင်မဵဝ်းၼႆႉ မၼ်းလူဝ်ႇလႆႈငိုၼ်းၼႃႇ၊ မၢင်မဵဝ်းၼႆႉ မၼ်းလူဝ်ႇလႆႈႁႂ်ႈၵူၼ်းမိူင်းႁဝ်းႁပ်ႉႁူႉၼႃႇ။ မၼ်းၵေႃႈတေမီးလၢႆၽၢႆႇၵႃႈႁဝ်းဝႃႈၼေႃႈ။ ၵူၼ်းလၢတ်ႈၼႂ်းၶၢဝ်ႇ ၼႂ်းဢွၼ်ႇလၢႆးၼႆႉၵေႃႈ မၼ်းဢမ်ႇၸႂ်ႈၵူႈၵေႃႉဝူၼ်ႉတႃႇၸိူဝ်ႉၶိူဝ်းၵေႃႈၼႃႇ။ မၢင်ၵေႃႉၵေႃႈ မၼ်းဝူၼ်ႉဝႃႈ လူဝ်ႇလႆႈတၢင်ႇ လူဝ်ႇလႆႈၵိၼ်ၸွမ်းၼႃႇ မၢင်ၵေႃႉၵေႃႈ တေပဵၼ်ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၸိူင်ႉၼၼ်ၼႆ လွင်ႈၸိူင်ႉၼၼ်တႄႉ ပေႃးႁဝ်းသိုၵ်းၸုမ်းလႂ်ၸုမ်းၼိုင်ႈၼႃႇ ဝႃႈပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈလီ ပေႃးမႃးဢဝ်ၶၢဝ်ႇၼိူဝ်ဢွၼ်ႇလၢႆးၼႆႉ မႃးသႂ်ႇၸႂ်ႁႂ်ႈၵႂႃႇတိုၵ်းၵၼ်တႄႉ မၼ်းပဵၼ်ၵၢၼ်ၼႃႇ ၸုမ်းလႂ်သေဢမ်ႇဝႃႈ မၼ်းပွင်ႇဝႃႈ မၼ်းႁူႉၵၢၼ်မိူင်းၼႃႇ။ ဢၼ်လၢတ်ႈၼိူဝ်ဢွၼ်ႇလၢႆးၼၼ်ႉလႄႈ မၼ်းမီးသုၼ်ႇလၢတ်ႈတၢင်းၽၢႆႇမၼ်းၼႃႇ။ ႁႂ်ႈဝႃႈ လၢတ်ႈၼိူဝ်ဢွၼ်ႇလၢႆးသေ တပ်ႉသိုၵ်းတိုၵ်းၵၼ်ၼႆ မၼ်းပဵၼ်လႆႈၼႃႇ မၼ်းပဵၼ်လႆႈ။ ၵူၺ်းၵႃႈဝႃႈ ပေႃးပဵၼ်ၶၢဝ်ႇပဵၼ်တၢင်းၵၢၼ် SSPP ၽူႈၵေႃႈ သႂ်ႇႁၢႆႉ RCSS ၶၢဝ်ႇတႆးလွတ်ႈလႅဝ်းၵေႃႈ သႂ်ႇႁၢႆႉ SSPP ၼႃႇ။ ဢမ်ႇဝႃႈမၼ်းပဵၼ်လွင်ႈတႄႉၵေႃႈယဝ်ႉ သႂ်ႇႁၢႆႉၵေႃႈလီ ပဵၼ်လွင်ႈတႄႉၵေႃႈလီ မၼ်းတိုၼ်းပဵၼ်ၽွၼ်းလီတင်းသွင်ၸုမ်းဢေႃႈ။ မၼ်းၸၢင်ႈတိုၵ်းၵၼ်လႆႈ ယွၼ်ႉဝႃႈ ဢၼ်ၼၼ်ႉပဵၼ်တူဝ်တႅၼ်းမုၵ်ႉၸုမ်းဢေႃႈၶႃႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵွၼ်ႇမၼ်းတေဢွၵ်ႇမႃးလၢတ်ႈလႆႈ မၼ်းၵေႃႈလႆႈဢဝ်ၶႂၢင်ႉၽူႈၼမ်းမၼ်းၼေႃႈ လႆႈဢဝ်ၶႂၢင်ႉၵူၼ်းလူင်မၼ်းၼေႃႈ။ ၵမ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၵွၼ်ႇမၼ်းတေဢဝ်မႃးဢွၵ်ႇလႆႈၵေႃႈ မၼ်းၵေႃႈလႆႈဢဝ်ၶႂၢင်ႉၵူၼ်းလူင်မၼ်းၵွၼ်ႇ ၸွင်ႇမၼ်းတေၸၢင်ႈဢွၵ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တင်းသွင်ၽၢႆႇၼၼ်ႉ မၼ်းပဵၼ်တူဝ်တႅၼ်းၶွင်တပ်ႉသိုၵ်း ၽၢႆႇတပ်ႉသိုၵ်းမၼ်း။ မိူၼ်ၸိူင်ႉၼင်ႇၵူၼ်းမိူင်းၼႃႇ မၼ်းပဵၼ်တူဝ်တႅၼ်းၽႂ်ၵေႃႈၼႃႇ ၵူၼ်းမိူင်းၼႃႇ မၼ်းပဵၼ်တူဝ်တႅၼ်းၽႂ် မၼ်းပဵၼ်တူဝ်တႅၼ်းၵူၼ်းမိူင်းၼႆၵေႃႈ ဢမ်ႇလႆႈဝႃႈ ယွၼ်ႉပိူဝ်ႈၵူၼ်းမိူင်းၵေႃႈ ဢမ်ႇလႆႈမၵ်းမၼ်ႈပၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်ၵူၼ်းမိူင်းႁဝ်း တေႁပ်ႉႁူႉၼႆတႄႉ မၼ်းၵေႃႈ လၢႆလၢႆၵေႃႉၵေႃႈ မၼ်းမီးတၢင်းၶတ်းၸႂ် တၢင်းၽၢႆႇမၼ်းၼႆႉ ၼိုင်ႈၵေႃႈ ဝူၼ်ႉပဵၼ်ၼႃႈၵၢၼ်ၼေႃႈ၊ သွင်မႃးၵေႃႈ ဝူၼ်ႉႁႂ်ႈၸိူဝ်ႉၶိူဝ်းႁဝ်း လႆႈႁပ်ႉႁူႉမိူၼ်ပိူၼ်ႈၼႃႇ ၶၢဝ်ႇငၢဝ်းၵၢၼ်တူင်ႉၼိုင် ၵၢၼ်မိူင်းၵၢၼ်သိုၵ်းၼႆႉ ဢၼ်ၸိူဝ်းၼႆႉၵေႃႈ မၼ်းတေမီးငဝ်းလၢႆးမၼ်း ႁင်းၽၢႆႇႁင်းမၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈႁဝ်းၶႃႈမႃးတူၺ်းတီႈၼႆႈၼႆႉ ၼႂ်းလုၵ်ႈၸုမ်း FPNCC ၸဵတ်းၸုမ်းၼႆႉၼႆႉ ပေႃးဝႃႈလူဝ်ႇတိုၵ်းတႆးၼႃႇ ဢမ်ႇဝႃႈၼၼ် ၸုမ်းလႂ်ၸုမ်းၼိုင်ႈ လူဝ်ႇတိုၵ်းတႆး၊ သင်ဝႃႈလူဝ်ႇတိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶဝ်တေၽွမ်ႉၼႂ်းတိုၵ်းပႃႇတီႇမႂ်ႇသုင်ၸိုင်ႈတႆးလႆႈ၊ သင်ဝႃႈလူဝ်ႇတိုၵ်း RCSS ၶဝ်တေၽွမ်ႉၼႂ်းတိုၵ်း RCSS လႆႈ။ ၵူၺ်းၵႃႈ ပေႃးဝႃႈလူဝ်ႇၽွမ်ႉၼႂ်းတိုၵ်းမၢၼ်ႈၼႆႉ ၼႂ်း FPNCC ၼႆႉ မီးသၢမ်ၸုမ်းၵူၺ်း ၶဝ်တေႁူမ်ႈမၼ်းတိုၵ်းမၢၼ်ႈလႆႈ။ ႁဵတ်းသင်လႄႈဝႃႈ ၼႂ်းသၢမ်ၸုမ်းၼၼ်ႉၼႆႉ ၵူဝ်းၵၢင်ႉလႄႈ TNLA လႄႈတင်း AA ၼႆႉ သၢမ်ၸုမ်းၼႆႉ တင်ႈတႄႇသိုၵ်းမၢၼ်ႈပႆႇယွမ်းႁပ်ႉၶဝ် တင်ႈတႄႇႁႅင်းသိုၵ်းၶဝ်မီး 700-800 ၶဝ်ၼႃႇ။ မိူဝ်ႈၼၼ်ႉၼႆႉ ၶဝ်တူၵ်းလူင်းၵၼ် ၼင်ႇႁိုဝ်တေယူႇလႆႈၼႃႇ၊ ပေႃးဝႃႈၶဝ်ဢမ်ႇမႃးၽွမ်ႉၵၼ် မိူဝ်ႈၼၼ်ႉၼႆႉ ၶဝ်ဢမ်ႇယူႇလွတ်ႈဢႃႈ။ ယွၼ်ႉပိူဝ်ႈၼႆ ၸုမ်းယႂ်ႇၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႉ ယူႇလႂ်ၵေႃႈ ဢဝ်ငမ်းယဵၼ်ၼႃႇ၊ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ငမ်းယဵၼ်၊ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ငမ်းယဵၼ်။ ဢၼ်တိုၵ်းသိုၵ်းမၢၼ်ႈၼႆႉ ၵမ်းၼႆႉမႃးၼႃႇဝႃႈ ၼႂ်းသၢမ်ၸုမ်းၼႆႉ ပေႃးသူၶႂ်ႈဢဝ်ငမ်းယဵၼ် ပေႃးသူၶႂ်ႈဢဝ်ဢုပ်ႇၵၢၼ်မိူင်း ဝၢင်းၵွင်ႈသူဢႃႈ။ ၵမ်းၼႆႉ ၼင်ႇႁိုဝ်တေဢမ်ႇဝၢင်းၵွင်ႈ ၼင်ႇႁိုဝ်တေယိပ်းၵွင်ႈႁႂ်ႈယူႇလႆႈ ၶဝ်ၵေႃႈႁူမ်ႈမိုဝ်းၵၼ်ၼႂ်းတၢင်းၵၢၼ်သိုၵ်းၼႃႇ၊ ၶဝ်ႁူမ်ႈမိုဝ်းၼႂ်းၵၢၼ်သိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၸိူဝ်းၼၼ်ႉၼႆႉ ၽွမ်ႉၵၼ်ၼႃႇ။ ပေႃးဝႃႈတိုၵ်းသိုၵ်းမၢၼ်ႈၵေႃႈလီ ပေႃးဝႃႈတိုၵ်းသိုၵ်းတႆးၵေႃႈလီ ၶဝ်သၢမ်ၸုမ်းၼႆႉ ၸၢင်ႈႁူမ်ႈမိုဝ်းၵၼ်လႆႈၼႃႇ။ ၵူၺ်းၵႃႈ ပေႃးဝႃႈၵႂႃႇတိုၵ်းသိုၵ်းမၢၼ်ႈတႄႉ ပေႃးဝႃႈတိုၵ်းသိုၵ်းမၢၼ်ႈတႄႉ သၢမ်ၸုမ်းၼႆႉ AA ၼႆႉ မၼ်းတေဢမ်ႇႁူမ်ႈၸွမ်း။ ဢဝ်ပေႃးတိုၵ်းသိုၵ်းမၢၼ်ႈၼႆႉ မၼ်းတေႁူမ်ႈၸွမ်း။ ၵူၺ်းၵႃႈ ပေႃးတိုၵ်းသိုၵ်းၸၢဝ်းၶိူဝ်းၼႆႉ မိူၼ်ၸိူင်ႉၼင်ႇတိုၵ်းၶၢင်ဢႃႈ မိူၼ်ၸိူင်ႉၶဝ်ဝႃႈ TNLA လႄႈ ၶၢင်မၢင်ၵၼ်ၼႆႉ မၼ်းတေၵႂႃႇၸႂ်ယႂ်ႇယၶႅင်ႇဢမ်ႇလႆႈ။ ၵူၺ်းၵႃႈ မၼ်းတေၸႂ်ယႂ်ႇဝႃႉ ၸႂ်ယႂ်ႇၵူဝ်းၵၢင်ႉ မၼ်းၸႂ်ယႂ်ႇလႆႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမိူင်းၶႄႇၼၼ်ႉ ဢၢပ်ႈပၼ်ဝႃႉ UWSA လႄႈတင်း TNLA တင်း MNDAA ၵူဝ်းၵၢင်ႉ ၵုမ်းၵမ်သဵၼ်ႈတၢင်းၵၢၼ်ၵႃႉၶၢႆၼႂ်းမိူင်းတႆးၼႃႇ။ ဢၼ်ၼႆႉ ၶႄႇဢၢပ်ႈပၼ်ၶႃႈၼႃႇ၊ ၶႄႇဢၢပ်ႈပၼ်။ ၵူၺ်းၵႃႈဝႃႈ မၢၼ်ႈၼႆႉ ပၼ်ႁႃႉၼႆ မၢၼ်ႈၵေႃႈဢမ်ႇဝႃႈ ၵေႃႈပၼ်ၵေႃႈ မၢၼ်ႈၵေႃႈပၼ်ၵေႃႈဢမ်ႇဝႃႈ ပၼ်ၵေႃႈဢမ်ႇဝႃႈ မၼ်းမီးႁႅင်းၶႃႈလူး မၢၼ်ႈၼႆႉၼႃႇ။ မၼ်းၵေႃႈၵႃႈလႆႈ ဢိူဝ်ႈဢိူဝ်ႈဢေႃႈဢေႃ ၸွမ်းၶႄႇၼၼ်ႉၶႃႈလႄႈ။ ၵမ်းၼႆႉ ပေႃးဝႃႈမၼ်းမီးၶေႃႈတူၵ်းလူင်း တင်းသိုၵ်းၵူဝ်းၵၢင်ႉၼႆ မၢၼ်ႈၵေႃႈ မၼ်းၵေႃႈဢမ်ႇယုမ်ႇၵူဝ်းၵၢင်ႉၵေႃႈ ၵူၺ်းၵႃႈဝႃႈ ၶႄႇသမ်ႉလႆႈႁပ်ႉပၢၵ်ႇတီႈသိုၵ်းမၢၼ်ႈ လႆႈႁပ်ႉပၢၵ်ႇတီႈသိုၵ်းၵူဝ်းၵၢင်ႉဢႃႈ တေဢမ်ႇႁႂ်ႈသိုၵ်းမၢၼ်ႈၼႆႉ မိူဝ်းတိုၵ်းၵူဝ်းၵၢင်ႉ တေဢမ်ႇႁႂ်ႈသိုၵ်းၵူဝ်းၵၢင်ႉၼႆႉ ထူဝ်းၼႃႈတီႈထႅင်ႈဢႃႈၼႃႇ ႁႂ်ႈၵိုတ်းၵၼ်။ မၢၼ်ႈၵေႃႈ တေၵႂႃႇတိုၵ်းၵေႃႈဢမ်ႇၸႂ်ႈ၊ ပေႃးမၢၼ်ႈၵႂႃႇတိုၵ်းၵူဝ်းၵၢင်ႉ ဝႃႈၼႆၸိုင် ၵူဝ်းၵၢင်ႉတေၶိုၼ်းႁူမ်ႈ TNLA ႁူမ်ႈ AA သိုပ်ႇပဵၼ်ပၢင်တိုၵ်းၼႆ။ သင်ဝႃႈမၼ်းပႃးမႃးၵူဝ်းၵၢင်ႉ ပႃးမႃး AA ဢၼ်ၼႂ်းမိူင်းတႆးၼႆႉ ပႃးတင်း TNLA တိုၵ်းသိုၵ်းမၢၼ်ႈၼႆ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ၶႄႇၼႆႉ ဢမ်ႇၸႂ်ႈၵိုတ်းၼႆ မၼ်းထိုင်ဝဵင်းလိူဝ်ပၼ်းဝႃႈၼႃႇ။ ႁဵတ်းသင်လႄႈ မၼ်းမႃးၶမ်ႁိုင်ၼႃႇ တီႈၼွင်ၶဵဝ်ၼႆႉ 6 လိူၼ်ယဝ်ႉၼႆ ပႃႇတီႇ ၵေႃႈ TNLA ၶဝ်ၼႆႉ ၶဝ်မႃးတိုၵ်းသိုၵ်းမၢၼ်ႈ တီႈၼွင်ၶဵဝ်ၼႆႉ ၶၢဝ်းတၢင်း 6 လိူၼ်ယဝ်ႉ ဢမ်ႇပႆႇယဝ်ႉလႆႈၼႃႇ။ ႁဵတ်းသင်လႄႈ မၼ်းယဝ်ႉလႆႈလႃႇၼႆ မၼ်းမီးႁႅင်းသွင်ႁႅင်းၵူၺ်းၼႃႇ၊ ၼိုင်ႈ ႁႅင်း PDF သွင် ႁႅင်း TNLA ၼႃႇ။ ၵူဝ်းၵၢင်ႉၼႆႉ မၼ်းၸၢင်ႈမႃးၸွႆႈၶႃႈၼႃႇ။ သင်ဝႃႈ ၵူဝ်းၵၢင်ႉတိုၵ်းထႅင်ႈတၢင်း TNLA တိုၵ်းထႅင်ႈတၢင်း PDF တိုၵ်းထႅင်ႈတၢင်း ယၶႅင်ႇ တိုၵ်းထႅင်ႈတၢင်းၼႆတႄႉ မၢၼ်ႈၼႆႉ မၼ်းမီးႁႅင်းတႃႇတေမၢင်ႉၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ႁႅင်းမၼ်းၼႆႉ မၼ်းမႃးမၢင်ႉႁႂ်ႈ TNLA တႄႉတႄႉ၊ မိူဝ်ႈလဵဝ်ၼႆႉ မႃးမၢင်ႉ TNLA တႄႉတႄႉ။ ပေႃးဝႃႈ မၼ်းမၢင်ႉ TNLA ၼႆ PDF ၵေႃႈ ဢူၼ်ႈလူင်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁႅင်းယႂ်ႇလိူဝ် PDF ၼၼ်ႉၵေႃႈ ပဵၼ် TNLA ဢၼ်ၼႂ်းမိူင်းတႆးၼႆႉၼႃႇ။ တႄႇဝႃႈ မၼ်းၵေႃႈ ၶတ်းၸႂ်မၢင်ႉဝႅတ်ႈ ႁႅင်းယႂ်ႇမၼ်းၼႃႇၼႃႇ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းလႆႈၼႃႇ ၶႄႇၼႆႉ ၶတ်းၸႂ်တီႈသုတ်းဢႃႈ၊ ၶႄႇၼႆႉ ၶတ်းၸႂ်တီႈၼႆႈ။ ဝၢင်းယီႈၼႆႉ ၼွၼ်းဢမ်ႇၶႂ်ႈလပ်းယဝ်ႉ မၼ်းမႃးၸႂ်ႉႁႂ်ႈသၢမ်ၸုမ်းပီႈၼွင်ႉ တဵၵ်းႁႂ်ႈသၢမ်ၸုမ်းပီႈၼွင်ႉ ၵိုတ်းတိုၵ်းၵၼ်ၼႃႇ။ ဝၢင်းယီႈ တပႄးၶွင်သီၸိၼ်ႈၽိင်ၼႆႉ တႄႇဝႃႈ ၵမ်းၼႆႉႁႅင်းၼႃႇ ပေႃးဝႃႈ ၶႄႇၼႆႉ မိပ်ႇလႆႈ TNLA ၵိုတ်းပၢင်တိုၵ်းၵႂႃႇ ဝႃႈၼႆၸိုင် PDF ၼၼ်ႉ ၺႃးတဵမ်တဵမ်ဢႃႈၼႃႇ၊ PDF ၺႃးတဵမ်တဵမ်ဢႃႈ ပၢင်တိုၵ်း။ ၵမ်းၼႆႉ ပေႃး PDF ၼၼ်ႉ ၺႃးၼႃႇ မၼ်းတေၺႃးတီႈလႂ်လႃႇၼႆ PDF ၼၼ်ႉ မၼ်းမီးငဝ်ႈငုၼ်းၼႃႇ။ ပၢင်တိုၵ်းၼႆႉ မၼ်းတေၵႂႃႇပဵၼ်ဢဝ်ၵႂႃႇၵူႈတီႈဢႃႈ ၼႃႇ မၼ်းၸႂ်ႈမႃးၸွႆႈတႆးလူး ၼႃႇ။ ပေႃးဝႃႈတႆးလူဝ်ႇၵႂႃႇတိုၵ်းမၢၼ်ႈလႆႈ ႁွင်ႉႁႃၸုမ်းလႂ်ၵေႃႈ တိုၼ်းမႃး ယႃႇမႃး။ ပေႃးႁဝ်းၵႂႃႇတိုၵ်းပေႉမႃးၵေႃႈ မၼ်းတိုၵ်ႉပဵၼ်မိူင်းတႆးယူႇလီၼႃႇ။ ပေႃးႁဝ်းၵႂႃႇတိုၵ်းသုမ်းၶဝ် ပေႃးလႆႈဢေႃႈ ၼႃႇ။ ပေႃးၵႂႃႇတိုၵ်းႁဝ်းသုမ်းၶဝ်ၵေႃႈလႆႈဢႃႈ၊ မၢၼ်ႈၵေႃႈလႆႈ ၶဝ်ၵေႃႈလႆႈ။ ပေႃးႁဝ်းၵႂႃႇတိုၵ်းပေႉမႃး ၶဝ်ၵေႃႈလႆႈဢႃႈ ၼႃႇ။ ပေႃးႁဝ်းၵႂႃႇတိုၵ်း သင်ဝႃႈတူဝ်တႅၼ်း ႁဝ်းၵႂႃႇတိုၵ်းပေႉမႃးၼႃႇ ၶဝ်ၵေႃႈယူႇၸွမ်းႁဝ်း ၶဝ်ၵေႃႈၵတ်းယဵၼ်ဢႃႈ ၼႃႇ။ ပေႃးႁဝ်းၵႂႃႇပေႉမႃးၼႃႇ ၶဝ်ၵေႃႈလႆႈဢႃႈ။ လၢႆးလႂ်ၵေႃႈ ၶဝ်လႆႈတင်းၶိုၼ်ႈတင်းလူင်းဢႃႈ ၸၢဝ်းၶိူဝ်း။ ပေႃးဝႃႈသိုၵ်းတႆးႁဝ်း ဢမ်ႇၵႅၼ်ႇၶႅင် ဢမ်ႇမီးႁႅင်း ႁဝ်းဢမ်ႇၸၢင်ႈႁႂ်ႈဢဝ် ႁဝ်းဢမ်ႇၸၢင်ႈႁႂ်ႈမီးၽႂ်ၶဝ်ပၢင်တိုၵ်းၸွႆႈႁဝ်း ၼႃႇ။ မိူၼ်ၼင်ႇမိူဝ်ႈလဵဝ်ၼႆႉ ၶဝ်တိုၵ်းၵေႃႈ ႁဝ်းဢမ်ႇၸၢင်ႈၵႂႃႇၸွႆႈၶဝ် ၼႃႇ။ ယွၼ်ႉဝႃႈ ၵႂႃႇၸွႆႈ TNLA ပၢင်တိုၵ်း TNLA သမ်ႉဝႃႈ ဝဵင်းၼႆႉ ဝဵင်းၼႆႉ ဝဵင်းၼၼ်ႉ ၼႃႇ ပဵၼ်မိူင်းပလွင်ႁဝ်းၼႆႉ ပေႃးၵႂႃႇၸွႆႈၶဝ် တိုၵ်းၵေႃႈ လႆႈမႃးတီႈမၢၼ်ႈၼေႃႈ ပဵၼ်ၶွင်ၶဝ်ဢႃႈ။ ဢၼ်ၼႆႉၵေႃႈ တႆးၵေႃႈ ဢမ်ႇၶႂ်ႈၸွႆႈ ဢမ်ႇၸၢင်ႈၸွႆႈ။ ဢၼ်ၼႆႉပဵၼ်ပၼ်ႁႃႁဝ်းဢႃႈ။ ၸင်ႇဝႃႈ တႆးႁဝ်းၼႆႉ ၸင်ႇဝႃႈ တႆးပဵၼ်ၸုမ်းလဵဝ်တႄႉ ဢၼ်ပိူၼ်ႈၶႂ်ႈၽွမ်ႉတႆးၼႆႉ မီးၼမ်ဢႃႈ ၼႃႇ။ ဢၼ်မႃးယွၼ်းႁႂ်ႈတႆးၶဝ်ႈပၢင်တိုၵ်းၼႆႉ ယၶႅင်ႇၵေႃႈ မႃးယွၼ်းပႃႇတီႇမႂ်ႇသုင်ၸိုင်ႈတႆး ၶဝ်ႈပၢင်တိုၵ်းလူး။ ၺူဝ်ႉထုၼ်းဢွင်ႇၼႆႉ ဢဝ်ၶႅပ်းၶမ်းဢွၵ်ႇမႃးႁွႆႈပၼ်ၸဝ်ႈပၢင်ၽႃႉၼႆၶႃႈၼႆႉ ၼႃႇ။ ၵမ်းၼႆႉ ယၶႅင်ႇဢဝ်ယၢင်းၽိူၵ်ႇယၢင်းလႅင်ၼႆႉ မႃးႁွင်ႉၸွမ်သိုၵ်းလူင်ၸဝ်ႈသိုၵ်း ၶဝ်ႈပၢင်တိုၵ်းလူး။ ၸွင်ႇၶဝ်ႈ ဢမ်ႇၶဝ်ႈ။ ယွၼ်ႉဝႃႈ မၼ်းၸၢင်ႈၶဝ်ႈ ၼႃႇ။ ပေႃးၵႂႃႇၶဝ်ႈၽၢႆႇလႂ်ၵေႃႈ ဢမ်ႇလီဢႃႈ ၼႃႇ။ မၼ်းလီ ဢမ်ႇၸႂ်ႈ မၼ်းလီ ႁဝ်းဢမ်ႇမီးလွင်ႈၽွမ်ႉၵၼ်ၼႆ တႃႇတေၵႂႃႇတိုၵ်းၼႆႉ မၢၼ်ႈၼႆႉ မၢၼ်ႈၼႆႉ ႁိုဝ် မၢၼ်ႈၼႆႉ လၵ်းလႅမ်ဢဝ်ၼေႃႈ ၼႃႇ။ ထႆး RCSS မႃးတိုၵ်းၶဝ်ႈမူတ်းလႄႈၼႃႇ သူမိပ်ႇ RCSS ဢႃႈ ၼႃႇ။ ၵမ်းၼႆႉ ပေႃး RCSS ထွမ်ႇမႃးၼႆၸိုင် RCSS ထႆးပိၵ်ႉပႅတ်ႈ ၵၢၼ်ၵႃႉၵၢၼ်ၶၢႆမူတ်းၼႆၸိုင် မူတ်း ၼႃႇ။ ၼမ်ႉမၼ်းသိုဝ်ႉၵိၼ်မိူင်းထႆး ၶဝ်ႈသိုဝ်ႉၵိၼ်မိူင်းထႆး ၵိူဝ်ၽွင်ဝႃႈ ၼမ်ႉမၼ်းသိုဝ်ႉၵိၼ်မိူင်းထႆး ၼေႃႈ မၢၵ်ႇၵွင်ႈၵမ်ႈၼမ်ၵေႃႈ လုၵ်ႉတၢင်းမိူင်းထႆးၵႂႃႇဝႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ ပေႃးဝႃႈ ဢမ်ႇထွမ်ႇထႆး ထႆးဝႃႈ ယႃႇပေႁဵတ်းတိုၵ်းၼႆလႄႈ ၵႂႃႇတိုၵ်းၵၼ် သွမ်ႇသီႇသွမ်ႇႁႃႈ မၢၼ်ႈၼႂ်းထႆးၼႃႇ။ ပေႃးသူမိပ်ႇ RCSS ၵိုတ်းပၢင်တိုၵ်းလႆႈ ၵၢၼ်ၵႃႉၵၢၼ်ၶၢႆႁဝ်းၼႆႉ တေၵႂႃႇၸူးၵၼ်လႆႈလီ ၼႃႇ။ ထႆးမၢၼ်ႈၼႆႉ တေမႃးငူပ်ႉငီႉတေႃႇထႆးၵမ်းလဵဝ်။ ပေႃးသူပွႆႇ RCSS တိုၵ်း ပေႃးသူၸွႆႈ RCSS ပေႃးၼႆၸိုင် ၵၢၼ်ၵႃႉၵၢၼ်ၶၢႆၼႆႉ ႁဝ်းတေပုတ်းၶၢတ်ႇၵၼ်တင်းသူဢႃႈ။ ဢမ်ႇႁပ်ႉသိုဝ်ႉၶွင်သူဢႃႈ ဢမ်ႇပၼ်သူသူင်ႇဢွၵ်ႇၽၢၼ်ႇမိူင်းႁဝ်းဢႃႈ။ မၢၼ်ႈၼႆႉ မၼ်းႁဵတ်းလႆႈၶႃႈလႄႈ မၢၼ်ႈၼႆႉ မၼ်းဢဝ်လွၵ်းလၢႆးၼႆႉ မႃးတေႃႇလွင်းတေႃႇထႆးဢႃႈ။ ထႆးၵေႃႈ ဢမ်ႇၸၢင်ႈႁိုဝ် ထႆးၵေႃႈလႆႈယွမ်းဢႃႈၼႃႇ။ ထႆးၼႆႉ ၾႆးၶဝ်လပ်းၵႂႃႇၸူဝ်ႈမွင်း ၶဝ်ၽိုၵ်းၶၢၼ်ၸႂ် ဢမ်ႇၸႂ်ႈၶႃႈၼႆႉ။ ၵူႈဝၼ်းၼႆႉ ထႆးၼႆႉ ၶၢတ်ႇၾႆးၾႃႉ ဢမ်ႇလႆႈၶႃႈလူး ၼႃႇ။ ပိူဝ်ႈယူႇၼႂ်းႁိူၼ်းၵေႃႈ လူဝ်ႇပိုတ်ႇၽတ်ႉလူမ်းဢႃႈ လူဝ်ႇၸႂ်ႉဢႄးၵူၼ်းဝႃႈၼေႃႈ လူဝ်ႇႁုင်ၶဝ်ႈႁုင်ၽၵ်းဝႃႈ လူဝ်ႇသၵ်ႉသူဝ်လွႆးၶူဝ်းဝႃႈ ပဵၼ်ၾႆးတင်းၼၼ်ႉၼႃႇ။ ပေႃးဢမ်ႇမီးၾႆး ဢမ်ႇၸၢင်ႈၶိုင်ဢဝ်မိူင်းထႆး ၼႃႇ။ မိူၼ်ၸိူင်ႉဢၼ်ၶဝ်ယူႇၼိူဝ်ႁိူၼ်း တႅၵ်ႇဢူႈတႅၵ်ႇဝႃး 20-30 ၸၼ်ႉၼၼ်ႉၼႃႇ ပေႃးဢမ်ႇမီးၾႆးၼႆ ၸၢင်ႈႁိုဝ်ဢဝ်ၼမ်ႉၶိုၼ်ႈၼေႃႈ ဢမ်ႇၸႂ်ႈၶႃႈၼႆႉ။ ဝႃႈမိူင်းထႆးၼႆႉ ၶၢတ်ႇၾႆးၾႃႉၸူဝ်ႈမွင်း ႁႂ်ႈၶၢၼ်ၸႂ်ၼႃႇၶဝ် ၼႃႇ။ မၼ်းမိူၼ်မိူင်းႁဝ်း မိူင်းႁဝ်းၼႆႉ မီးၾႆးၾႃႉ လၵ်ႉၾႆးတႅၵ်ႇ ၾႆးပႅၵ်ႇ ၾႆးတဵၼ်းၼႆ သႂ်ႇဢဝ်ၶဝ်ႈမီးၼႂ်းယွင်ဢေႃႈ ၼႃႇ။ ၼမ်ႉၵေႃႈ ဢဝ်ၼမ်ႉမေႃႇၼႆၵေႃႈ ဢဝ်ပုင်းဢၼ်ၼႆႉ မၢင်ၵေႃႉၵေႃႈ ၼမ်ႉမေႃႇယွၵ်ႇၼေႃႈ၊ မၢင်ၵေႃႉၵေႃႈ ပုင်းတၵ်းဢဝ်ၵူၺ်းလႄႈ ၼႃႇ၊ မၢင်ၵေႃႉၵေႃႈ ၼမ်ႉလိၼ်း၊ မၢင်ၵေႃႉၼမ်ႉႁွင်ႈၵူၺ်းလႄႈ။ မိူင်းထႆးၼႆႉ ဢမ်ႇၵိၼ်လႆႈၶႃႈလႄႈ၊ ၼမ်ႉႁွင်ႈၶဝ် ၼမ်ႉလိၼ်းၶဝ် ဢမ်ႇၵိၼ်လႆႈၶႃႈလႄႈ မိူင်းထႆး။ တေလႆႈမီးၾႆးၾႃႉဢဝ် 24 ၸူဝ်ႈမူင်း မိူင်းထႆးၼႆႉ။ ၵမ်းၼႆႉ ၾႆးၾႃႉၶဝ် မိူင်းထႆးၼႆႉ ၶဝ်ဢဝ်တီႈလႂ်မႃးၸႂ်ႉလႃႇၼႆ သိုဝ်ႉတၢင်းမိူင်းမၢၼ်ႈမႃးသုၼ်ႇၼိုင်ႈ၊ သိုဝ်ႉၵႅတ်ႉမႃးႁႄၼေႃႈ၊ သိုဝ်ႉၵႅတ်ႉမႃး သိုဝ်ႉထၢၼ်ႇ သိုဝ်ႉၵႅတ်ႉမႃး သိုဝ်ႉသင်မႃး မႃးႁဵတ်းၽွင်ႈၼႃႇ။ တႄႉတႄႉၼႆႉ ထႆးၶဝ်ၼႆႉ ၶဝ်ၶိုၼ်းၶၢႆၶိုၼ်း ၶဝ်ၶၢႆၾႆးၾႃႉပၼ်မိူင်းမၢၼ်ႈ မိူင်းတႆးၶဝ်ၼေႃႈ၊ တႄႉတႄႉ ပၼ်တၢင်းတႃႈၶီႈလဵၵ်းၼၼ်ႉၼႃႇ၊ ပၼ်တၢင်းမျႃႉဝတီႇၸိူဝ်းၼႆႉ။ ထႆးၶဝ်လႆႈ ၶဝ်ဢဝ်မႃးႁဵတ်းၼၼ်ႉၼႃႇၼေႃႈ၊ ဢဝ်ၾႆးၾႃႉမႃးႁဵတ်းဢႃႈ၊ ၶဝ်သိုဝ်ႉမႃးတီႈပိူၼ်ႈၼႆႉ ၶဝ်သိုဝ်ႉမႃး ယဝ်ႉၵေႃႈ ၶိုၼ်းဢဝ်မႃးၵဵပ်းဝႆႉ ၶိုၼ်းၶၢႆဢွၵ်ႇႁႂ်ႈၼႆႉ ထႆးၶဝ်။ ၼင်ႇဝႃႈ တႆးၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆး ပေႃးဢမ်ႇထွမ်ႇၶႄႇ ၶႄႇၵေႃႈ တေပွႆႇလၢႆလၢႆၸုမ်းမၢင်မၼ်းၼေႃႈ ၼႃႇ။ တႄႇဝႃႈ မၼ်းၸၢင်ႈတိုၵ်းမၢၼ်ႈၼၼ်ႉၶႃႈဝႃႈ။ RCSS ၵေႃႈ ပေႃးဢမ်ႇထွမ်ႇထႆး ပေႃးၼႆၸိုင် ထႆးပိၵ်ႉ မၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ် ၵၢၼ်ၵႃႉၵၢၼ်ၶၢႆ ၵူၼ်းလူင်သူမီးတီႈလႂ် ႁႃတၢင်းၽိတ်းသႂ်ႇပၼ် ၵႃႈလႆႈယွမ်းဢႃႈ ယွမ်း ၵႃႈလႆႈၵူမ်ႈႁူဝ်တေႃႇထႆးဢႃႈ။ မၼ်းမီးတၢင်းလိူၵ်ႈ လိူဝ်သေဝႃႈ တႆးၼႆႉ ၽွမ်ႉၵၼ်ၼႆလႄႈ ၶႂၢၵ်ႈၼႃႈလိၼ်လႆႈၼမ်ၼမ် ၼႃႇ ဢုပ်ႉပိူင်ႇၵူၼ်းမိူင်းဝႆႉလီလီ ႁႂ်ႈၵူၼ်းမိူင်းၶတ်းၸႂ်ႁဵတ်းမႃးႁႃၵိၼ် ႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ ၽႄႈၸိူဝ်ႉၽႄႈၶိူဝ်း ႁၢပ်ႇၵၢၼ်ၸိူဝ်ႉၸၢတ်ႈၼႆ မိူဝ်ႈၼၼ်ႉလႆႈ ပိူဝ်ႈၶႂၢၵ်ႈၼႃႈ ပိူဝ်ႈၶႃဢုပ်ႉပိူင်ႇလႆႈလီလီလႄႈ ပိူဝ်ႈၶႃပဵၼ်ၸုမ်းလဵဝ်ၵၼ် ပိူဝ်ႈၶႃၽွမ်ႉၵၼ်ၼႆ ၵူၼ်းတႆးဢၼ်ယူႇၼႂ်းမိူင်းၵေႃႈ တိုၵ်ႉၵိုတ်းၼမ်ၼႃႇၼႃႇ။ 1 ပီၼႆႉ ၵိူတ်ႇမႃးၼပ်ႉႁူဝ်မိုၼ်ႇႁူဝ်သႅၼ်ၵေႃႉမၼ်းၼႃႇ ၼႃႇ။ ပေႃးဝႃႈၶႃ လူဝ်ႇႁႂ်ႈၶႃႁူမ်ႈၵၼ်လႄႈ ဢဝ်ႁူမ်ႇလူမ်ႈလႆႈၵူၺ်းၼႃႇ။ ပေႃးဢမ်ႇႁူမ်ႈၵၼ်ၼႃႇ ပေႃးဢမ်ႇႁူမ်ႈၵၼ်ၼႃႇ တႃႇတေႁူမ်ႇလူမ်ႈလႆႈဢမ်ႇမီးၼႃႇ။ ၵိူတ်ႇလုၵ်ႉမႃးၼမ် ဢဝ်ပၼ်ပိူၼ်ႈၵႂႃႇၸႂ်ႉၵူၺ်းၼႃႇ ၼၼ်ႉၼႃႇ။ ၵိူတ်ႇၼႂ်းၼႃႈတီႈၸုမ်းၼႆႉ ၸုမ်းၼႆႉၵေႃႈ မႃးဢဝ်ၵႂႃႇ၊ ၵိူတ်ႇၼႂ်းၼႃႈတီႈၶိူဝ်းၼႆႉ ၶိူဝ်းၼႆႉၵေႃႈ မႃးဢဝ်ၵႂႃႇ။ ဢမ်ႇတၼ်းၼိူဝ် ၵိူတ်ႇဢမ်ႇတၼ်းၼႃႇ လုၵ်ႈဢွၼ်ႇတႆးၼႆႉၼႃႇ။ ၵိူတ်ႇဢမ်ႇတၼ်းၼႃႇ ယွၼ်ႉပိူဝ်ႈၼႆ ႁဝ်းဢမ်ႇႁူမ်ႇလူမ်ႈလႆႈတီႈၼႃႇ ၼႃႇ တီႈယူႇတႆးၼၼ်ႉ ႁူမ်ႇလူမ်ႈလႆႈလီလီၼႃႇ မီးလွႆတႆးလႅင်း ဢၢႆႈဝၢၼ်ႈႁႆးၵေႃႈလႄႈ ႁူမ်ႇလူမ်ႈလႆႈလီလီ။ ယႃႇပၼ်ပိူၼ်ႈမႃးၵဵပ်းၶွၼ်ႇ ယႃႇပၼ်ပိူၼ်ႈမႃးၵဵပ်းသိုၵ်း ယႃႇပၼ်ပိူၼ်ႈမႃးၵဵပ်းၶဝ်ႈၵဵပ်းၼမ်ႉႁဝ်းၼႃႇ မီးယူႇလွႆတႆးလႅင်း ဢၢႆႈဝၢၼ်ႈႁႆးၵေႃႈလႄႈ ၼႃႇ မိူင်းလႃးႁႄၼေႃႈ။ မၼ်းမွၵ်ႈၼၼ်ႉၼႆၶႃႈလႄႈ ဢၼ်တႆးႁဝ်းမီးတီႈလိူဝ်ၼၼ်ႉ ပဵၼ်တီႈသိုၵ်း တီႈယူႇသိုၵ်းမၢၼ်ႈၵူႈတီႈဢႃႈၼႃႇ။ ပေႃးယူႇၸမ်မၢၼ်ႈၼေႃႈၵေႃႈ မၼ်းသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ပေႃးယူႇၸမ်မၢၼ်ႈၼေႃႈၵေႃႈၼႃႇ။ ၵႂႃႇၵၢတ်ႇႁႂ်ႈ ၵၢင်ၼႂ်မႃးၵေႃႈ လုၵ်ႉၵႂႃႇၵၢတ်ႇႁႂ်ႈ ၵႂႃႇပဝ်ႇဢဝ်ထူင်ငိုၼ်းၼႆႉ ဢႅပ်ႇငိုၼ်းဢၼ်ၼႆႉ သႂ်ႇသႃႇၼႆႉ ၵႂႃႇၵၢတ်ႇႁႂ်ႈမႃးၵိၼ်ၼႆႉ ၵႃႉၵႃႉၶၢႆၶၢႆယဝ်ႉဢႃႈ ၼႃႇ။ ပေႃးပိူၼ်ႈမႃးၵဵပ်းၶွၼ်ႇၵေႃႈ သၢင်ႈဢႃႈ မၼ်းသူၼ်ၸႂ်ဢႃႈ ၵၢၼ်ဝၢၼ်ႈၵၢၼ်မိူင်း ပေႃးယူႇၸမ်မၢၼ်ႈဢေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ TNLA လႄႈ KIA ၼႆႉတႄႉ တိုၼ်းလွတ်ႈတိုၵ်းၵၼ် ၼႃႇ။ ပေႃးတိုၵ်းၵၼ် ပေႃးမၼ်းမီးႁူးမီးႁွႆးလႄႈ တိုၵ်းၵၼ်ၵမ်းဢဝ်ၼႆတႄႉ တႃႇတေယဵၼ်လူင်းလႆႈၼႆႉ မၼ်းငၢႆႈငၢႆႈ ၼႃႇ။ ယွၼ်ႉပိူဝ်ႈၼႆ ၶႄႇၼႆႉ တေၵျွၵ်ႉၶဝ်ႈမႃးယူႇတၢင်းၼႂ်းၵမ်းလဵဝ်ဢႃႈ ၼႃႇ၊ ၵျွၵ်ႉၶဝ်ႈမႃးၸိမ်ႈဝႆႉ ပဵၼ်မိုဝ်းထီႉသၢမ် မႃးၸွႆႈၵမ်းလဵဝ်။ ယွၼ်ႉပိူဝ်ႈ ပေႃးမၼ်းဢဝ် TNLA လႄႈ KIA မၢင်ႇၵၼ်လႆႈၼႆ TNLA ၵေႃႈမီးဝႆႉလီ KIA ၵေႃႈမီးဝႆႉလီၼႆ မၢင်ႇၵၼ်ၼႆ ၸွင်ႇမၼ်းတေတၼ်းၵႂႃႇမီးႁႅင်းမၢင်ႇမႃးၼၼ်ႉၼႆႉ မီးဢဝ်ၵမ်းၼၼ်ႉၼႃႇ။ ပေႃးႁဝ်းၵၼ်မၢင်ႇၵၼ်ၼႆ ၵေႃႈလႆႈၵိုတ်းတေႃႇမၢၼ်ႈၼႃႇ၊ ပေႃးဢမ်ႇၵိုတ်းတေႃႇမၢၼ်ႈ မၢၼ်ႈမၢင်ႇထႅင်ႈတၢင်း ထႅင်ႈတၢင်း ထႅင်ႈၸုမ်းမၢင်ႇၼႆ ၸဵပ်းၼမ်ဢႃႈ။ မိူၼ်ၸိူင်ႉ TNLA KIA ၶဝ်မၢင်ႇၵၼ်ၼႃႇ မီးဝႆႉလီၶဝ်ႈမႃးၸွမ်း၊ မိူၼ်ၸိူင်ႉ TNLA တေမီးဝႃႉ တေမီးၵူဝ်းၵၢင်ႉၶဝ်ႈမႃးၼႃႇ၊ ႁဝ်းဝႃႈ တီႈသုတ်းၼႆႉ သွင်ၸုမ်းဢႃႈ တေမႃးၸွႆႈမၼ်းၼႃႇ ၼႃႇ။ သွင်ၸုမ်းၼႆႉ မႃးႁႅင်းယႂ်ႇဢႃႈ ၵႂႃႇမၢင်ႇၶၢင်ၶႄႇ ၶၢင်ၶႄႇဢဝ်တီႈလဵဝ် PDF မႃး ဢဝ်ၼႃႇ။ ၵမ်းၼႆႉ မၢၼ်ႈၵေႃႈလႆႈတိုၵ်းၼေႃႈ၊ ဢူၺ်းလီၵေႃႈမႃးမၢင်ႇမၼ်းထႅင်ႈ၊ ၵမ်းၼႆႉ TNLA ၵေႃႈ မၢၼ်ႈၵေႃႈလူဝ်ႇတိုၵ်း ၶၢင်ၵေႃႈမၼ်းလူဝ်ႇတိုၵ်း၊ ပေႃးၼၼ်ၸိုင် TNLA ၵေႃႈယႃႉဢူၼ်ႈထႅင်ႈ။ တင်းသွင်ၸုမ်းၼႆႉ တေၼူပ်ႉလူင်းဢႃႈ ၼႃႇ။ ပေႃးၼူပ်ႉလူင်းၵႂႃႇ ၶႄႇဝႃႈ ၵိုတ်းလႄႈ ၵိုတ်းလႄႈ တေၸႂ်ႉမၢၼ်ႈၵိုတ်းလႄႈ။ ပေႃးမၢၼ်ႈလႅပ်ႈဢဝ်ၶဝ်ၸိူဝ်းၼၼ်ႉ ၸဵပ်းႁႅင်းၼႃႇ လူမ်ႉၼမ်တၢႆၼမ်ဢႃႈၼႆ မၢၼ်ႈၵေႃႈတေမႃးငူပ်ႉငီႉ မၢၼ်ႈတေၶႄႇ ၶႄႇတေမႃးယူႇၶိုင်ႈၵၢင်ၼႆ ပလွင်ၵေႃႈၵိုတ်းလႃႈ ၵူဝ်းၵၢင်ႉၵေႃႈၵိုတ်းလႃႈ ဝႃႉၵေႃႈၵိုတ်းလႃႈ မၢၼ်ႈၵေႃႈၵိုတ်းလႃႈ ၵမ်းၼႆႉ ဢုပ်ႇၵၼ်ၼႃႇ ၵမ်းၼႆႉ ႁႅင်းသူဢူၼ်ႈၵူႈၽၢႆႇလူး ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈဢၼ်ၼၼ်ႉလႄႈ မၼ်းၶဝ်ႈတၢင်းၶႄႇတဵမ်တဵမ်ဢႃႈ ၼႃႇ။ ဝႃႈ မိူင်းၶႄႇၼႆႉလႄႈ ႁဝ်းၶႃႈမႃးတူၺ်းလႄႈ မၼ်းဢမ်ႇၸႂ်ႈမိူင်းၶႄႇဢေႃႈ ႁဵတ်းၵၢၼ်မိူင်း လဵၼ်ႈၵၢၼ်မိူင်းၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းၵူႈမိူင်းမိူင်း ဢၼ်တီႈၶဝ်ၶႂ်ႈႁႂ်ႈပိူၼ်ႈတိုၵ်းၵၼ်ၼႆလႄႈ လႆႈၽွၼ်းလီတႃႇမိူင်းၶဝ်ၼၼ်ႉ ၶဝ်တိုၼ်းတေဢဝ်ၵွင်ႈၵၢင်ႇၼႆႉ ပၼ်ၸုမ်းလႂ်ၸုမ်းၼိုင်ႈ ၶိူဝ်းလႂ်ၶိူဝ်းၼိုင်ႈ တႄႉတႄႉၼႃႇ။ ႁဝ်းၶႃႈယူႇလႄႈ တင်း ႁဝ်းၶႃႈမႃးတူၺ်းတၢင်းယူးရူပ်ႉ တၢင်းဝၼ်းဢွၵ်ႇၵၢင်ၶဝ်ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ မၼ်းၶႂ်ႈမၢင်ႇဢီႇရၢၼ်ႇ ၵူၺ်းၵႃႈ မၼ်းဢဝ်တူဝ်မၼ်းမၢင်ႇ မၼ်းပၼ်ႁႅင်းဢိတ်ႇသရေးၼႃႇ။ ၵမ်းၼႆႉ ဢီႇရၢၼ်ႇသမ်ႉ ဢမ်ႇၶႂ်ႈမၢင်ႇဢိတ်ႇသရေးၵမ်းသိုဝ်ႈ၊ ဢီႇရၢၼ်ႇသမ်ႉ ၵႂႃႇပၼ်ႁႅင်းထႅင်ႈ တၢင်ႇၸုမ်း မႃးမၢင်ႇဢိတ်ႇသရေး၊ ဢိတ်ႇသရေးၵေႃႈ ဢမ်ႇတၼ်းၵႂႃႇမၢင်ႇဢီႇရၢၼ်ႇၼႃႇ။ ၵမ်းၼႆႉ ဢီႇရၢၼ်ႇၵေႃႈ ဢမ်ႇတၼ်းမႃးမၢင်ႇဢိတ်ႇသရေး၊ ဢမ်ႇတၼ်းၵႂႃႇမၢင်ႇဢမေႇရိၵၢၼ်ႇ၊ ဢမ်ႇတၼ်းၵႂႃႇမၢင်ႇ ယွၼ်ႉဝႃႈ မၼ်းမီးတူဝ်တႅၼ်းမူတ်းဢႃႈ။ ၵမ်းၼႆႉ ၼႂ်းမိူင်းသီးရီးယႃးၼႆႉ ႁဝ်းၶႃႈယူႇတႅၼ်းထႅင်ႈၼႃႇ။ မိူင်းသီးရီးယႃးၼႆႉ ဢမေႇရိၵၢၼ်ႇၼႆႉ ၶႂ်ႈမႃးမီးဢႃႇၼႃႇ ဢေႃးၸႃႇၼႂ်းသီးရီးယႃး ယွၼ်ႉပိူဝ်ႈ ရတ်ႉသျႃးၶဝ်မႃးမီးဢႃႇၼႃႇဢေႃးၸႃႇၼႂ်းသီးရီးယႃး ယဝ်ႉၵေႃႈ ဢီႇရၢၼ်ႇမႃးမီးဢႃႇၼႃႇဢေႃးၸႃႇၼႂ်းသီးရီးယႃး။ ၵမ်းၼႆႉ ဢမေႇရိၵၢၼ်ႇၼႆႉမီး ဢမေႇရိၵၢၼ်ႇၼႆႉ တၢၼ်ႇမီးဢႃႇၼႃႇဢေႃးၸႃႇၼႂ်းမိူင်းသီးရီးယႃးၼႆႉ ဢမေႇရိၵၢၼ်ႇတေလႆႈပၼ်ႁႅင်းၶဝ် ပၼ်ႁႅင်းၶိူတ်ႉၼႃႇ ပၼ်ႁႅင်းၸၢဝ်းၶိူဝ်းၶိူတ်ႉ တေႃႇသူႈၵၼ်ၼႃႇ။ တႄႇဝႃႈ ဢၼ်ၼႆႉ ၵမ်းလိုၼ်းမႃး ဢဝ်ၵွင်ႈၼႆႉပၼ် ငိုၼ်းၼႆႉပၼ်ၼႃႇ။ ပိူဝ်ႈၶဝ်ၸိူဝ်းၼႆႉၵႂႃႇၼႆႉ ၸုမ်းလႂ်ၵႂႃႇယူႇလႂ်ၵေႃႈ ၸုမ်းၼၼ်ႉတေၵႂႃႇႁၵ်ႉသႃဝႆႉၼႃႈလိၼ်ၼေႃႈ။ ပေႃးႁၵ်ႉသႃၼႃႈလိၼ်ၼေႃႈ ၼႆ ၸုမ်းလႂ်ၵုမ်းၵမ်လႆႈပိုၼ်ႉတီႈၼႆႉၼႆ ဢမေႇရိၵၢၼ်ႇၶဝ်ၼႆႉ ရတ်ႉသျႃးၶဝ်ၼႆႉ ဢီႇရၢၼ်ႇၶဝ်ၼႆႉ မႃးလူင်းတိုၼ်းလၢင်းဢဝ်ၵမ်းၼႆႉၼႃႇ။ မိူၼ်ၸိူင်ႉၼင်ႇ တူႇရၵီႇၶဝ်ၸိူဝ်းၼႆႉၼႆႉ မႃးလူင်းတိုၼ်းလၢင်းၼႂ်းသီးရီးယႃး လႆႈငိုၼ်းမိူဝ်းတေႃႇမိူင်းၶဝ် မိူင်းယႂ်ႇၼႆႉ မိူၼ်ၼင်ႇၵူႈမိူင်းဢႃႈၼႃႇ မိူင်းယႂ်ႇၼႆႉ မိူၼ်ၼင်ႇၵူႈမိူင်းဢႃႈ။ ႁဝ်းၶႃႈမႃးတူၺ်း ဢမေႇရိၵၢၼ်ႇၵေႃႈႁဵတ်းၼၼ်ၼႃႇ တူႇရၵီႇၵေႃႈႁဵတ်းၼၼ် ဢီႇရၢၼ်ႇၵေႃႈႁဵတ်းၼၼ် ရတ်ႉသျႃးၵေႃႈႁဵတ်းၼၼ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇၵေႃႈမိူၼ်ၵၼ်ၼႃႇ ၼႃႇ ၶႄႇၼႆႉၵေႃႈ မိူင်းလႂ်တီႈမၼ်းၽိတ်းၵၼ် မၼ်းတေလိူၵ်ႈယူႇၽၢႆႇလႂ်ၽၢႆႇၼိုင်ႈ။ ၶႄႇၼႆႉ ၵမ်ႈၼမ်လႄႈ မိူၼ်ၸိူင်ႉမိူင်းမၢၼ်ႈၼႆႉ မၼ်းယူႇၵၼ်သွင်ၽၢႆႇၼႃႇ။ ယွၼ်ႉပိူဝ်ႈမၼ်းႁူႉဝႃႈ မၢၼ်ႈၼႆႉ မၼ်းၵလိင်ႇၵၸိတ်ႉမၼ်းၼမ်ၼႃႇ မၼ်းမေႃလွၵ်ႇမေႃလႅၼ်ၼႃႇ မၢၼ်ႈၼႆႉၼႃႇ။ ပေႃးတေပၼ်ႁႅင်းမၢၼ်ႈတႄႉတႄႉ ပေႃးဢမ်ႇမီးႁႅင်းၸၢဝ်းၶိူဝ်းၼႆ မၢၼ်ႈၼႆႉ ပေႃးမၼ်းမီးႁႅင်းမႃး မၼ်းၸၢင်ႈၵိၼ်ၶႄႇဢႃႈၼႃႇ မၼ်းတေလွၵ်ႇၶႄႇ မၼ်းၸင်ႇႁိုဝ်ၼႆ သူမႃးလူင်းတိုၼ်းလၢင်းလႄႈ တီႈၼၼ်ႈတီႈၼႆႈၼႆႉ ၶႄႇၶဝ်ၼႆႉ မႃးၸႅတ်ႈမႃးသႄႉတူၺ်း မႃးလဵပ်ႈႁဵၼ်းတူၺ်းဢႃႈ တႃႇတေမႃးလူင်းတိုၼ်းလၢင်း တႃႇတေႁဵတ်းသၢင်ႈဢႃႈ။ ၵမ်းၼႆႉ မၢၼ်ႈဝႃႈႁိုဝ်လႃႇ ၵူၼ်းမိူင်းၼႂ်းပိုၼ်ႉတီႈ ဢမ်ႇပၼ်တၢင်းႁူမ်ႈမိုဝ်း ႁဝ်းတေလႆႈထၢမ်ၵူၼ်းမိူင်းၵွၼ်ႇ။ ၶႄႇၼႆႉ မႃးသုမ်းၶၢဝ်းယၢမ်းလၢႆဢႃႈ ဢမ်ႇပၼ်ႁဵတ်း မၢၼ်ႈၼႆႉၼႃႇ မၼ်းလူဝ်ႇလႆႈငိုၼ်းထႅင်ႈၼႃႇ တႄႉတႄႉ။ ပေႃးဝႃႈလႆႈငိုၼ်းမႃး ၵႃႈၼၼ်ႉၵႃႈၼၼ်ႉတႄႉ လႆႈ ႁဝ်းတေဢုပ်ႇၵူၼ်းမိူင်းဢႃႈ ၶႄႇၵေႃႈပွႆႇငိုၼ်းမႃးထႅင်ႈ။ မၼ်းႁဵတ်းၼၼ်ၼႃႇ မၢၼ်ႈၼႆႉၼႃႇ။ ၵမ်းၼႆႉ ပေႃးဝႃႈမၼ်း ၶႄႇတေမႃးလူင်းတိုၼ်းလၢင်းႁဵတ်းတႄႉတႄႉဢေႃႈၼႆ ၵမ်းမၼ်းၵေႃႈဢုပ်ႇရတ်ႉသျႃးႁေၼႃႇ။ ၵမ်းၶိုၼ်းႁေ ၶိုၼ်းမႃးၶိုၼ်းပွႆႇ ဢွင်ႇသၢၼ်းသူႉၵျီႇ ဢုပ်ႇတႃဝၼ်းတူၵ်းႁေ ၶိုၼ်းႁဵတ်းႁႂ်ႈၶႄႇၼႆႉ ၶိုၼ်းၵႂႃႇႁဵတ်းၼႃႇ။ ဢေႃႈ ၶႄႇၼႆႉ လူင်းတိုၼ်းလၢင်းၼႂ်းမိူင်းႁဝ်းၼႆႉ ယိူင်းဢၢၼ်းမႃးၼႆႉ ၶၢဝ်းတၢင်းလၢႆသိပ်းပီဢႃႈ။ ယိူင်းဢၢၼ်းမႃး တႃႇတေလူင်းႁဵတ်းၶိူၼ်ႇၾႆးၾႃႉ တီႈၼႂ်းမိူင်းၶၢင်ၼႃႇ။ ၶိူၼ်ႇၾႆးၾႃႉ တီႈၼႂ်းမိူင်း ၽၢႆၾႆးၾႃႉ တီႈမိူင်းၶၢင်။ ဢၼ်ၼၼ်ႉၵေႃႈ မၢၼ်ႈဝႃႈႁိုဝ် မၢၼ်ႈဝႃႈတင်းၶႄႇ ယွၼ်ႉပိူဝ်ႈမီးသိုၵ်း KIA ၼႆႉ ႁဝ်းပႆႇၸၢင်ႈႁဵတ်း ပႆႇၸၢင်ႈႁဵတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ သူလူဝ်ႇၸွႆႈႁဝ်း ႁႂ်ႈႁဝ်းၵႂႃႇမၢင်ႇဝႆႉၶၢင် KIA ၼႆႉၵွၼ်ႇၼႃႇ။ ၶႄႇၵေႃႈၸွႆႈမႃးငိုၼ်း မၼ်းၵေႃႈၵႂႃႇမၢင်ႇၶၢင် မၢင်ႇၵေႃႈ ပေႃးတေပေႉ ပေႉ ဢမ်ႇပၼ်ပေႉၼႃႇ ၶိုၼ်းဢုပ်ႇၶိုၼ်းၼႃႇ။ ၶိုၼ်းဢဝ်ငိုၼ်းမႃးၵိၼ်ပႅတ်ႈလၢႆလၢႆဢႃႈ မၢၼ်ႈၼႆႉ။ မၢၼ်ႈၼႆႉ ႁဵတ်းၼၼ်လၢႆလၢႆ ၼင်ႇဝႃႈ ၶႄႇၼႆႉ မၼ်းဝႆႉၸႂ်မၢၼ်ႈဢဝ်ၼႃႇ။ ၵမ်းၼႆႉ ပေႃးၶႄႇဝႆႉၸႂ်မၢၼ်ႈၼႆႉ မၢၼ်ႈၼႆႉ တႃႇမၼ်းတေႁဵတ်းၸွမ်းႁဝ်းၼႆႉ ႁဝ်းလူဝ်ႇမီးႁႅင်း တႃႇတေလွၵ်ႇမၼ်းၼႃႇ။ ပေႃးမၼ်းပၼ်ၵေႃႈ ႁဝ်းလူဝ်ႇႁႅင်းသိုၵ်း ဢၼ်ႁဝ်းလဵင်ႉဝႆႉၼႆႉ မၢင်ႉမၼ်းၼႃႇ။ ၼႃႇ ၸင်ႇဝႃႈ ၶႄႇၼႆႉ ၸင်ႇလႆႈဝႃႈ ယိပ်းဝႆႉ ၸိူၵ်ႈသွင်ၽၢႆႇ ၼႃႇ။ ၸိူၵ်ႈၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းသူလူဝ်ႇၽွမ်ႉၵၼ်ၼေႃႈ။ ဢၼ်ၶႄႇလူဝ်ႇၸႂ်ႉၵိၼ်ၼၼ်ႉ တိုၼ်းလူဝ်ႇလႆႈၽွမ်ႉၵၼ် ၼႃႇ။ ၵူၺ်းၵႃႈ ပေႃးဢၼ်တေႃႇသူႈတေႃႇၶႄႇတႄႉ တေဢမ်ႇလႆႈၽွမ်ႉၵၼ် ၼႃႇ။ ၸုမ်းလႂ် ၸုမ်းလႂ် လႅပ်ႈတေပဵၼ် လႅပ်ႈတေတုမ်ႉတိူဝ်ႉတေႃႇပၢႆးမၢၵ်ႈမီးၶွင်ၶႄႇ ၸုမ်းလႂ်ၼႆႉ ၶႄႇၼႆႉ တေဢဝ်တၢင်ႇၸုမ်းၸိူဝ်းၼၼ်ႉ မၢင်ႉပႅတ်ႈၸုမ်းၼၼ်ႉ ၼႃႇ။ ယုၵ်ႉတူဝ်တႅၵ်ႈမၼ်း RCSS ၼႆႉ ၵိၼ်ဢွၼ်တၢင်းပိူၼ်ႈၼႃႇ ၼႂ်းတႆးၼႆႉ ၼႃႇ။ RCSS ၼႆႉ မိူင်းတႆးပွတ်းႁွင်ႇၼႆႉ ၶၢဝ်းတၢင်း 10 ပီပၢႆၼႆႉ ဢမ်ႇလႆႈသင်မဵဝ်းၶဝ်လူး၊ သုမ်းၼႃႈသုမ်းလင်ဢႃႈ ၼႃႇ၊ သုမ်းပေႃးၶႂ်ႈမဝ်းၵႂၢင်ဢႃႈ မဵဝ်းဢႃႈ။ သုမ်းမၼ်းၼႃႇ မၼ်းသုမ်းယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈငႅၼ်ႇၽႂ်လႃႇၼႆ ယွၼ်ႉပိူဝ်ႈငႅၼ်ႇၶႄႇၶႃႈၼႃႇ ၼႃႇ။ ငႅၼ်ႇၶႄႇၼႆႉ ႁဵတ်းႁိုဝ်လႃႇၼႆ ၸဝ်ႈယွတ်ႈသိုၵ်းၵေႃႈဝႃႈ မၼ်းမီးငႅၼ်ႇၵႂႃႇဝႃႈ၊ ၶႄႇၵေႃႈ မၼ်းပဵၼ်ငႅၼ်ႇၶႄႇၶႃႈလႄႈ ၼႃႇ။ ၶႄႇၵေႃႈ မႃးလဵပ်ႈႁဵၼ်းတူၺ်းလႄႈ ၼႃႇ၊ မိူဝ်းလဵပ်ႈတူၺ်းမိူင်းၶႄႇ ၼႃႇ၊ မိူဝ်းလဵပ်ႈတူၺ်းမိူင်းၶႄႇ ၵမ်းၼႆႉ သူၵေႃႈလူင်းတိုၼ်းလၢင်းလႄႈ သူၶုတ်း သူႁူမ်ႇလူမ်ႈလႆႈမွၵ်ႈၵႃႈႁိုဝ် ႁဝ်းတေဢဝ် လူတ်ႉပႅၵ်ႉၶူဝ်း လူတ်ႉထူဝ်း လူတ်ႉထႆႁဝ်း မိူဝ်းလူင်းတိုၼ်းလၢင်း မိူဝ်းၸွမ်းသူၼႆႉ ၶႄႇၵေႃႈပွႆႇမႃးႁဵတ်းဢႃႈ၊ ၶွင်ႇသီႇၶိုၼ်းၸိုင်ႈတႆး မႃးႁဵတ်းဢဝ်တီႈမိူင်းၵိုင် ႁဵတ်းဢဝ်ၵႃႈႁိုဝ်ၵူၺ်း ၼႃႇ၊ ဢမ်ႇတၼ်းလႆႈသင်ၵႃႈႁိုဝ်။ ၵမ်းၼႆႉ ၵူၼ်းမိူင်းၼႆႉ မုၼ်ၸဝ်ႈၼႆႉ ၵူၼ်းၼႃႈႁူဝ်ပၢၵ်ႇႁူဝ်ႁဵင် ဢမ်ႇတၼ်းထိုင်ႁဵင်ဢၼ်ၼႆႉ 400 ၼႆယဝ်ႉ လႆႈထွႆဝႃႈၼႃႇ။ ၵူၼ်းမိူင်းဝႃႈႁိုဝ် မုၼ်ၸဝ်ႈၶဝ် ၵူၼ်းမိူင်းၼႆႉ ယိပ်းမိုဝ်းတင်းယေးမၢၼ်ႈၼေႃႈ၊ ယေးမၢၼ်ႈမိူင်းၵိုင်ၼႆႉ ၼႃႇ၊ တင်းမုၼ်ၸဝ်ႈ တင်းၵူၼ်းမိူင်း ယိပ်းမိုဝ်းတင်းယေးမၢၼ်ႈမိူင်းၵိုင်။ ႁဝ်းၼႆႉ ပဵၼ်တူဝ်တႅၼ်းၸဝ်ႈႁႆႈၸဝ်ႈၼႃးတႆး ၸဝ်ႈၼႃး ၸဝ်ႈႁႆႈၸဝ်ႈၼႃး ၽႂ်ၵေႃႈ ၵူၼ်းတႆးၼႆႉ ပိူၼ်ႈဝႃႈၵေႃႈ မၼ်းယုမ်ႇၼၼ်ႉၶႃႈလူးၼေႃႈ။ တူၺ်းယဝ်ႉ တူၺ်းယဝ်ႉ ပႆမႃး ပေႃးတဵမ်တၢင်းၵႃး သင်ဝႃႈမႃး သင်ဝႃႈၼႄၵၢင်ၸႂ်တေႃႇမၢၼ်ႈၼႆ မၢၼ်ႈပၼ်မႃး ႁဝ်းလွင်ႈၼိူဝ်တၢင်းၵႃး မၢၼ်ႈၼႄၵၢင်ၸႂ်တေႃႇတႆးၼႆတႄႉ ယေးမၢၼ်ႈပိုတ်ႇပၼ်သဵၼ်ႈတၢင်း ဢဝ်ႁူမ်ႇလူမ်ႈမၼ်းထႅင်ႈၼႃႇ။ ပၼ်ၶၢဝ်းယၢမ်းဝႃႈ RCSS ပၼ်ၶၢဝ်းယၢမ်း 2 ဢႃးတိတ်ႉ 2 ဝူင်ႈ ပေႃးဝႃႈဢမ်ႇထွႆထွၼ်ပၼ်ၼႃႇ ၶူဝ်းၶွင်ၼႆႉ မၼ်းတေ ထၢၼ်ႇႁႄႉထၢၼ်ႇႁီၼႆႉ မၼ်းတေလႆလူင်းသႂ်ႇမႄႈၼမ်ႉတဵင်း တေတုမ်ႉတိူဝ်ႉတေႃႇၸဝ်ႈႁႆႈၸဝ်ႈၼႃးမိူင်းႁဝ်းၼႃႇ။ တေဢဝ်ၾႆးၽဝ်ဝႆႉလႃႈၼႆႉ RCSS ၵေႃႈဢမ်ႇၸၢင်ႈႁိုဝ် ၵေႃႈလႄႈ ယွၼ်ႉပိူဝ်ႈဢဝ်ၵူၼ်းမိူင်းပဵၼ်ယႂ်ႇၼႃႇ ၵေႃႈလႆႈထွႆ ၽိူဝ်ႇဝႃႈမႃးယိပ်းပုပ်ႉၼႆ ဢႃႇၼႃႇၶႄႇလူးၼႃႇ ဢမ်ႇၸၢင်ႈဝႃႈႁိုဝ်ၵေႃႈ ၼၼ်ႉလႄႈ မုၼ်ၸဝ်ႈၵေႃႈ ၵေႃႈလႆႈဝႃႈ ဢႃႇယု ဝၼ်ႇၼေႃႉ သုၶင်ႇ ပႃႇလမ်ႇ မဵဝ်းလဵဝ်ၵူၺ်း မုၼ်ၸဝ်ႈၵေႃႈ မၼ်းၸၢင်ႈၶိုင်ဢေႃႈ ပေႃးဝႃႈပိူၼ်ႈမီးဢႃႇၼႃႇလိူဝ်ႁဝ်းၼႃႇ ပေႃးႁဵတ်းႁဝ်းၵၼ်လႆႈ မၼ်းဢုပ်ႇၵၼ်ငၢႆႈၶႃႈၼေႃႈ။ မၼ်းၸင်ႇဝႃႈ ပေႃးမၢၼ်ႈမႃးယိုဝ်းတႆးဢႃႈ မၢၼ်ႈမႃးယိုဝ်းသိုၵ်းတႆး ၵူၼ်းဝၢၼ်ႈၵူၼ်းမိူင်း ၵႂႃႇတွင်းပၢၼ်ႇတီႈမၢၼ်ႈ မၢၼ်ႈပပ်ႉငႅပ်ႈလူးၼႃႇ ၵႂႃႇတွင်းပၢၼ်ႇသိုၵ်းတႆး သူၸဝ်ႈထွႆပၼ်ၼႃႇ သူၸဝ်ႈယႃႇပေယိုဝ်း ပေယိုဝ်းၵူၼ်းမိူင်းတုၵ်ႉၶၼႃႇ သိုၵ်းတႆးၵေႃႈလႆႈထွႆဢဝ်ၵၼ်ၼၼ်ႉၼႃႇ ပိူဝ်ႈယွၼ်းတီႈမၢၼ်ႈၼႆႉ မၢၼ်ႈပပ်ႉငႅပ်ႈၼႃႇ မၼ်းၵေႃႈလၢႆးၼၼ်ႉၵေႃႈ ႁဝ်းၶႃႈၶႂ်ႈဝႃႈၼၼ်ႉၼႃႇ ၼင်ႇဝႃႈ မၢၼ်ႈၼႆႉလွၵ်ႇ မၢၼ်ႈၸႂ်ႈ ၶႄႇၼႆႉလွၵ်ႇ RCSS ဢႃႈ ႁႂ်ႈလူင်းတိုၼ်းလၢင်း ၵေႃႈမၼ်းၶဝ်ၵေႃႈၶႂ်ႈႁူႉဝႃႈ ႁႅင်း RCSS မီးၵႃႈႁိုဝ် ၼၼ်ႉၼႃႇၼေႃႈ မႃးႁႅင်း ၸွင်ႇမၼ်းလႆႈတၢင်းၸွႆႈထႅမ်တႃဝၼ်းတူၵ်းတႄႉတႄႉႁႃႉ မၼ်းလႆႈတၢင်းၸွႆႈထႅမ်တႃဝၼ်းတူၵ်းမွၵ်ႈၵႃႈႁိုဝ် မႃးယူႇတၢင်းႁွင်ႇၼႆႉၼႃႇ ပေႃးမိူဝ်းတၢင်းႁွင်ႇ ဢဝ်ပၼ်ၶဝ်ၼႆႉ ၸၢမ်းႁႅင်းတူၺ်းၼႃႇ ၼႃႇ ဢွၼ်တၢင်းသုတ်း လႆႈပၼ် TNLA မၢင်တၢင်း TNLA မၢင်ပေႉ ပႃႇတီႇမႂ်ႇသုင်ၸိုင်ႈတႆးမၢင်ၼႃႇ ဢၼ်ၼၼ်ႉ ၸိုဝ်ႈဝႃႈ ႁဝ်းၶႂ်ႈၶိုၼ်းတၢင်းလင် ႁႂ်ႈၽိတ်းၵၼ်ၵေႃႈ ႁဝ်းလုၵ်ႉၼႄတူဝ်တႅၵ်ႈမႃးၼႆၵေႃႈ ၶႄႇၼႆႉ လဵၼ်ႈတေႃႇႁဝ်းၸိူင်ႉၼႆၵေႃႈ ႁဝ်းၶႂ်ႈဝႃႈၼႆၼႃႇ။ ပီႈၼွင်ႉၶဝ်တေဝူၼ်ႉဝႃႈ ၶႂ်ႈၶိုၼ်းၵႂၢမ်းၵဝ်ႇၽိတ်းၵၼ်ၼႆၼႃႇ မၼ်းၸႂ်ႈၸိူင်ႉၼၼ်ၵေႃႈ ႁဝ်းၶႂ်ႈလုၵ်ႉၼႄတူဝ်တႅၵ်ႈမၼ်းၵေႃႈ ၶွင်ႇသီႇၶိုၼ်းၸိုင်ႈတႆးၼႆႉ မိူဝ်ႈၼႆႉ ၵူၼ်းမိူင်းၵေႃႈပၼ်ႁႅင်း ၵူၼ်းမိူင်းၵေႃႈၸူမ်းၸႂ်ၶႃႈၼႆႉ။ ၵမ်းၼႆႉ မၼ်းတေမိူဝ်းၶၢမ်ႈၼႃႈၶၢမ်ႈတႃ လၢႆမူႇလၢႆၸုမ်းမႃးၵေႃႈၼႃႇ။ မၼ်းၸင်ႇ ပႃႇတီႇမႂ်ႇသုင်ၸိုင်ႈတႆး မၼ်းပဵၼ်ၸဝ်ႈထိၼ်ႇၼေႃႈၼႃႇ မၼ်းယၢမ်ႈယူႇၸိူင်ႉၼၼ်မႃးၵေႃႈ ၵူၼ်းမိူင်းၼႆႉ မၼ်းၶဝ်ႈႁႃမၼ်း ထၢမ်ႁႃမၼ်းၼႃႇ မၼ်းၵေႃႈထၢမ်ႁႃသေတႄႉ ႁွင်ႉႁႃသေတႄႉၼႃႇ။ ၵမ်းၼႆႉ မႃးၽိတ်းၵၼ်ၼေႃႈ ၵေႃႈမႅၼ်ႈလႃးၶႄႇတဵမ်တဵမ်ဢဝ်ၵမ်းၼၼ်ႉၼႃႇ။ မၢင်လႆႈလူး ဢဝ်ၸုမ်းၼၼ်ႉ မၢင်ဢဝ် မၼ်းမီးႁႅင်းၼႆ ၶူဝ်းလၢႆးၼႆႉ ဢဝ်သွင်ၸုမ်းမၢင်ပႆႇပေႉ သၢမ်ၸုမ်းမၢင်ပႆႇပေႉ မၢင်တဵမ်တဵမ်ၵမ်းၼႆႉ သေႁူၵ်းၸုမ်းမၢင်ၵမ်းၼႆႉ ၵႃႈလႆႈထွႆၵမ်းၼႆႉ ၵႂႃႇၶၢဝ်းတၢင်း 10 ပီ ဢမ်ႇလႆႈသင်မဵဝ်း ၶွင်ႇသီႇၶိုၼ်းၸိုင်ႈတႆးၼႃႇ။ ၸပ်းၵၼ်ၵေႃႈ ႁိုဝ်ၵေႃႈ ႁဝ်းပဵၼ်မိူင်းပီႈမိူင်းၼွင်ႉၵၼ်ၼႆ ဢဝ်ၵႂၢမ်းလီၵႂၢမ်းဝၢၼ်ၼႃႇ ၸဝ်ႈသိုၵ်းၶွင်ဝႃႈတေႃႇၶႄႇၼႃႇ။ ၵေႃႈၶႄႇၼႆႉ ၼႂ်းၵႂၢမ်းမၢႆၶွင်မၼ်းၼႆႉ မၼ်းမၵ်းမၼ်ႈႁဝ်းပဵၼ်မိူင်းမၢၼ်ႈၼႃႇလူး မၼ်းၸႂ်ႈမၵ်းမၼ်ႈပဵၼ်မိူင်းတႆးလူးၼႃႇ။ ႁဝ်းပဵၼ်ၸုမ်းယူႇၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉၼႆႉ ၸုမ်းမၼ်းၶႂ်ႈႁူႉဝႃႈ ႁဝ်းပဵၼ်ႁႅင်းလႆႈတႃဝၼ်း ႁဝ်းပဵၼ်ႁႅင်းတွၼ်ႈတႃႇတႃဝၼ်းတူၵ်းလႆႈၵႃႈႁိုဝ် မၼ်းၶႂ်ႈႁူႉမွၵ်ႈၵႃႈၼႆႉၵူၺ်းၼႃႇ။ ၵႃႈၼႆႉ ပေႃး RCSS မၢင်ဢဝ်ၼႆ မၢင်ဢဝ် ၸုမ်းသွင်ၸုမ်းမၢင်ပေႉ သၢမ်ၸုမ်းမၢင်ပေႉ သီႇၸုမ်းမႃးၼႆႉ ၶူဝ်းၵေႃႈမႃးႁႅင်း RCSS မၼ်းမီးၵႃႈၼႆႉဢေႃႈၼႆႉ။ ဢေႃႈ မၼ်းလႆႈတၢင်းၸွႆႈထႅမ်တၢင်းတႃဝၼ်းတူၵ်းတႄႉတႄႉၵႂႃႇလူးၼႆႉၼႆႉ ၸင်ႇဝႃႈမၼ်းၵေႃႈပွႆႇႁႂ်ႈဝႃႉၶဝ်ႈမႃးၵေႃႈ တိုၵ်းဝႆးဝႆး တိုၵ်းၵႅမ်ၵႅမ်ၼႃႇ။ ဝႃႈၵမ်းလိုၼ်းမႃးၼႆႉ ၶွင်ႇသီႇၶိုၼ်းၸိုင်ႈတႆးလႆႈသုမ်းၵႂႃႇၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈလူမ်ႉငႅၼ်ႇၶႄႇၼႆႉ ပေႃးဢမ်ႇႁူႉလႆႈလူမ်ႉငႅၼ်ႇမၢၼ်ႈၸႂ်ႈ တႄႉတႄႉၼႆႉ မၢၼ်ႈၼႆႉသုမ်းငႅၼ်ႇ RCSS ယဝ်ႉဢႃႈ မိူဝ်ႈၼၼ်ႉၼႃႇ။ RCSS ၼႆႉ လူင်းလၢႆးမိုဝ်း NCA ၼႃႇ လူင်းလၢႆးမိုဝ်း NCA ၵႃႈၼႆႉ မၼ်းၼႂ်းၶေႃႈလူင်းလၢႆးမိုဝ်း ၼႂ်းၶေႃႈတူၵ်းလူင်း ၼႂ်းလူင်းလၢႆးမိုဝ်း NCA ၼႂ်းၶေႃႈတိုၵ်း ၵိုတ်းတိုၵ်းၵၼ်ၼၼ်ႉ မၼ်းမီးဝႃႈ ၼႃႈတီႈၽႂ်ထိုင်လႆႈတီႈလႂ်။ မၢၼ်ႈတႄႉ မၼ်းၶဵဝ်ႁႂ်ႈ RCSS လႄႈဝႃႉၽိတ်းၵၼ်ၼႃႇ ပၼ်မိူင်းတေႃႉမိူင်းထႃးၼႃႇ မိူင်းပၼ်ႇ ႁူဝ်မိူင်း ပေႃးဢဝ်တီႈႁူဝ်မိူင်းၵေႃႈ လႆႈမီးပၼ်ႁႃၵၼ်တင်း ပျီႇတူႉၸိတ်ႉ S3 တူဝ် ၼႃႇ။ ပေႃးမိူင်းပၼ်ႇၼႆႉ တေဢမ်ႇမီးပၼ်ႁႃ မီးယူႇမီးပဢူဝ်း ဢိတ်းဢွၼ်ႇၵေႃႈ ပဵၼ်ပၼ်ႁႃၼၼ်ႉလႄႈ ပေႃးမိူင်းတေႃႉမိူင်းထႃးၼႆႉ မၢင်တင်းဝႃႉ ၼႃႇ ယွၼ်ႉပိူဝ်ႈၸိူင်ႉၼၼ်လႄႈ RCSS ဢမ်ႇယွမ်းဢဝ်တီႈၼၼ်ႈ ပေႃးဢမ်ႇဢဝ်ၵေႃႈ ၶၢမ်ႈၶူင်းမိူဝ်းတၢင်းႁွင်ႇ ၵမ်းၼႆႉ မၼ်းၶဝ်ႈထူင်ၶႄႇဢႃႈ ၵမ်းၼႆႉ ပိူဝ်ႈမိူင်းၼၼ်ႉၼႃႇ မိူဝ်ႈၸဝ်ႉၼႆႉ မၢၼ်ႈလႆႈဢၢၼ်းလွၵ်ႇဝႃႈ ဝႃႉလႄႈတႆးမၢင်ၵၼ် ၵေႃႈ RCSS ထႅင်ႈ မၼ်းႁူႉဝႃႈ ပေႃးလႆႈမၢင် ပေႃးလႆႈဢဝ်တီႈၼၼ်ႈလႆႈ တိုၼ်းလႆႈမၢင်တင်းဝႃႉ ပဵၼ်ၽွၼ်းလီ ဢဝ်တၢင်းႁွင်ႇၼႃႇလီဢႃႈၼႃႇ ၵႂႃႇတၢင်းႁွင်ႇ RCSS ၼႆႉ ၽႅၼ်ႉႁႅင်းသိုၵ်းဢႃႈ မႃးတၢင်း ၵႂႃႇတၢင်းႁွင်ႇၼႆႉ လၢမ်းၵႂႃႇၵူႈတၢင်းၼႃႇ ယွၼ်ႉဝႃႈ ၶႄႇၼၼ်ႉ ႁူႉႁႅင်း RCSS ဢႃႈ ဝႃႈႁူႉႁႅင်းဢေႃႈ တၢပ်ႇပၼ်မၼ်းဝႆးဝႆးၼႃႇ တိုၵ်းယိုတ်းတဵမ်တီႈ မၢၼ်ႈၵေႃႈသမ်ႉ မၢၼ်ႈၵေႃႈၺႃးၶႄႇလွၵ်ႇမၼ်းၵေႃႈ မၢၼ်ႈၵေႃႈၸွႆႈၸွမ်းထႅင်ႈၼႃႇ ဢမ်ႇၸႂ်ႈၸွႆႈ RCSS ၸွႆႈ SSPP ၶဝ် ၸွႆႈဝႃႉ UWSA ၶဝ် မၢၼ်ႈႁဝ်းၵေႃႈမၼ်းၼႃႇ ပေႃးမၢင် RCSS ၵွႆဢႃႈ ၼႆၵမ်းလိုၼ်းမႃး မၢၼ်ႈၶိုၼ်းၵွႆၸွမ်းလင် RCSS ၼႆ ပိူၼ်ႈႁွင်ႉဝႃႈ ၵမ်တၢမ်းၸရူတ်ႇဢႃႈၼေႃႈ မၼ်းၸင်ႇ မၼ်းမႃးဝႆးၼႃႇၼေႃႈ ဢႃၵုသူဝ်ႇမႃးဝႆးၼႃႇ သိုၵ်းမၢၼ်ႈၼႆႉ RCSS လႆႈထွႆ ဢမ်ႇႁိုင်ၵေႃႈ မၢၼ်ႈၵေႃႈလႆႈထွႆဢႃႈၼႃႇ။ ဢၼ်ၼႆႉ ၽႅၼ်ၵၢၼ်ၶႄႇ မၢၼ်ႈၵေႃႈၵွႆၶႄႇလွၵ်ႇဢႃႈ တႆးၵေႃႈၵွႆၶႄႇလွၵ်ႇဢႃႈၼႃႇ။ ပိူၼ်ႈႁူႉတႄႉတႄႉဝႃႈ မၢၼ်ႈလွၵ်ႇ မၢၼ်ႈလွၵ်ႇယဝ်ႉ ႁဝ်းတူၺ်းပူၼ်ႉၵဵမ်းမၼ်းၼႃႇ ႁဵတ်းႁိုဝ်လႄႈဝႃႈ ႁဵတ်းႁိုဝ်လႄႈဝႃႈ RCSS ၼႆႉ မၼ်းတူၵ်းၵဵမ်းမၢၼ်ႈဝႃႈၼၼ်။ ယွၼ်ႉပိူဝ်ႈ RCSS ၼႆႉ မီးၶေႃႈတူၵ်းလူင်းဝႃႈ ပေႃးႁဝ်းၵိုတ်းတိုၵ်း လူင်းလၢႆးမိုဝ်း NCA ၼႆႉ ႁဝ်းတေလႆႈထူပ်းၵူၼ်းမိူင်းႁဝ်းလႆႈလႅဝ်းလႅဝ်းလႅဝ်း တပ်ႉသိုၵ်းႁဝ်းၵႂႃႇၼႂ်းမိူင်းလႆႈၼႃႇ ၵူၺ်းၵႃႈႁဝ်းတေပွင်ႇလႅင်းၵၼ်ၼႆၵႂႃႇၼႃႇ။ ၵမ်းၼႆႉ မၢၼ်ႈဝႃႈ မႃးလႆႈၵူၺ်းၵႃႈ ယႃႇပႃးၵွင်ႈ ၸဝ်ႈသိုၵ်းဝႃႈ ပေႃးဢမ်ႇပႃးၵွင်ႈၼႆ ႁဝ်းဢမ်ႇၸႂ်ႈႁႂ်ႈၵႂႃႇ ႁဝ်းဢမ်ႇမီးလူင်ပွင် ပေႃးႁဝ်းၵႂႃႇ ပေႃးပိူၼ်ႈမီးၵွင်ႈ ပိူၼ်ႈယိုဝ်းႁဝ်းလႆႈ ႁဝ်းဢမ်ႇမီးၵွင်ႈ ၸႂ်ႈႁိုဝ်။ RCSS ၵေႃႈယွမ်းပႃးၵွင်ႈၵႂႃႇ မၢၼ်ႈၼႆႉ ဢမ်ႇၶႂ်ႈပၼ် ပေႃးၵႂႃႇၼႂ်းဝဵင်းၼႆႉ မၢၼ်ႈဝႃႈ ယႃႇပေပႃးၵွင်ႈၵေႃႈ RCSS ဢမ်ႇထွမ်ႇမၼ်းၼၼ်ႉၼႃႇ။ ၵမ်းၼႆႉ RCSS ၵေႃႈ ၵႂႃႇႁူမ်ႈမိုဝ်း ၽၢႆႇတၢင်းၽဵဝ်ႈမူၺ်ႉယႃႈမဝ်းၵမ် UNODC ၼႃႇ လႆႈငိုၼ်းမႃးတီႈၼၼ်ႈဢိတ်းၼႃႇ UNODC ၼႆႉ ပၼ်ငိုၼ်းမႃး မႃးၽဵဝ်ႈယႃႈမဝ်းၵမ်။ ၵမ်းၼႆႉ မၢၼ်ႈဝႃႈ ပေႃးသူၽဵဝ်ႈယႃႈမဝ်းၵမ် ယႃႇပေမီးသိုၵ်း ယႃႇပေမီးၵွင်ႈ RCSS ဝႃႈ ပေႃးဢမ်ႇမီးၵွင်ႈ ႁဝ်းတေၵႂႃႇၽဵဝ်ႈ ၸုမ်းယိပ်းၵွင်ႈလူင်ၼႆႉ ၵူၼ်းဢၼ်ၶၢႆယႃႈၼၼ်ႉၼႃႇ။ ပေႃးဝႃႈ ၵႂႃႇၽဵဝ်ႈလႆႈ မၢၼ်ႈၵေႃႈႁူႉ ၵေႃႈမႅၼ်ႈဝႃႈ ၽဵဝ်ႈၵူၼ်းယႃႈ မၢၼ်ႈၵေႃႈဢမ်ႇဝႃႈသင် ပွႆႇ RCSS ၽဵဝ်ႈ ၵူၺ်းၵႃႈ ယႃႇပေၽဵဝ်ႈယႃႈမၢၼ်ႈၵေႃႈၼႃႇ ၽဵဝ်ႈယႃႈၸၢဝ်းၶိူဝ်း။ ၵမ်းၼႆႉ ၸၢဝ်းၶိူဝ်းလၢႆၶိူဝ်းၵေႃႈဝႃႈ မႃးၽဵဝ်ႈယႃႈႁဝ်း မႃးယႃႉလၢႆးလၢႆးႁဝ်း ၵမ်းၼႆႉ RCSS လႆႈၺႃးၵိၼ် ယွၼ်ႉပိူဝ်ႈယႃႈၼႆႉၵေႃႈ လွင်ႈၼိုင်ႈၼႃႇ ယွၼ်ႉပိူဝ်ႈၶႄႇလွၵ်ႇၵေႃႈ လွင်ႈၼိုင်ႈၼႃႇ ၺႃးၵိၼ်မႃး ဝႃႈ RCSS ၼႆႉ ၵမ်းၼႆႉၼႆႉ ႁူႉတူဝ်လီဝႃႈ ၸႂ်ယႂ်ႇၸၢဝ်းၶိူဝ်းၵေႃႈ တႃႇတေၽွမ်ႉမၼ်းဢမ်ႇပဵၼ်ၼႃႇ တီႈၵႂႃႇၸႂ်ယႂ်ႇမိူင်းၶႄႇဝႃႈ တေလူင်းတိုၼ်းလၢင်းၵေႃႈ ဢမ်ႇလႆႈ ၸႂ်ယႂ်ႇတင်းလၢႆတႄႉတႄႉၵေႃႈ ဢမ်ႇထိုင်တီႈထိုင်လႅၼ် ၵႃႈလႆႈဢဝ်ပဵၼ်တွၼ်ႈသွၼ်ၼႃႇ။ မိူဝ်ႈလဵဝ်ၼႆႉ ၶွင်ႇသီႇၶိုၼ်းၸိုင်ႈတႆးၼႆႉ ၵိူင်းၵႂႃႇၽႂ်တႄႉ ဢမ်ႇၵိူင်းၼႃႇ ယူႇဝႆႉၼၼ်ႉၼႃႇ။ ပေႃးမႃးၼႂ်းၼႃႈတီႈၵေႃႈ ႁပ်ႉမိုဝ်းတိုၵ်းတၼ်းတၼ်းၼႃႇ ပေႃးဢုပ်ႇလႆႈၵေႃႈဢုပ်ႇပႆ ဢၼ်ၼႆႉ ငဝ်းလၢႆးဢႃႇ ဢၼ်ၼႆႉ ငဝ်းလၢႆး RCSS ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈမႃးတူၺ်း ငဝ်းလၢႆးမၼ်းပဵၼ်ၸိူင်ႉၼႆ။ ၵမ်းၼႆႉ တႄႇဝႃႈ ႁဝ်းၶႃႈမႃးတူၺ်း ဢၼ်ၶႃႈလၢတ်ႈတႄႉ ၶႃႈလၢတ်ႈလွင်ႈ TNLA လႄႈ KIA ၶႃႈၼႃႇ။ မိူဝ်ႈၸဝ်ႉမၼ်းၼႃႇ ပီႈၼွင်ႉႁဝ်းလၢႆၵေႃႉ တေဢမ်ႇလႆႈထွမ်ႇငဝ်းထွမ်ႇပၢႆမၼ်းၵေႃႈ တေဢမ်ႇပွင်ႇၸႂ်ၵေႃႈတေမီး။ ႁဵတ်းသင်လႄႈ ၶႃႈဝႃႈၼၼ်လႃႇၼႆ မိူၼ်တီႈၶႃႈမႃးလၢတ်ႈလွင်ႈ RCSS ၼႆႉ မၼ်းၺႃးၶႄႇလွၵ်ႇၸိူင်ႉႁိုဝ်ၼႆၼႃႇ ၶႃႈၶႂ်ႈမႃးတႅၵ်ႈၼႄဝႃႈ ၶၢင်ၼႆႉၵေႃႈ တေၺႃးမိူၼ်ၸိူင်ႉၼင်ႇ RCSS ၼႆႉၼႃႇ။ မွင်းဝႃႈ ၶၢင်ၼႆႉ ဢမ်ႇယိူၼ်ႉၵၼ်ႈလႆႈႁဵတ်းတိုၵ်းလႆႈလႃႈ။ မၼ်းတိုၼ်းၺႃးပၢင်တိုၵ်းၼႆႉ သၢမ်ၽၢႆႇ။ သၢမ်ၽၢႆႇၼႆႉ ၸိူင်ႉၼႆၼႆႉ မၼ်းၸိူင်ႉၵဝ်ႈၵၢင်ႉၼႆႉ မၼ်းတိုၼ်းတိုၵ်းၶၢင်ၼႆႉၼွၼ်းၼေႃႈ။ ယွၼ်ႉပိူဝ်ႈၶဝ်ႁိမ်ၵၼ်တင်း ပွတ်းလႃႈသဵဝ်ႈၶဝ် ပွတ်းလႃႈသဵဝ်ႈ ဢမ်ႇၸႂ်ႈ ၶၢင်ၼႆႉ တင်းၵဝ်ႈၵၢင်ႉၼႆႉ ၶဝ်လႆႈႁိမ်ၵၼ် ပွတ်းမူႇၸေႊၼႃႇ ပွတ်းမူႇၸေႊ ပွတ်းလႃႈသဵဝ်ႈၵေႃႈ လႆႈမီးၽွင်ႈဢၼ်ၼၼ်ႉၼႃႇ သိုၵ်းၵဝ်ႈၵၢင်ႉၼႆႉ တင်းပွတ်းမိူင်းယေႃၼႆႉၶႃႈၼေႃႈ။ ၵမ်းၼႆႉ ဝႃႉၵေႃႈ ႁိမ်ၵၼ်ပွတ်းမိူင်းယေႃၵေႃႈၼႃႇ တင်း KIA ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝႃႉၵေႃႈ ပေႃးဝႃႈမၼ်းလိုပ်ႈၶၢင်ဢွၵ်ႇလႆႈၼႂ်းမိူင်းတႆးၼႆႉ မိူင်းတႆးပွတ်းႁွင်ႇၼႆႉ ဝႃႉၵုမ်းလႆႈမူတ်းဢႃႈ။ ပေႃးဢမ်ႇမီးၶၢင်ၶႃႈၼႃႇ။ မိူဝ်ႈလဵဝ်ၼႆႉ ၶၢင်ၼႆႉ မၼ်းၵုမ်းလႆႈဝႃႉ ၶၢင်ၵုမ်းလႆႈဝႃႉ ဢမ်ႇၸႂ်ႈ ဝႃႉမၼ်းၵုမ်းလႆႈၶၢင် မၼ်းၵုမ်းလႆႈၶၢင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဝႃႉၼႆႉၵေႃႈ မၼ်းၵႆႉႁူၵႆႉတႃမၼ်းၼႃႇ ၶၢင်ၼႆႉၵေႃႈၼႃႇ။ တႄႇဝႃႈ ပေႃးဝႃႈ TNLA ႁဵတ်းႁႂ်ႈပၢင်တိုၵ်း KIA ၵိူတ်ႇၶိုၼ်ႈလႆႈၼႆ TNLA ၼႆႉ တေလႆႈတၢင်းၸွႆႈထႅမ်တီႈတပ်ႉသိုၵ်းဝႃႉတင်းၼမ်ဢႃႈၼႃႇ။ ယွၼ်ႉပိူဝ်ႈဝႃႉယူႇတီႈၼၼ်ႈ ပေႃးဝႃႈ TNLA တင်း MNDAA ၵဝ်ႈၵၢင်ႉ လိုပ်ႈတပ်ႉသိုၵ်းၶၢင်ဢွၵ်ႇၼႂ်းမိူင်းတႆးလႆႈၼႆ ၶၢင်ၼႆႉၵုမ်းမူတ်းဢဝ် မိူင်းတႆးပွတ်းႁွင်ႇ ဢမ်ႇမီးၽႂ်ဢႃႈၼႃႇ။ ဝႃႉယူႇတီႈၼၼ်ႈ ၼိုင်ႈ ႁဵတ်းၵေႃႉၸၢဝ်းၶိူဝ်း၊ သွင် ႁဵတ်းၵေႃႉသိုၵ်းမၢၼ်ႈ၊ သၢမ် ႁဵတ်းၵေႃႉမိူင်းၶႄႇၼႃႇ။ ၼႂ်းသၢမ်ၵေႃႉၼႆႉ မၼ်းဝႃႉၼႆႉ ပႅတ်ႈၸုမ်းလႆႈဢမ်ႇလႆႈ။ ပေႃးဝႃႈ UWSA ပႅတ်ႈသိုၵ်းမၢၼ်ႈ ပေႃးမီးပၼ်ႁႃတင်းသိုၵ်းမၢၼ်ႈ မၢၼ်ႈၵေႃႈတေဝႃႈ သူထွႆဢႃႈ တီႈၼၼ်ႈတီႈၼႆႈ မၢၼ်ႈၵေႃႈတေၸႂ်ႉထွႆဢၼ်ၵႂႃႇၸိူဝ်းၼၼ်ႉၼႃႇ။ ပေႃးဢမ်ႇထွႆၵေႃႈ မၢၼ်ႈၵေႃႈတေႁႃလွၵ်းလၢႆးယိုဝ်းၼႃႇ။ မၼ်းတေပဵၼ်ပၼ်ႁႃ။ တႄႇဝႃႈ ဝႃႉၼႆႉပႅတ်ႈမၢၼ်ႈလၢႆ မၢၼ်ႈၵေႃႈပႅတ်ႈဝႃႉဢမ်ႇလႆႈ တင်းၼႂ်းၶၢဝ်းယၢမ်းပၢင်ၵၢၼ်မိူင်းမိူဝ်ႈလဵဝ်။ ၵမ်းၼႆႉ ၶႄႇၵေႃႈတေႃႇၼင်ႇၼၼ်ၼႃႇ ၶႄႇၵေႃႈပႅတ်ႈဝႃႉဢမ်ႇလႆႈ ဝႃႉၵေႃႈပႅတ်ႈၶႄႇဢမ်ႇလႆႈ။ ၵမ်းၼႆႉ ဝႃႉၵေႃႈပႅတ်ႈၸၢဝ်းၶိူဝ်း မိူၼ်ၸိူင်ႉၼင်ႇ ပႅတ်ႈထီႇၼႆႉ ပႅတ်ႈၵဝ်ႈၵၢင်ႉဢမ်ႇလႆႈ ပႅတ်ႈပႃႇတီႇမႂ်ႇသုင်ၸိုင်ႈတႆးဢမ်ႇလႆႈၼႃႇ။ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ၽွၼ်းလီတွၼ်ႈတႃႇဝႃႉ ၸႃႇတုရႄး တႄႉတႄႉဝႃႈၼႃႇ။ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ယူႇၵူႈတီႈတီႈၼၼ်ႉ ဝႃႉလူင်းတိုၼ်းလႆႈၵူႈတီႈ လူင်းတိုၼ်းလၢင်းလႆႈၵူႈတီႈ ၵဵဝ်ႇၵပ်းလွင်ႈၵၢၼ်ၵႃႉၵၢၼ်ၶၢႆၵူႈမဵဝ်းဢႃႉၼေႃႈ။ ဢမ်ႇဝႃႈၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉၼႃႇ မီးဢၼ်ၽိတ်းပၵ်းပိူင်ၵေႃႈမီးပႃးၼႃႇ။ ၵမ်းၼႆႉ TNLA ယူႇတီႈလႂ်ၼႆ ဝႃႉၵေႃႈလႆႈတီႈၼၼ်ႈ၊ ၵူဝ်းၵၢင်ႉယူႇတီႈလႂ် ဝႃႉၵေႃႈလႆႈတီႈၼၼ်ႈၼႃႇ၊ ဝႃႉလႆႈတဵမ်တဵမ်ဢႃႉၼႃႇ။ ၸင်ႇဝႃႈ ပေႃးလိုပ်ႈလႆႈသိုၵ်းၶၢင်ဢွၵ်ႇမိူင်းတႆးယဝ်ႉၼႆ မိူၼ်ၸိူင်ႉၼင်ႇ RCSS ၵေႃႈဢွၵ်ႇၼႃႇ တၢင်းမိူင်းတႆးပွတ်းႁွင်ႇ၊ ဝႃႉယူႇတၢင်းၼိူဝ်မၼ်းၼႆ ယဵပ်ႇဝႆႉႁိူဝ်းသၢမ်လမ်းၼႃႇ။ မိူင်းၶႄႇၵေႃႈ လူဝ်ႇႁဵတ်းဢႃႉ ႁဵတ်းၵေႃႈ ပေႃးဝႃႉၶႂၢၵ်ႈၼႃႈတီႈလႆႈၼမ်ၼႆ ၶႄႇၵေႃႈမၼ်ႈၸႂ်ဝႃႈ ဝႃႉၼႆႉႁဵတ်းၵၢၼ်လႆႈလီ မိူၼ်ၸိူင်ႉၶႄႇၵေႃႈ တေလူင်းတိုၼ်းလၢင်းတီႈဝႃႉၼမ်ၼႃႇ။ ၵမ်းၼႆႉ ပေႃး TNLA ၵုမ်းၵမ်လႆႈ ဝႃႉၵေႃႈမႃးလူင်းတိုၼ်းလၢင်းတီႈ TNLA ထႅင်ႈ၊ ၵူဝ်းၵၢင်ႉၵုမ်းၵမ်လႆႈ ဝႃႉမႃးလူင်းတိုၼ်းလၢင်းၵူဝ်းၵၢင်ႉထႅင်ႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးလူးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တႄႉတႄႉၼႆႉ ပဵၼ်ၽွၼ်းလီတွၼ်ႈတႃႇဝႃႉတင်းၼမ်ဢႃႉၼႃႇ။ မိူၼ်ၸိူင်ႉၼင်ႇ ၵဵပ်းသိုၵ်းၼႆႉ ၵဵပ်းၶွၼ်ႇၼႆႉ ထူဝ်းၼႃႈသိုၵ်းၼႆႉ ၶႂၢၵ်ႈၼႃႈလိၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ၽွၼ်းလီတွၼ်ႈတႃႇဝႃႉတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ် တၢင်းဝႃႉ ဝႃႉၼႆႉ တေပႅတ်ႈၸၢဝ်းၶိူဝ်းဢမ်ႇလႆႈ၊ မိူၼ်ၸိူင်ႉႁဝ်းၶႃႈဝႃႈ ပႅတ်ႈၽၢႆႇလႂ်ၵေႃႈဢမ်ႇလႆႈၼႃႇ။ မီး RCSS လႄႈတင်း RCSS လႄႈတင်းဝႃႉၼႆႉ RCSS ၵေႃႈ ၶတ်းၸႂ်ၵႂႃႇ တႃႇတေဢုပ်ႇၵၼ်တင်းဝႃႉၼႆႉ ၵူၺ်းၵႃႈ မၼ်းပဵၼ်လႆႈ ယွၼ်ႉပိူဝ်ႈၼႆ RCSS ၼႆႉ မၼ်းႁဵတ်းၵေႃႉတင်းထႆးၼႃႇ ၼႃႇ။ ထႆးလႄႈဝႃႉၼႆႉ ဝႃႉၼႆႉ မၼ်းတိုၼ်း ထႆးၼႆႉ တိုၼ်းမႆႈၸႂ်တီႈဝႃႉဢႃႉၼႃႇ။ RCSS ၼႆႉ မၢင်ပိုၼ်ႉတီႈၼႆႉ မၼ်းၵေႃႈတေဢမ်ႇၶႂ်ႈမီးပၼ်ႁႃတေႃႇ မၼ်းၵေႃႈတေဢမ်ႇၶႂ်ႈမီးပၼ်ႁႃတေႃႇဝႃႉဢႃႉ မၼ်းၵေႃႈငိူင်ႉၼႃႇ။ ၵူၺ်းၵႃႈ RCSS ႁႂ်ႈယိပ်းဝႆႉ ပေႃႇလသီႇလၵ်းၼမ်းမၼ်းဝႃႈ ၽဵဝ်ႈယႃႈ ၵမ်းၼႆႉ ဝႃႉသမ်ႉၵဵဝ်ႇၶွင်ႈယႃႈ ထႆးသမ်ႉၽဵဝ်ႈယႃႈ RCSS ၵေႃႈမီးပေႃႇလသီႇၽဵဝ်ႈယႃႈ ပေႃး RCSS ၽဵဝ်ႈယႃႈၼႆၵေႃႈ လႆႈၸိုဝ်ႈသဵင်လီတီႈထႆး ဢိတ်းဢွတ်းဢႅတ်းႁႄႉ ၵူၺ်းၵႃႈ RCSS တေၺႃးၵိၼ်ပၢင်တိုၵ်း ဢၼ်ၼႆႉ ႁဝ်းၶႃႈမႃးတူၺ်းငဝ်းလၢႆး RCSS ၵေႃႈ ႁဝ်းဝႃႈၼေႃႈ ဢၼ်ၼၼ်ႉတႄႉ ႁဝ်းၶႃႈမႃးယူႇ ႁဝ်းၶႃႈမႃးထတ်းသၢင်ၵၢၼ်မိူင်းၼႆႉ ႁဝ်းတေ ႁဝ်းဢမ်ႇၸႂ်ႈယူႇၽၢႆႇလႂ် ၵူၺ်းၵႃႈ ပေႃးႁႂ်ႈလိူၵ်ႈတႄႉတႄႉ ၵမ်းလိုၼ်းသုတ်းတႄႉ ႁဝ်းၵေႃႈတိုၼ်းလိူၵ်ႈတႆးၼၼ်ႉၼႃႇ ႁဝ်းၵေႃႈၸိူင်ႉၼၼ်ၼႃႇ မၼ်းပဵၼ်တႆးၶႃႈလူးၼေႃႈ မၼ်းပဵၼ်ၸိူင်ႉပိူၼ်ႈတၢင်ႇၶိူဝ်း ပိူၼ်ႈၵေႃႈ ပိူၼ်ႈႁၵ်ႉတႆးပိူၼ်ႈၼႃႇ ႁဝ်းၵေႃႈတွင်ႈႁၵ်ႉတႆး ႁဝ်းၵေႃႈဢမ်ႇၸႂ်ႈၼႃႇ သၽႃႇဝၵၼ်ၼၼ်ႉတႄႉၼေႃႈ ႁဝ်းဝႃႈၼေႃႈ ၵူၺ်းၵႃႈ ၸိူင်ႉမႃးၵေႃႈလီၼႆ ပၢင်တိုၵ်း ဢၼ်တင်ႈၵိူတ်ႇၶိုၼ်ႈၼႂ်းမိူင်းတႆးၼၼ်ႉၼႆႉ တေပဵၼ်တပ်ႉသိုၵ်းၶၢင် KIA လႄႈ TNLA ၼႆႉ တေၸႃႉမၼ်း ပေႃး TNLA တေၸႃႉပိုတ်ႇပၢင်မၼ်းလႆႈယဝ်ႉၼႆ TNLA ၼၼ်ႉ တေမၢင်ႇဝႅတ်ႈၶၢင် ၶၢင်ၼႆႉၵေႃႈ မၼ်းႁႅင်းမၼ်း မၼ်းလႆႈယိူၼ်ႉဢႃႉ ဝႄႈ ၵူၺ်းၵႃႈဝႄႈဢမ်ႇလႆႈၼႃႇ။ မိူၼ်ၸိူင်ႉ RCSS တင်း TNLA ၵေႃႈ ဝႄႈတီႈလဵဝ် ဝႄႈဝႃႈ တႃႇတေဢမ်ႇလႆႈတိုၵ်းၵၼ်ၼၼ်ႉ ၵူၺ်းၵႃႈမၼ်းဝႄႈလႆႈ ဢုပ်ႇၵၼ်ပွၵ်ႈလႂ်ၵေႃႈ သူထွႆဢႃႉ ဢုပ်ႇၵၼ်ပွၵ်ႈလႂ်ၵေႃႈ ထွႆဢႃႉ။ ၵမ်းၼႆႉ ၶၢင်ၼႆႉ ပေႃးမၼ်းထွႆဢွၵ်ႇၵႂႃႇ တႃႇတေၶဝ်ႈမႃးလႆႈၶိုၼ်း မီးဢႃႉၼႃႇ။ တီႈလိူဝ်ၼၼ်ႉ ဝႃႉတေဢဝ်ပိုၼ်ႉတီႈၼႃႇ မၢင်ပိုၼ်ႉတီႈၵေႃႈ ဝႃႉတေဢဝ်ပႃႇတီႇမႂ်ႇသုင်ၸိုင်ႈတႆးယူႇ၊ မၢင်ပိုၼ်ႉတီႈၵေႃႈ တေဢဝ် TNLA ယူႇ၊ မၢင်ပိုၼ်ႉတီႈ တေဢဝ်ၵူဝ်းၵၢင်ႉယူႇၼႃႇ။ ဝႃႉယူႇလႄႈ တေမႃးၸတ်းၵၢၼ်မၼ်းၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ KIA ၼၼ်ႉၼႆႉ မၼ်းၶႂ်ႈတိုၵ်း ၼႂ်းၶၢဝ်းယၢမ်းမိူဝ်ႈလဵဝ် ၵူၺ်းၵႃႈ မၼ်းလႅပ်ႈတေဢမ်ႇလွတ်ႈလႆႈ။ ယွၼ်ႉဝႃႈၼႆ ၶႄႇၼႆႉ ၸႂ်မၼ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႃႇ။ ပေႃးမၼ်းၵိုတ်းတေႃႇသိုၵ်းမၢၼ်ႈၼႆ ၶႄႇၼႆႉ တေသူၼ်းႁႂ်ႈသၢမ်ၸုမ်းပီႈၼွင်ႉၼႂ်းမိူင်းတႆးၼႆႉ မၢင်ႇသိုၵ်းၶၢင်ဢႃႉၼႃႇ။ ဢၼ်ၼႆႉပဵၼ်ၽႅၼ်ၵၢၼ်တီႈမိူင်းၶႄႇၶႂ်ႈပဵၼ်ယူႇ။ ၼင်ႇဝႃႈ ႁႂ်ႈၽွၼ်းငၢၼ်းၶွင်မိူင်းၶႄႇၼၼ်ႉ ၶဝ်ႈတႃမိၼ်းဢွင်ႇလႅင်ႇၼႃႇ။ ႁဝ်းၽွၼ်းငၢၼ်းၼႆႉ လွင်ႈၵႂၢမ်းပဵၼ်ၵႂၢမ်းထႆးဢွၼ်ႇၵႂႃႇႁဝ်းၼေႃႈ။ ပေႃးဝႃႈၶၢင် ပေႃးဝႃႈၶႄႇၼႆႉ ႁဵတ်းႁႂ်ႈ TNLA လႄႈ ၶၢင်တိုၵ်းၵၼ်လႆႈၼႆ ႁႅင်းတႃႇတေၵႂႃႇတိုၵ်းသိုၵ်းမၢၼ်ႈၼၼ်ႉ ဢွၼ်ႇလူင်းဢေႃႈၼႃႇ။ ၵမ်းၼႆႉ မၢၼ်ႈၼၼ်ႉၵေႃႈ တေလႆႈထွမ်ႇၼႃႇ တေလႆႈထွမ်ႇမိူင်းၶႄႇၼမ်မႃး။ ယွၼ်ႉပိူဝ်ႈႁႃႉၼႆ ပေႃးဝႃႈၶႄႇၼႆႉ ဢမ်ႇႁႄႉႁၢမ်ႈၸၢဝ်းၶိူဝ်းၸိူဝ်းၼႆႉ ပေႃးၼႆၸိုင် သိုၵ်းမၢၼ်ႈၼႆႉ ၺႃးပၢင်တိုၵ်းၼမ်လႆႈလဵဝ် ၼႃႈတီႈၵေႃႈ သုမ်းၼမ်လႆႈလဵဝ်။ ၸင်ႇဝႃႈ ပေႃးဝႃႈၶႄႇဢဝ် TNLA ၵိုတ်းၵႂႃႇလႆႈၼႃႇ မိူဝ်ႈလဵဝ်ဢဝ်ၵူဝ်းၵၢင်ႉ ဢဝ်ၵိုတ်းလႆႈၶႃႈၼႃႇ ဢဝ် TNLA ၵိုတ်းၵႂႃႇလႆႈ ပေႃးၼႆၸိုင် မၼ်းလူဝ်ႇတိုၵ်းသိုၵ်းၶၢင်ယဝ်ႉၼႃႇ မၼ်းလူဝ်ႇတိုၵ်းသိုၵ်းၶၢင်ယဝ်ႉ ၵမ်းၼႆႉ မၼ်းလူဝ်ႇတိုၵ်း TNLA မၢၼ်ႈၼႃႇ လူဝ်ႇတိုၵ်းသိုၵ်းၶၢင် သိုၵ်း PDF ၼေႃႈ။ ၵမ်းၼႆႉ ပေႃးႁဵတ်းႁႂ်ႈ TNLA ၶၢင်တိုၵ်းၵၼ်လႆႈၼႆ ႁႅင်းၶၢင်ၼၼ်ႉ မၼ်းလူဝ်ႇလႆႈမႃးမၢင်ႇ TNLA ႁႅင်း TNLA ၵေႃႈ လူဝ်ႇလႆႈမၢင်ႇၶၢင် ဢမ်ႇတၼ်းၵႂႃႇမၢင်ႇမၢၼ်ႈတႄႉတႄႉၵမ်းၼၼ်ႉၼႃႇ။ တႄႇဝႃႈ ႁႅင်းမၢၼ်ႈၼႆႉ ၶိုၼ်းမီးႁႅင်းမႃးၶိုၼ်းၼႆႉ ဢၼ်ၼႆႉပဵၼ်လွၵ်းလၢႆးၸၼ်ႁႅင်းၽႆး တီႈမိူင်းၶႄႇ ၼင်ႇႁိုဝ်တေႁၵ်ႉသႃဢႃႇၼႃႇသိုၵ်းမၢၼ်ႈဝႆႉ။ ဢၼ်ၼၼ်ႉ ၶႃႈမႃးထတ်းသၢင်တူၺ်းၶႃႈၼေႃႈ။ မီးပီႈၼွင်ႉလၢႆလၢႆၵေႃႉ မႃးလႃႇၶႃႈၼႆႉ ၶႃႈဢမ်ႇသူၼ်ၸႂ်ၼႃႇ ၶႃႈဝႆႉမၼ်းမႃးႁဝ်းၼႆႉ မၼ်းမႃးလႃႇၸွမ်းၶႃႈၼၼ်ႉၼႃႇ။ ယွၼ်ႉပိူဝ်ႈၼႆ ၶႃႈလၢတ်ႈၼႆႉ ၶႃႈဢမ်ႇလႆႈလၢတ်ႈထိုင်ၸိုဝ်ႈပေႃႈၸိုဝ်ႈမႄႈႁေၵမ်း ဢမ်ႇလႆႈလၢတ်ႈဝႃႈ မႂ်းပဵၼ်ၼၼ် မၼ်းပဵၼ်ၼႆၼႆႉ ႁဝ်းၶႃႈဢမ်ႇလႆႈလၢတ်ႈ။ ဢဝ် ၶႃႈလၢတ်ႈၼႆႉ ၶႃႈလၢတ်ႈလွင်ႈၸၢဝ်းၶိူဝ်းၼႂ်းမိူင်းႁဝ်း ယဝ်ႉၵေႃႈ လွင်ႈၵၢၼ်မိူင်းမိူင်းၶႄႇ ယဝ်ႉၵေႃႈ ၵၢၼ်မိူင်းမၢၼ်ႈၼႃႇ ႁဝ်းၶႃႈမႃးထတ်းသၢင်ၸိူင်ႉၼႆ။ ဢၼ်ပႆမႃးလႃႇလၢႆၵေႃႉလၢႆသင်ၼႆႉ လၢတ်ႈၵႂၢမ်းလႆႈသိၼ်လႆႈသိူဝ်ႈၸိူင်ႉၼၼ်လႄႈ ဢွၵ်းဢေႃၶဝ် မၼ်း တင်းဢွၵ်းဢေႃႁဝ်း ဢွၵ်းဢေႃၶဝ်ၼႆႉ မၼ်းၵႂၢၼ်ၵေႃႈၸၼ်ႉၸၼ်ႉဢႃႉၼႃႇ။ ႁဝ်းတေဢမ်ႇလူတ်းတူဝ်လူင်းမႃးယုင်ႈၸွမ်းၶဝ်။ ၸိူင်ႉၼႆၵေႃႈလီၼႆ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ တီႈမႃးသုမ်းၶၢဝ်းယၢမ်းသေ မႃးၶၢမ်ႇတႃလပ်းၶၢမ်ႇတႃၼွၼ်းသေ မႃးပၼ်ႁႅင်းၵၼ်ၼႆ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈၼေႃႈ။ ပီႈၼွင်ႉၶဝ် တႅမ်ႈတၢင်ႇမႃး လၢႆၸိူဝ်ႉလၢႆဢၼ်ၼႆႉ မိူဝ်ႈၵႆႈၶၢဝ်းၵေႃႈ ဢမ်ႇတၼ်းလႆႈဢၢၼ်ႇ၊ ၵူၺ်းၵႃႈ ၵမ်းၼႆႉ တေဢၢၼ်ႇပၼ် ပေႃးပီႈၼွင်ႉၶဝ် တႅမ်ႈမႃးၶႃႈၼေႃႈ။ လွၵ်ႉပႅတ်ႈႁေၶႃႈလႃႈၼႆၶႃႈၼေႃႈ၊ လွၵ်ႉပႅတ်ႈႁေၶႃႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပေႃးၶႃႈၼႃႇ၊ ယွၼ်ႉပိူဝ်ႈၶႃႈၼႃႇ ပေႃးႁဝ်းပၼ်ၶၢဝ်းယၢမ်းမၼ်း သၢမ်ပွၵ်ႈ ပေႃးၼိုင်ႈပွၵ်ႈ မၼ်းပႆႇပွင်ႇၸႂ် သွင်ပွၵ်ႈ ႁဝ်းတေၶတ်းၸႂ်ထႅင်ႈၼႃႇ။ ပေႃးသၢမ်ပွၵ်ႈၵေႃႈ မၼ်းပႆႇပွင်ႇၸႂ်ၵေႃႈ ၼၼ်ႉလႆႈလူဝ်ႇမွၵ်ႈဢႃႈ။ ယွၼ်ႉပိူဝ်ႈသင် မၼ်းမီးယိူင်းဢၢၼ်းၶႂ်ႈႁူႉ မၼ်းမီးယိူင်းဢၢၼ်းၶႂ်ႈလဵပ်ႈႁဵၼ်းၼႃႇ မၼ်းဝူၼ်ႉတႃႇၸိူဝ်ႉႁဝ်းၶိူဝ်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽိုၼ်ၼိုင်ႈဝႃး ထွမ်ႇပႅတ်ႈၼိုင်ႈလႅမ်ႈၼၼ်ႉ မၼ်းသုမ်းၼမ်ၼႃႇ။ ၼႆၶႃႈ ၶႃႈပၼ်ၶၢဝ်းယၢမ်းၸိူင်ႉၼႆၶႃႈၼေႃႈ။ ထွမ်ႇမႃးယူႇၶႃႈ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ NDAA မိူင်းလႃး လူၺ်ႈယဵၼ်ဝႆႉလႃႇ။ NDAA လႄႈ NDAA ESS မိူင်းလႃးၼႆႉ မၼ်းၸႂ်ႈတပ်ႉသိုၵ်း ၼႂ်းၼၢမ်းၸုမ်းလႂ်ၸုမ်းၼိုင်ႈတႄႉတႄႉၶႃႈၼေႃႈ။ မၼ်းပဵၼ်တပ်ႉသိုၵ်း တူဝ်တႅၼ်းၸၢဝ်းၶိူဝ်း ၼႂ်းပိုၼ်ႉတီႈ ဢၼ်ယူႇတၢင်းပွတ်းၸႄႈတွၼ်ႈမိူင်းလႃး ဢုပ်ႉပိူင်ႇ မွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ ဢႃႇၼႃႇပႃႇဝႃႇၼႆႉ မိူင်းလႃးၼႆႉ မၼ်းႁဵတ်းၵေႃႉမိူင်းၶႄႇယူႇယဝ်ႉၼႃႇ။ ၵၢၼ်လူင်းတိုၼ်းလၢင်းသင်သင်ၼႆႉ မၼ်းပဵၼ်ၶဝ်ႈတၢင်းၶႄႇတင်းပိုၵ်းဢႃႈၼႃႇ။ ၵမ်းၼႆႉ မိူင်းလႃးၼႆႉ မၼ်းၵေႃႈဢမ်ႇယုင်ႈၵၢၼ်မိူင်းတၢင်းမၢၼ်ႈ၊ မၼ်းၵေႃႈႁဵတ်းၵေႃႉၵၼ်တင်းမၢၼ်ႈၶႃႈ မိူင်းလႃးၼႆႉၼႃႇ။ ႁဵတ်းၵေႃႉတင်းမၢၼ်ႈ ႁဵတ်းၵေႃႉၸၢဝ်းၶိူဝ်း ႁဵတ်းၵေႃႉၶႄႇ။ မိူင်းလႃးၼႆႉ ယဵပ်ႇႁိူဝ်းသၢမ်လမ်းမိူၼ်ၵၼ်။ ၼႂ်းၸၢဝ်းၶိူဝ်းၼႆႉ မိူင်းလႃးဢမ်ႇမီးၽူႈၶဵၼ်ၼႆၵေႃႉ ဢမ်ႇမီးၽူႈၶဵၼ်ၼႆၸုမ်း။ RCSS လႄႈ မိူင်းလႃးၵေႃႈ ႁဵတ်းၵေႃႉၵၼ်လႆႈ၊ ၵူၺ်းၵႃႈ ၶဝ်ဢမ်ႇၸွႆႈၵၼ်တိုၵ်းၵေႃႈၼႃႇ။ ႁဵတ်းၵေႃႉၵၼ်ၼႂ်းၼၢမ်းၵၢၼ်ၵႃႉၵၢၼ်ၶၢႆ ၸိူဝ်းၼႆႉ မၼ်းမီးၽွင်ႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈ မိူင်းလႃးၵေႃႈ ပဵၼ်ဢူၺ်းလီၵၼ်ၼႃႇ။ ၵမ်းၼႆႉ တင်းဝႃႉ UWSA မိူင်းလႃးၼႆႉလႄႈ ဝႃႉ UWSA မိူင်းလႃးၼႆႉလႄႈ ၶဝ်ပဵၼ်ဢူၺ်းလီ ၼႂ်းလုၵ်ႈၸုမ်း FPNCC။ ၵူၺ်းၵႃႈဝႃႈ လိုၵ်ႉလိုၵ်ႉၼၼ်ႉ ၶဝ်ႁိမ်ၼႃႈလိၼ်ၵၼ်ယူႇယဝ်ႉၼႃႇ။ မိူၼ်ၸိူင်ႉၼင်ႇ မိူင်းလႃး ယၢမ်းသိုၵ်းဝႃႉ UWSA ၺွပ်းၵႂႃႇၼႃႇ။ ၵူၺ်းၵႃႈ မိူဝ်ႈၼၼ်ႉ လုင်းၸၢႆးလိုၼ်းၼႆႉ ဢမ်ႇၸႂ်ႈတေႃးသႃႉၵႄႈပၼ်ႁႃ၊ ဢမ်ႇၸႂ်ႈႁႅင်းၵႄႈပၼ်ႁႃ၊ ၵူၺ်းၵႃႈ ၸႂ်ႉၺၢၼ်ႇၵႄႈပၼ်ႁႃ။ ၵမ်းလိုၼ်းမႃး ၵွင်ႈၵူႈလဝ်း ၵူၼ်းၵူႈၵေႃႉ ဝႃႉလႆႈသူင်ႇမၼ်းၶိုၼ်းမူတ်းဢႃႈ။ ၵူၺ်းၵႃႈ ဝႃႉမႃးယိုတ်းၼႂ်းပိုၼ်ႉတီႈ မိူင်းလႃးၼၼ်ႉ ဢိတ်းဢွၼ်ႇ ၵူၺ်းၵႃႈ ၶဝ်ဢမ်ႇပွၵ်ႈၶိုၼ်းၵေႃႈၼႃႇ။ ၵူၺ်းၵႃႈ ၵမ်းၼႆႉ ၼင်ႇႁိုဝ်ဝႃႉတေဢမ်ႇႁတ်းႁဵတ်းထႅင်ႈၼၼ်ႉၼႆ မိူင်းလႃးၼႆႉ ႁဵတ်းၵေႃႉသိုၵ်းမၢၼ်ႈဝႆႉ၊ ထႅင်ႈတၢင်းၼိုင်ႈ ႁဵတ်းၵေႃႉၶႄႇၼႃႇ၊ ထႅင်ႈတၢင်းၼိုင်ႈ ႁဵတ်းၵေႃႉၸၢဝ်းၶိူဝ်းလၢႆလၢႆၶိူဝ်း။ မိူင်းလႃးၼႆႉ မၼ်းလဵၼ်ႈငဝ်းလၢႆးၵၢၼ်မိူင်းသၢမ်ၽၢႆႇၼႃႇ။ မိူၼ်ၸိူင်ႉမိူင်းလႃးၼႆႉ မၼ်းတွၼ်ႈတႃႇၼႂ်းပိုၼ်ႉတီႈဢိင် ၼႃႇ ႁဝ်းမၢႆ ၶဝ်ဝႃႈသင် ၼႃႈတီႈဢုပ်ႉပိူင်ႇ ၽွင်းငမ်းတူဝ်ၵဝ်ႇ မၢႆ 4 ၶႃႈၼေႃႈ။ တီႈၼၼ်ႈၼႆႉ ၶဝ်တိုၼ်းဢမ်ႇၵႂႃႇယုင်ႈၽႂ်ၼႃႇ၊ ၽႂ်ၵေႃႈယႃႇပေမႃးယုင်ႈၶဝ် မွၵ်ႈၵႃႈၼၼ်ႉ ၼႂ်းမိူင်းလႃးၼႆႉ မၼ်း တၢင်းၵၢၼ်မိူင်းၵေႃႈ မၼ်းလႆႈတၢင်ႇၼၼ်ႉၵေႃႈ ဢမ်ႇပေႃးၼႃႇ။ မၼ်းဢမ်ႇၸႂ်ႈဝႃႈ ယိူင်းဢၢၼ်းတႃႇတေတင်ႈၸႄႈမိူင်းၵေႃႈ မၼ်းဝႃႈ၊ ယိူင်းဢၢၼ်းတႃႇတေလႆႈဝႃႈၼႂ်းမိူင်းၵေႃႈ မၼ်းဝႃႈ၊ မၼ်းယိူင်းဢၢၼ်းတွၼ်ႈတႃႇတေလႆႈတီႈၽွင်းငမ်းတူဝ်ၵဝ်ႇ မွၵ်ႈၵႃႈၼၼ်ႉ မၼ်းပေႃးမိူင်းလႃး၊ မၼ်းတေဢမ်ႇသုၵ်ႉသၵ်ႉ ၽႂ်ၵေႃႈဢမ်ႇၵႂႃႇသုၵ်ႉသၵ်ႉမၼ်းၼႃႇ။ ပေႃးသုၵ်ႉသၵ်ႉမၼ်းၵေႃႈ မၼ်းၵေႃႈတေၵႅတ်ႇၶႄတူဝ် မွၵ်ႈၵႃႈၼၼ်ႉ ၼႂ်းမိူင်းလႃး ႁႂ်ႈဝႃႈထူင်ႁႅင်းသိုၵ်း ၵႂႃႇၸွႆႈၸုမ်းၼၼ်ႉၸုမ်းၼႆႉ မၼ်းပႆႇႁဵတ်းၼႃႇ ၼႂ်းမိူင်းလႃးၼႃႇ။ သင်ဝႃႈ NDAA မိူၼ်ဝႃႈတႄႉ တေလီယူႇၼႆၶႃႈၼေႃႈ။ မၼ်းပဵၼ်ဢၢႆႈတိုဝ်ႉဢၢႆႈတၼ်း ဢၢႆႈဢမ်ႇႁၼ်ဢၼႃႇၵၢတ်ႈတူဝ်ၵဝ်ႇ ဢိူဝ်ႈၼၼ်ႉ ၸၢႆးၸွမ် ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ၸၢႆးၸွမ်ႁပ်ႉထွမ်ႇ ၸၢႆးၸွမ်ႁပ်ႉသွင်ႇၺႃႇပၼ် ဢၵွင်ႉႁပ်ႉႁွင်ႉ ၸွင်ႇလႆႈ ဢၵွင်ႉလႆႈမူတ်းၶႃႈၼေႃႈ။ ပႂ်ႉပၼ်ႁႅင်းတႃႇသေႇ ၸၢႆးၸွမ်ၼႆၶႃႈၼေႃႈ။ မျၢၼ်ႇမႃႇသႃႇ မႃႇတၢတ်ႈပူႇႁႄႉ မျၢၼ်ႇမႃႇသႃႇတႄႉ ဢမ်ႇတၢတ်ႈၵေႃႈၼႃႇ ႁဝ်းၵေႃႈမေႃဢၢၼ်ႇဢဝ်ဢဵင်ၵေႃႈၶႃႈၼႃႇ။ ပွင်ႇၵေႃႈပွင်ႇဢဵင်ၵေႃႈၼႃႇ မၼ်းၸႂ်ႈလိၵ်ႈပေႃႈလိၵ်ႈမႄႈႁဝ်းၶႃႈလႄႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်လိၵ်ႈၶွင်ၽူႈၶဵၼ်ႁဝ်းၼေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ ႁဝ်းဝႆႉသေၵွၼ်ႇ လိၵ်ႈသင်ၵေႃႈ ၸႂ်ႉတိုဝ်းလႆႈၶႃႈၼေႃႈ။ ယႃႇပေဢဝ်ၶၢဝ်းယၢမ်းႁဝ်းၵႂႃႇ တဵၼ်ႈၸွမ်းၶဝ် ၸႃႉဢၼ်ဝူၼ်ႉဢမ်ႇၶဝ်ႈပိူင်ၵူၼ်းၼႆၶႃႈ ပီႈၼွင်ႉ။ သိုပ်ႇတိုၵ်းသူၼ်းၵႂႃႇ သူႈသူႈၶႃႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ လိၵ်ႈတႆးၼႆႉၵေႃႈ ဢၢၼ်ႇၽိတ်းၽိတ်းၽူၼ်ၼၼ်ႉၼႃႇ။ ပၼ်ႁႅင်းယူႇၶႃႈ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ႁႅင်းၵၼ်ၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၵၼ် မီးဝႃႇသၼႃႇသူၵ်ႈ ၵျိူၵ်ႈသူင်ႇမိူၼ်ၵၼ်ၶႃႈၼေႃႈ။ တႆးတေႃႇတႆး တေလီၵၼ်မိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼၼ်ႉလႄႈ ယူႇတီႈၵူၼ်းလူင်ႁဝ်းၶႃႈၼေႃႈ။ ဆက်ပြောပါ သူတို့ကို ခွေးဟောင် ဒီလိုပဲ သဘောထားလိုက်ပါ စိုင်းစံ အားပေးပါတယ် ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၶႃႈ။ လၢတ်ႈၼမ်ၵျႃႉလႃႇ ဢေႃႈၶႃႈ တၼ်းတၼ်းၼႆႉၵေႃႈ ပေႃးၼမ်ၵေႃႈ ၸူဝ်ႈမွင်းဢဝ်ၶႃႈ ယဝ်ႉၼႆၼႃႈ ၼွၼ်းယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ လပ်းၽၼ်လီၶႃႈၼႃႈ။ ဢလူင်းၸီးလူင်းပႃႇသေႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႅၼ်ႈဢေႃႈၶႃႈ မၼ်းလူဝ်ႇလႆႈ တႄႉတႄႉမၼ်းၼႆႉ မၼ်းလူဝ်ႇၽွမ်ႉမၼ်း ၵူႈၸုမ်းၸုမ်းၼႃႈၶႃႈၼႃႈ တႃႇတေပေႉၸဝ်ႈဢႃႇၼႃႇၼႃႈ။ မိူင်းႁဝ်းၼႆႉ မၼ်းၸိုဝ်ႈဝႃႈ ႁဝ်းလူဝ်ႇမၢင်ႉပႅတ်ႈၶိူဝ်းမၢၼ်ႈၼေႃႈ မၼ်းၸႂ်ႈၼႃႈ။ မၢၼ်ႈၵေႃႈလူဝ်ႇမၢင်ႉပႅတ်ႈၶိူဝ်းတႆး မၼ်းၸႂ်ႈ ၵႃႈပူၼ်ႉမၢၼ်ႈပဵၼ်ၸိူင်ႉၼၼ်ၵေႃႈလူး မၢၼ်ႈၵေႃႈၶႂ်ႈမၢင်ႉပႅတ်ႈၶိူဝ်းတႆးၼႃႈ။ တႆးၵေႃႈ ပေႃးၶဝ်ၸိုဝ်ႈဝႃႈၶိူဝ်းမၢၼ်ႈ ၶႂ်ႈမၢင်ႉပႅတ်ႈမူတ်းလႃႈ။ ယွၼ်ႉဝႃႈ မိူဝ်ႈၼၼ်ႉၼႆႉ ႁဝ်းဢမ်ႇလႆႈဢဝ်ၵၢၼ်မိူင်းပဵၼ်ယႂ်ႇ၊ ဢမ်ႇလႆႈဢဝ်ၵူၼ်းမိူင်းႁဝ်းပဵၼ်ယႂ်ႇ၊ ဢမ်ႇလႆႈဢဝ်ၸိုင်ႈမိူင်းႁဝ်းပဵၼ်ယႂ်ႇ။ ၸင်ႇဝႃႈ မိူင်းႁူမ်ႈတုမ်တူႉ လုၵ်ႉဢဝ်တီႈမိူင်းသထေး ယွၼ်းပဵၼ်မိူင်းၵွတ်ႇၽၢၼ်၊ လုၵ်ႉဢဝ်တီႈႁူဝ်ၼပ်ႉၸၢဝ်းၶိူဝ်းၼမ် ဝၼ်းမိူဝ်ႈၼႆႉ ပဵၼ်ႁူဝ်ၼပ်ႉၸၢဝ်းၶိူဝ်းဢေႇၵႂႃႇ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ တႃႈၶိူဝ်းဢဝ်ၶိူဝ်းမႆႉၼႆႉ ဢၼ်ႁဝ်းလူဝ်ႇၽဵဝ်ႈပႅတ်ႈၼႆႉ ႁဝ်းလူဝ်ႇၽဵဝ်ႈပႅတ်ႈဢႃႇၼႃႇမိၼ်းဢွင်ႇလႅင်ႇၵူၺ်းၼႃႇ။ မိူင်းလႂ်ၵေႃႈယဝ်ႉၼႃႇ ၵဝ်းလီၼိူဝ်ၵေႃႈမိူၼ် ဢဝ်ၵဝ်းလီတႂ်ႈၵေႃႈမိူၼ်ၵၼ် မိူဝ်ႈၶဝ်ပႆႇၽဵဝ်ႈပႅတ်ႈ ၽူႈမီးဢႃႇၼႃႇ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၶဝ်သေလႄႈ တဵၵ်းတဵင်ၵူၼ်းမိူင်းၶဝ်ၼၼ်ႉၼႃႇ ၵဝ်းလီတႂ်ႈၵေႃႈ တုၵ်ႉၶၼႃႇ ၼႃႇ။ မိူင်းၶႄႇၵေႃႈမိူၼ်ၵၼ် မိူဝ်ႈၶဝ်ပႆႇၽဵဝ်ႈပႅတ်ႈ ၽူႈမိူၵ်ႈၵူၼ်းလိူင်ႇၶဝ် ဢၼ်ယႃႉၵဝ်းဝၢၼ်ႈၵဝ်းမိူင်းၶဝ်ၼၼ်ႉၼႃႇ မိူင်းၶႄႇၵေႃႈ ၵဝ်တိုၵ်းမႂ်း မႂ်းတိုၵ်းၵဝ် လုၵ်ႉပဵၼ်ၾႆး ၶႄႇလႆႈၵတ်းယဵၼ်မႃးၼႆ ၶၢဝ်းတၢင်း 77 ပီၵူၺ်းၼႃႇ တူၵ်းလိုၼ်းမိူင်းႁဝ်းၶႃႈ ပီၼိုင်ႈၵွၼ်ႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ မိူင်းႁူမ်ႈတုမ်တူဝ်ၼႆႉ ပေႃးလိုပ်ႈလႆႈမိၼ်းဢွင်ႇလႅင်ႇၶဝ် ဢႃႇၼႃႇသိုၵ်းတူၵ်းလူင်းၵႂႃႇ ဢႃႇၼႃႇၵူၼ်းမိူင်းၵေႃႈလႆႈမႃးၼႃႇတႄႉ ၵူၼ်းမိူင်းၵေႃႈ လူင်ပွင်ၸိုင်ႈမႃးဢုပ်ႉပိူင်ႇႁႄၼေႃႈ ၵူၼ်းမိူင်းယူႇၼႂ်းဝၢၼ်ႈၼႂ်းမိူင်း ယူႇၼွၵ်ႈမိူင်းၼႂ်းမိူင်း ႁဝ်းယူႇၼွၵ်ႈမိူင်းၵေႃႈ တႄႉတႄႉၼႆႉ ၽွင်းတၢင်ၼွၵ်ႈမိူင်း လူဝ်ႇမႃးတူၺ်းထိုင်ႁဝ်းၶႃႈလူးၼႃႇ။ ႁဝ်းမႃးႁဵတ်းၵၢၼ်မိူင်းပိူၼ်ႈၼႃႇ ပိူၼ်ႈၸၢႆႇၵႃႈႁႅင်းဝႃႈ ၸိူင်ႉၼၼ်ၸိူင်ႉၼႆ ႁဝ်းတၢင်ႇၽွင်းတၢင် ႁဝ်းၽွင်းတၢင် လႆႈလၢတ်ႈဝႃႈၼႃႇ။ ၼၼ်ႉၼႃႇ ဝၼ်းမိူဝ်ႈလဵဝ်ၼႆႉ ၽွင်းတၢင်မိူင်းႁဝ်းၼႆႉမႃး ၽွင်းတၢင်မၢၼ်ႈၼႆႉ ဝႃႈ 11 မူင်း ၸင်ႇၵွႆႈမႃးႁဵတ်းၵၢၼ်ၼႃႇ ၼႃႇ ပေႃး 3 မူင်းၵေႃႈ ပိၵ်ႉၵေႃႈ မႃးႁဵတ်းသင်ပၼ် ၵူၼ်းမိူင်းႁဝ်းယူႇၵိၼ်ၸိူင်ႉႁိုဝ်မႃးမီး ၼႃႇ ဢဝ်ပုင်ႇဢဝ်ပႃၼႆႉ လူင်းၵႃးလူႇ ပိုတ်ႇၽၵ်းတူပၼ်ၶဝ်ဢႃႈ ၼႃႇ ၽွင်းတၢင်မိူင်းမၢၼ်ႈၼႆႉမႃးမီး မၼ်းမႃးတူၺ်းထိုင်ႁဝ်းၶႃႈလႄႈ ၼႃႇ။ ၸႂ်ႈယဝ်ႉ ပီႈဢိူၺ်း ဢဝ်ၶႃႈ ယိၼ်းၸူမ်းၶႃႈၼႃႇ။ ငြိမ်းချမ်းတာပဲ လိုချင်တယ်၊ ပြည်သူတိုင်း ငြိမ်းချမ်းရေး လိုလားတယ်၊ စစ်ပွဲက ကောင်းကျိုးမရှိပါ။ ဢေႃႈ မႅၼ်ႈၶႃႈ ၼႆႉလွင်ႈတႄႉၶႃႈၼႃႇ။ ပေႃးလိုၵ်ႉယဝ်ႉၶႃႈ ပီႈၼႆႉၶႃႈ။ ဢေႃႈၶႃႈ လိုၵ်ႉယဝ်ႉၶႃႈ ဢေႃႈၼေႃႈ။ လိုၵ်ႉယဝ်ႉၶႃႈ ၼွၼ်းလႆႈတိုၼ်ႇယဝ်ႉၶႃႈလူးၼႃႇ။ ၶႃႈၵေႃႈႁဵတ်းၵၢၼ်မႃး ၵေႃႈမႃးဢၢပ်ႇၼမ်ႉၵိၼ်ၶဝ်ႈၼႃႇ ၵိၼ်ၶဝ်ႈဢၢပ်ႇၼမ်ႉ ၵေႃႈၼွၼ်းၼႃႇ လႆႈတိုၼ်ႇယဝ်ႉၶႃႈၼႃႇ။ ပေႃးပီႈၼွင်ႉၶဝ်ပႆႇလႆႈၼွၼ်းၵေႃႈ ၼွၼ်းႁွမ်ႁႅင်းဝႆႉ မိူဝ်ႈၽုၵ်ႈလူဝ်ႇႁဵတ်းၵၢၼ်ၼႃႇၶႃႈၼေႃႈ။ ၶႃႈဢမ်ႇပႆႇၶႂ်ႈလပ်းၼႃႇၶႃႈၼေႃႈ။ ၶႃႈတႄႉ ၵႆႉထွမ်ႇယွၼ်ႉလင်ယူႇၶႃႈ ၼႂ်းယူႇထုပ်ႉ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈပၼ်ႁႅင်းၼႂ်းယူႇထုပ်ႉၼေႃႈ။ လူဝ်ႇႁူမ်ႈၵၼ်သေမၢင်ႇၶႃႈဢေႃႈၼႃႇ။ ပေႃးဝႃႈၶႂ်ႈမၼ်းႁူမ်ႈမၼ်းမၢင်ႇၼႆ မၼ်းယၢပ်ႇၶႃႈလူး။ ႁဝ်းလူဝ်ႇဝူၼ်ႉဝႃႈ မိူင်းႁူမ်ႈတုမ်ႁဝ်းၼႆႉ 135 ၸၢဝ်းၶိူဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်း။ ယဝ်ႉၵေႃႈ ၸဵတ်းမိူင်းၸဵတ်းတိူင်းၼႆႉ ႁဝ်းၵူႈၵေႃႉပဵၼ်ၸဝ်ႈၶွင်မၼ်း။ ပေႃးႁဵတ်းၸိူင်ႉၼၼ်လႆႈ ႁဝ်းပေႉလႆႈၽူႈၶဵၼ်။ ၵူႈဝၼ်းၼႆႉ ဢမ်ႇၸႂ်ႈၼႃႇ။ တႆးလႅင်ၵေႃႈ ၶႂ်ႈလႆႈၸဵမ်မိူင်း၊ ပလွင်ၵေႃႈ ၶႂ်ႈလႆႈၸဵမ်မိူင်း၊ ဝႃႉၵေႃႈ ၶႂ်ႈလႆႈၸဵမ်မိူင်း၊ ၵမ်းၼႆႉ ထၼု ၶႂ်ႈလႆႈၸဵမ်မိူင်း၊ ပဢူဝ်း ၶႂ်ႈလႆႈၸဵမ်မိူင်းၼႃႇ။ ႁိမ်ၵၼ်ၼႃႇ။ ပေႃးႁိမ်ၵၼ်ၼႆၼႃႇ ၵႂႃႇတူၵ်းလွၵ်းၽႂ်ၶႃႈ၊ တူၵ်းလွၵ်းၸဝ်ႈဢႃႇၼႃႇၵူၺ်းၼႃႇ။ ဝႃႈႁဝ်းၶႃႈတေႃႇသူႈမႃး ဢမ်ႇပေႉမႃးၼႆႉ မၼ်းပဵၼ်ယွၼ်ႉပိူဝ်ႈႁဝ်း ၵၢၼ်မိူင်းႁဝ်းဢမ်ႇပွင်ႇၵၼ် မွၵ်ႈၵႃႈၼၼ်ႉၵူၺ်း။ အလုပ်ပင်လာတာနောက်ကျလို့ အစမနားထောင်ရဘူးၼႃႇ။ ၶဝ်ႈပၼ်ႁႅင်းၼႂ်းယူႇထုပ်ႉ ယူႇထၢပ်ႉၵေႃႈလႆႈၶႃႈၼႃႇ။ မၼ်းၵေႃႈ ၸၢႆးၸွမ်ၼႆၵေႃႈလႆႈၶႃႈၼႃႇ။ ၶႃႈဢဝ်လူင်းဝႆႉပၼ်ၵူႈဝၼ်းၶႃႈၼေႃႈ။ ၶႃႈၽွင်ႈၵေႃႈ ဢမ်ႇႁူႉမိူၼ်မႃႁဝ်းၵူၺ်းၶႃႈ ပီႈၸွမ်။ ဢေႃႈၶႃႈ ဢၼ်ၼၼ်ႉ လွင်ႈၸိူဝ်းၼၼ်ႉၶႃႈ ဢမ်ႇပေႃးၶႂ်ႈသႂ်ႇၸႂ်ၵၼ်ၶႃႈၼႃႇ။ ပေႃးၶဝ်မႃးလႃႇႁဝ်းၼႆ မၼ်းမႃးတႅမ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈလႃႇၵေႃႈ ၵမ်းမၼ်းၶၢၼ်ႉၵေႃႈလဵဝ်ဢႃႈၼႃႇ။ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်ၼေႃႈ။ ပီႈၸွမ်ႁဵတ်းၸၢတ်ႈၵၢၼ်ၼၼ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ၵၢၼ်လႆႈႁဵတ်းလၢႆမဵဝ်းၶႃႈၼေႃႈ။ ၵၢၼ်လႆႈလၢႆမဵဝ်းၶႃႈၼေႃႈ။ ပေႃးဢမ်ႇလၢႆမဵဝ်းၵေႃႈ မၼ်းလဵင်ႉၼႃႈႁိူၼ်းလႆႈၶႃႈ မိူဝ်ႈလဵဝ်ၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ၶႂ်ႈမိူၼ်သၢမ်ၸိုင်ႈမိူင်းၼၼ်ႉယဝ်ႉ မိူင်းႁဝ်းမိူဝ်ႈလဵဝ်ၼႆႉၼႃႇ။ ဢေႃႈၶႃႈ မႅၼ်ႈၶႃႈ။ လၢတ်ႈပၢႆးမိူင်း လႆႈၵူႈမိူင်း မိူင်းၼႆႉ ၶႃႈတိုၵ်ႉႁၼ်ၸၢႆးၸွမ်ၵေႃႉလဵဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မီးလၢႆၵေႃႉၶႃႈၼေႃႈ။ ဢမ်ႇႁၼ်တၢင်းဢွၵ်ႇယဝ်ႉယူႇ မိူင်းႁူမ်ႈတုမ်တူႁဝ်းၼႆႉ ၸၢႆးၸွမ်ဝႃႈ မိူင်းႁူမ်ႈတုမ်တူၼႆႉ တႃႇတေႁၼ်တၢင်းဢွၵ်ႇမၼ်းတႄႉ ပေႃးၸူဝ်ႈၵႃႈ ၸၢဝ်းၶိူဝ်းႁဝ်းၼႆႉ တိုၵ်ႉဝႃႈ ၶိူဝ်းၵေႃႈၶိူဝ်းမႂ်း မိူင်းၵေႃႈမိူင်းမႂ်းတႄႉ ၶဝ်ဢမ်ႇပေႉလႆႈၸဝ်ႈဢႃႇၼႃႇၶႃႈ။ ႁဝ်းပႆႇဝႃႈသင် ႁဝ်းမႃးတူၺ်းမိူင်းထႆးၼႆႉ မိူင်းထႆးၼႆႉ ပၢၵ်ႇပီပၢႆၶႃႈၼႆႉ ၶဝ်ယင်းပႆႇပူတ်းပႅတ်ႈၸဝ်ႈဢႃႇၼႃႇလႆႈၶႃႈ မိူင်းထႆးၼႆႉၼႃႇ။ တႄႉတႄႉၼႆႉ မိူင်းထႆးၼႆႉၵေႃႈ ၸဝ်ႈဢႃႇၼႃႇၶဝ်တႄႉ ၶဝ်ဢမ်ႇၵႂႃႇပေႉၵိၼ်ၵူၼ်းမိူင်းၵေႃႈၼႃႇ ၶဝ်ဢမ်ႇၵႂႃႇပေႉၵိၼ်ၵူၼ်းမိူင်း ၸဝ်ႈဢႃႇၼႃႇၶဝ် ၶဝ်မီးဢႃႇၼႃႇၵေႃႈ မိူၼ်ၸိူင်ႉဝႃႈ ဢၼ်လႂ်ၵေႃႈလႆႈပဵၼ်လူင်ပွင်ၸိုင်ႈ မၼ်းလႆႈပဵၼ်တီႈၼၼ်ႈၼႃႇ ဢၼ်လႆႈပဵၼ်ၵေႃႈ ဢမ်ႇလႆႈပဵၼ်ၼႆပေႃးၼႃႇ။ ၵူၼ်းၵဝ်ႇၼႆႉ ႁဵတ်းမႃး 60-70 ပီဢႃႇ ဢမ်ႇလႅၵ်ႈလၢႆႈ ၵူၼ်းမႂ်ႇၶိုၼ်ႈမႃးၼႆႉ ဢမ်ႇလႆႈ မိူင်းထႆးႁဝ်းဝႃႈၼေႃႈ။ မိူင်းႁဝ်းၶႃႈၼႆႉ ၼႆႉၶႅၼ်းၼႃႇလူး တႃႇတေၽဵဝ်ႈပႅတ်ႈၸဝ်ႈဢႃႇၼႃႇၼႆႉ ၼႆႉၶႅၼ်းၼႃႇ ယၢပ်ႇလိူဝ်မိူင်းထႆးၼႆႉထႅင်ႈၵွၼ်ႇၼႃႇ။ မိူင်းထႆးၼႆႉ ၶဝ်ယင်းလႆႈၵတ်းယဵၼ်တႄႉတႄႉ ဢမ်ႇမီးၽႂ်မႃးၸိမ်ၸွမ်းၵၢၼ်မိူင်း မိူင်းၶဝ်တႄႉတႄႉ။ မိူင်းႁဝ်းၶႃႈၼႆႉ ၶႄႇဝႃႈ ရတ်ႉသျႃးဝႃႈ ဢိၼ်းတီးယႃးဝႃႈၼႃႇ ဢၼ်တေမႃးၸိမ်ၸွမ်းမိူင်း ၵၢၼ်မိူင်း မိူင်းႁဝ်းဢႃႈ ၵမ်ႈပႃႈတင်းဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ် ဢေႃႉသထရေးလီးယႃးၶဝ် သမ်ႉပၼ်ႁႅင်းထႅင်ႈၽၢႆႇဢႃႈ ၶႄႇပၼ်ႁႅင်းထႅင်ႈၽၢႆႇ ရတ်ႉသျႃးၶဝ်ပၼ်ႁႅင်းထႅင်ႈၽၢႆႇ။ ပေႃးဝႃႈႁဝ်းဢမ်ႇႁူႉၶူင်းသၢင်ႈ တႃႇတေၵႄႈပၼ်ႁႃၼႆႉၼႆႉ ႁဝ်းတိုၵ်ႉဝႃႈ ၶိူဝ်းၵေႃႈၶိူဝ်းမႂ်း မိူင်းၵေႃႈမိူင်းမႂ်းတႄႉ ႁဝ်းတုၵ်ႉၶၵႂႃႇ ၵမ်ႇၽႃႇၶွင်ပိုၼ်းလွင်ႈၵေႃႈ တိုၵ်ႉမိူၼ်ၼႆၵူၺ်းၼႃႇ။ ပၢင်တိုၵ်းၵမ်ႇၽႃႇ လုမ်ႈၾႃႉပွၵ်ႈၵမ်းသၢမ် ၵိူတ်ႇၶိုၼ်ႈမႃးၵေႃႈ ႁဝ်းတိုၵ်ႉမိူၼ်ၼႆၵူၺ်းၼႃႇ။ ၸင်ႇလႆႈဝႃႈ ၶႃႈထိုင်လၢတ်ႈဝႃႈ 135 ၸၢဝ်းၶိူဝ်း ႁဝ်းယႃႇပေၽိတ်းၵၼ်။ ဢၼ်ႁဝ်းလူဝ်ႇၽိတ်း ဢၼ်ႁဝ်းလူဝ်ႇမၢင်ၼႆႉ ဢႃႇၼႃႇဢၼ်ယိပ်းမိူင်းႁဝ်းၼႆႉၵူၺ်း။ လုမ်းတြႃးၵေႃႈ ပဵၼ်မၼ်းၵုမ်းၵမ် လူႉသိုၵ်းမၢၼ်ႈၼႃႇ ၼႆၶႃႈၼႃႇ။ လွင်ႈႁူမ်ႇလူမ်ႈၵေႃႈ မၼ်းၵုမ်းၵမ်ၵူၺ်း ၵေႃႈမၼ်းႁဵတ်းၼႃႇ။ ၸိူင်ႉဝႃႈ ၸွမ်းလႅၼ်လိၼ်ၼႆႉ သိုၵ်းမၢၼ်ႈယူႇၵူႈတီႈလူးၼႃႇ ၼႆၶႃႈၼႃႇ။ ၵမ်းၼႆႉ ၵၢၼ်ပၢႆးမၢၵ်ႈမီး သိုၵ်းမၢၼ်ႈၵုမ်းၵမ်မူတ်းၶႃႈလူးၼႃႇ။ လူဝ်ႇၶုတ်းႁႄႈၶုတ်းၽွႆႈ ထၢၼ်ႇႁိၼ်တီႈလႂ် လူဝ်ႇၵႃႉမႆႉၶၢႆတွၵ်ႇတီႈလႂ် လူဝ်ႇဢဝ်ဢွၵ်ႇမိူင်းလႂ် မၢၼ်ႈၵုမ်းၵမ်မူတ်းဢႃႈ။ ၸိူင်ႉၼႆ ၵူၼ်းမိူင်းမီးသိၼ်မီးသဵင်ႁႃႉ မီးသူပ်းၵေႃႈ ဢမ်ႇၸၢင်ႈလၢတ်ႈဢႃႈၼႃႇ၊ မီးတၢင်းႁူႉၵေႃႈ ဢမ်ႇၸၢင်ႈႁဵတ်းဢႃႈၼႃႇ။ တႃႇ ၸင်ႇဝႃႈ ႁဝ်းလူင်မၢင်ပႅတ်ႈဢႃႇၼႃႇၵူၺ်း။ ႁဝ်းၵုမ်ႇဝႃႈ ၶိူဝ်းၵဝ်ၶိူဝ်းမႂ်း ဢမ်ႇမီးဝၼ်းတႃႇတေပေႉပိူၼ်ႈလႆႈ။ ႁဝ်းယႃႇပေလိုမ်းဝူၼ်ႉဝႃႈ ဢၼ်မႃးၼုၼ်လင်ပၼ်ႁႅင်းသိုၵ်းမၢၼ်ႈၼႆႉ မႁႃႇဢမ်းၼၢတ်ႈလူင်သီႇမိူင်းၶႃႈၼႃႇ။ မႁႃႇဢမ်းၼၢတ်ႈသီႇမိူင်းၼႆႉ ၼိုင်ႈၼႆႉမိူင်းၶႄႇ၊ သွင်ၼႆႉရတ်ႉသျႃး၊ သၢမ်ၼႆႉဢိၼ်ႇတိယ၊ သီႇၼႆႉဢီႇရၢၼ်ႇၶႃႈ။ သီႇမိူင်းၼႆႉပၼ်ႁႅင်းသိုၵ်းမၢၼ်ႈၶႃႈ။ ႁဝ်းတေသင်ၵႂႃႇပေႉသိုၵ်းမၢၼ်ႈ ပေႃးႁဝ်းတိုၵ်ႉဝႃႈ ဢၢႆႈဝႃႈၸီႇဝႃႈၽဝ် ၶိူဝ်းၵဝ်ၶိူဝ်းမႂ်း ဢမ်ႇမီးဝၼ်းတႃႇတေပေႉသိုၵ်းမၢၼ်ႈလႆႈၼႃႇ။ ဢေႃႈၶႃႈ ၵႂၢမ်းမၢင်ပွၵ်ႈၵေႃႈ ပေႃးမီးၵႂၢမ်းထၢမ်ၵေႃႈ မီးၵႂၢမ်းတွပ်ႇၶႃႈၼေႃႈ။ ၶမ်ႈၼႆႉ လၢတ်ႈလွင်ႈသင်ၶႃႈ ဢမ်ႇတၼ်းလႆႈထွမ်ႇငဝ်းမၼ်းၶႃႈ ပီႈၸွမ်။ ဢေႃႈၶႃႈ ၶမ်ႈၼႆႉ လၢတ်ႈလွင်ႈ TNLA လႄႈ KIA လႄႈ တပ်ႉသိုၵ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၶႃႈၼေႃႈ။ ပေႃးပီႈၼွင်ႉႁဝ်းၶႂ်ႈပၼ်ႁႅင်း ၶဝ်ႈတူၺ်းၼႂ်း ယူႇထုပ်ႉ ၵေႃႈလႆႈၶႃႈၼႃႇ။ ပေႃးတူၺ်းၼႂ်း ယူႇထုပ်ႉ ယူႇထၢပ်ႉ မၼ်းတိုၼ်း ၶႃႈတိုၼ်းလူင်းဝႆႉပၼ်ဢဝ်ၵူႈဝၼ်းၶႃႈၼႃႇ။ ယွၼ်ႉယႃႈယဝ်ႉၼေႃႈ ဢမ်ႇၽွမ်ႉၵၼ်လႆႈ ဢမ်ႇၽွမ်ႉၵၼ်လႆႈၼႆႉ ဢၼ်ၼၼ်ႉၵေႃႈ ပႃးသုၼ်ႇၼိုင်ႈၶႃႈၼႃႇ။ မၼ်းယႃႈၼႆႉ မၼ်းပဵၼ်ပၢႆၵႅမ်မၼ်းၵူၺ်းၼႃႇ။ ဢၼ်မၼ်းၽွမ်ႉၵၼ်လႆႈ မၼ်းယွၼ်ႉပိူဝ်ႈ ဢွၵ်းဢေႃၵၢၼ်မိူင်းမၼ်းမိူၼ်ၵၼ်။ လွင်ႈယႂ်ႇၼႆႉ မၼ်းယူႇတီႈဢွၵ်းဢေႃ။ ပေႃးဝႃႈႁူႉဝႃႈ ဢွၵ်းဢေႃႁဝ်းၼႆႉ ႁဝ်းလူဝ်ႇတေႃႇသူႈၼႆႉ လူဝ်ႇတေႃႇသူႈၸဝ်ႈဢႃႇၼႃႇၵူၺ်း။ ပေႃးဝႃႈၽူႈၼမ်းၵူႈၵေႃႉၵေႃႈ ပွင်ႇၸႂ်ၼႆၼႆႉ တႃႇႁဝ်းဢမ်ႇၽွမ်ႉမၼ်းၼႆႉ ဢမ်ႇမီးၼႃႇ။ ပေႃးယူႇမိူင်းႁဝ်းတႄႉ ၽိတ်းၵေႃႈလူဝ်ႇဝႃႈ မၢၼ်ႇမႅၼ်ႈဢႃႈ။ ဢေႃႈ မႅၼ်ႈၶႃႈ။ မိူင်းႁဝ်းတႄႉ မၢၼ်ႇတႄႉဢေႃႈ ႁူၵ်းၵႄႈၼႆႉ ၸႂ်ႈဢေႃႈ ၼႆၼႃႇ မၼ်းမိူင်းႁဝ်းတႄႉၶႃႈၼႃႇ။ ၵူၼ်းတႆးၼႂ်းႁူဝ်ပၢၵ်ႇၵေႃႉၼၼ်ႉ ၶႃႈႁၼ်ၵူၼ်းဢမ်ႇသူၼ်ၸႂ်ၵၢၼ်မိူင်း 85% ဢေႃႈ ပီႈၸွမ် ပဵၼ်ယွၼ်ႉဢၼ်လႂ်ၶႃႈ။ ဢၼ်ၼၼ်ႉတႄႉ မၼ်းပဵၼ်လွင်ႈတႄႉၶႃႈ။ ပဵၼ်ယွၼ်ႉပိူဝ်ႈဢၼ်လႂ်လႃႇၼႆ ပၼ်ႁႃတီႈတႆးဢမ်ႇသူၼ်ၸႂ်ၵၢၼ်မိူင်းၼႆႉ မၼ်းယူႇတီႈၵူၼ်းဢွၼ်ႁူဝ်ႁဝ်းဢမ်ႇသူၼ်ၸႂ်ၵၢၼ်မိူင်း။ ၶဝ်သူၼ်ၸႂ်ဝႃႈ ႁဝ်းလူဝ်ႇမီးဢႃႇၼႃႇ ႁဝ်းလူဝ်ႇမီးသိုၵ်း ႁဝ်းလူဝ်ႇၵဵပ်းၶွၼ်ႇ ႁဝ်းလူဝ်ႇမီးငိုၼ်း လူဝ်ႇမီးႁိူၼ်းမီးယေး ၶႅမ်ႉၶႅမ်ႉ မီးလူတ်ႉမီးၵၢၼ်း ၶႅမ်ႉၶႅမ်ႉၼႆ။ ၵူၼ်းလူင်ႁဝ်းဝူၼ်ႉလႆႈၵႃႈၼႆႉၵူၺ်း ၵမ်ႈၼမ်ၼႆႉ မၼ်းလၢႆဝႃႈ ၵူၼ်းမိူင်းဢမ်ႇသူၼ်ၸႂ်ၵၢၼ်မိူင်း။ ပေႃးဝႃႈၵူၼ်းလူင်ႁဝ်းဝူၼ်ႉဝႃႈ ၵူၼ်းလူင်ၵူႈၵေႃႉၵေႃႉ တႃႇဝၢၼ်ႈမိူင်းၵဝ် တႃႇၸိုင်ႈမိူင်းၵဝ် တႃႇၸိူဝ်ႉၶိူဝ်းၵဝ် တႃႇၵူၼ်းမိူင်းႁဝ်းၼႆႉ ၶတ်းၸႂ်ၽွမ်ႉၵၼ်လႆႈၶႃႈလႃႈ။ ပေႃးၵူၼ်းလူင်ၽွမ်ႉၵၼ်ၼႆ ၵူၼ်းမိူင်းၼႆႉ ဢမ်ႇၶႂ်ႈႁဵတ်း တဵၵ်းၸႂ်မၼ်းမႃးႁဵတ်းဢႃႈ၊ ဢမ်ႇၶႂ်ႈၵႂႃႇ တဵၵ်းၸႂ်မၼ်းၵႂႃႇၼႃႇ၊ ဢမ်ႇၶႂ်ႈထွမ်ႇၵေႃႈ ႁဝ်းလူဝ်ႇလႆႈလၢတ်ႈပၼ် ႁႂ်ႈမၼ်းထွမ်ႇဢႃႈ ၵၢၼ်မိူင်းၼႆႉ ၼႆၶႃႈၼႃႇ။ မၼ်းလူဝ်ႇမီးၶႃႈၼႃႇ တႄႉတႄႉ။ မိူဝ်ႈလဵဝ်ၼႆႉ မၼ်းၸၢင်ႈဢႃႈလႄႈ ဝႃႈ ၵေႃႉၼႆႉ မၼ်းမေႃတိုၵ်းသူၼ်းဢႃႈ ၸၢႆးငႃႇတိုၵ်းသူၼ်းဢႃႈ ၵႂႃႇၼႂ်းငၢၼ်းၼႆႉ လၢတ်ႈတီႈၸုမ်းၼႆႉ ပိူဝ်ႈလၢတ်ႈဢၼ်လႂ်ၵေႃႈ ဢမ်ႇမႅၼ်ႈ ပိူၼ်ႈ ပိူၼ်ႈလဵတ်းပႅတ်ႈယဝ်ႉလႄႈၼေႃႈ။ ၺႃးတႆးၼႃးထွင်ႇၼႆႉ သႅၼ်းၸႃႇမယႃႉလူး လွႆလႅမ် ဢၶျေႇၼေႇ ပေႇလူဝ်ႇၽိတ်ႉလႄႈၼႆၶႃႈၼေႃႈ၊ လွႆလႅမ်ၼႆၶႃႈၼေႃႈ။ ဢေႃႈ ၼၼ်ႉ တၢင်းလွႆလႅမ်ၼႆႉ မၼ်းၵေႃႈတိုၵ်ႉယဵၼ်ဝႆႉၶႃႈၼေႃႈ မိူဝ်ႈလဵဝ်ၼႆႉၼေႃႈ။ တႆးၼႆႉ ပေႃးမိူၼ်ၼႂ်းၶွၵ်ႈ တေလႆႈႁိုင်ယဝ်ႉ၊ မိူင်းတႆး ပေႃးတီႈယူႇဢမ်ႇၵႅပ်ႈ တိုၼ်းဢမ်ႇၽွမ်ႉၵၼ်လႆႈ။ ဢေႃႈ မႅၼ်ႈၶႃႈ။ ပိူၼ်ႈၼႂ်းၶွၵ်ႈလႆႈ ၶဝ်ၽွမ်ႉၵၼ်တဵင်ႈဢေႃႈ၊ ၼႂ်းၶွၵ်ႈၶဝ်ဢႃႈ တူၵ်းၶွၵ်ႈၵၼ်ၼႃႇ ဢမ်ႇၽွမ်ႉ မၼ်းမီးၵေႃႉမီးသေၶႃႈၼႃႇ။ ႁဵတ်းဢဝ်တၢင်းႁၢင်ႈလီၵူၺ်းလႄႈ သိုၵ်းတႆး မၢင်ၵမ်းဢဝ်ၶႆႈမိူၼ်ၸိူင်ႉမွၵ်ႇမွၼ်းၼမ်ႉၶႃႈၼေႃႈ။ ပေႃးႁဵတ်းဢဝ်ၵႂႃႇၸုၼ်ႉပႅတ်ႈလႄႈဝႃႈ ပေႃးဢဝ်လူႁိုဝ်မၼ်းႁဵဝ်ႇမၼ်းၸွပ်ႇ ဢဝ်ၸုၼ်ႉပႅတ်ႈလႄႈၼႃႇ။ သိုၵ်းတႆးၵေႃႈမိူၼ်ၼၼ်ၶႃႈလူး၊ ပေႃးတေမီးႁႅင်းၶိုၼ်းတိုၵ်းၵၼ်ၼႃႇ၊ ပေႃးတေမီးႁႅင်းၵေႃႈ ၶႅၵ်ႉၵွင်ႈၼႆၼႆႉ။ ဢၼ်ၼၼ်ႉၶဝ်ဝႃႈ ပီႈၼွင်ႉၶဝ်ဝႃႈ ၶဝ်ၶႂ်ႈမႅၼ်ႈၼၼ်ႉၵေႃႈၼႃႇ။ ဢဝ်လူင်းၶမ်ႈၼႆႉ ၸင်ႇလႆႈ တေလႆႈထွမ်ႇၸွမ်းၵၼ် မိူဝ်ႈလဵဝ်ၼႆၶႃႈၼေႃႈ။ ဢေႃႈ ၶမ်ႈၼႆႉတႄႉ မၼ်းတေလိုၵ်ႉဢဝ်ၶႃႈ ပီႈၼွင်ႉၶဝ် မၼ်းတေလူင်းဢမ်ႇတၼ်းၶႃႈၼေႃႈ။ မိူဝ်ႈၽုၵ်ႈတႄႉ ၼႄႈၼွၼ်းၶႃႈ တေမီးၶႃႈၼႃႇ။ ဢေႃႈၶႃႈ ၶမ်ႈၶိုၼ်းၼႆႉတႄႉၵေႃႈ လႆႈဝႃႈမီးၶၢဝ်းယၢမ်း 11 မူင်း မိူင်းထႆးၶႃႈၼေႃႈ။ မိူင်းတႆးႁဝ်းၶႃႈတႄႉၵေႃႈ လႆႈဝႃႈ 10 မူင်းၶိုင်ႈၼၼ်ႉၶႃႈၼေႃႈ။ လႆႈဝႃႈလိုၵ်ႉဢဝ်ၼႆ ၶမ်ႈၼႆႉၵေႃႈ ယူႇတီႈၼႆႈသေလႄႈ ယွၼ်းလႆႈၶွပ်ႈၸႂ်တၢင်ႇထိုင်ပီႈၼွင်ႉၶဝ်ၵူႈၵေႃႉ တီႈဢၼ်ပၼ်ႁႅင်းၵၼ်မႃး ဢမ်ႇဝႃႈၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် မွၵ်ႇၵုလၢပ်ႇ ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈၼေႃႈ။ ဢၼ်တႅမ်ႈတၢင်ႇမႃး ဢၼ်မႃးတူၺ်းမႃးထွမ်ႇမႃးပၼ်ႁႅင်းၵၼ်ၼႆႉ ပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်းၵူႈၵေႃႉၼႆႉ ပဵၼ်ဢၼ်ယိၼ်းၸူမ်းၵူႈၵေႃႉယႂ်ႇၼမ်။ ၶမ်ႈၼႆႉၵေႃႈ ယွၼ်းႁႂ်ႈလႆႈလပ်းၽၼ်လီၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ မႂ်ႇသုင်ၶႃႈ။